ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပုၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇၸၢၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပုၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ ၸဵမ်ဢၼ်ႁပ်ႉထွမ်ႇယူႇတၢင်း ယူႇတုပ်ႉ လႄႈ ၾဵတ်ႉသ်ပုၵ်ႉ လၢႆႉၾ်ႁဝ်းၶႃႈလႄႈ ၼႆၶႃႈဢေႃႈ။ မိူဝ်ႈၵႆႈတၢင်းလၢႆႉၾ်ႁဝ်းၶႃႈၼႆႉ မီးပၼ်ႁႃဢိတ်းၶႃႈၼေႃႈ ၵုမ်ႇမႄးဢၼ်ၼၼ်ႉသေယဝ်ႉၵေႃႈ ၼၢၼ်းလႆႈမႃးတူင်ႉတၵ်ႉဢိတ်းၼိုင်ႈၼႆၶႃႈဢေႃႈ။ လႆႈႁၼ်ပီႈၼွင်ႉၶဝ်ၶႃႈ တၢင်းယူႇတုပ်ႉတႄႉၵေႃႈ ၶဝ်ႈမႃးထွမ်ႇငိၼ်းတဵမ်မိူဝ်ႈၵႆႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၵၼ်မႅၼ်ႈယူႇၼႂ်းဝၼ်းထီႉ 18 ၼႆၶႃႈဢေႃႈ လိူၼ်ထူၼ်ႈ 1 ပီ 2024 ၼႆၶႃႈ တူၵ်းမႅၼ်ႈယူႇတီႈၼႂ်းဝၼ်းၽတ်းၼႆၶႃႈဢေႃႈ။ ပီတႆးႁဝ်းၶႃႈၵေႃႈ 2118 ၼီႈ ပီသႃႇသၼႃႇ 2567 ၼီႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မိူဝ်ႈၼႆႉၶႃႈ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈဢေႃႈ တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈၼႆၶႃႈဢေႃႈ။ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၵၢၼ်ပၢႆးမၢၵ်ႈမီးၶႃႈၼေႃႈ။ လွင်ႈၵၢၼ်ပၢႆးမၢၵ်ႈမီး တီႈၼႂ်းမိူင်းမၢၼ်ႈ ၼႂ်းပီ 2023 ပူၼ်ႉမႃးၼၼ်ႉၼႆၶႃႈၼေႃႈ ဝႃႈမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်လၢႆလၢႆ လွင်ႈယၢပ်ႇၽိုတ်ႇဝႃႈ ၸဵမ်ၸိူဝ်းၼႆႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆၵေႃႈ တေလႆႈႁၼ်ၶႃႈၼေႃႈ ၵူၼ်းမိူင်း ယိင်ႈၶႅၼ်းတေႁူႉၶႃႈဢေႃႈ။ ပဵၼ်ပၢင်တိုၵ်းသေ ႁဵတ်းၵၢၼ်သင်ၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵၢၼ်ငၢၼ်းၵေႃႈႁႃယၢပ်ႇ ၵၢၼ်ဢၼ်မီးဝႆႉယူႇၵေႃႈ တေႃႈၼင်ႇမၢင်ၸိူဝ်း ဢၼ်တိုၼ်းႁဵတ်းၵၢၼ်သုၼ်ႇတူဝ်ယူႇၵေႃႈ ယင်းလႆႈႁူပ်ႉလွင်ႈယၢပ်ႇၽိုတ်ႇ ႁဵတ်းၸိူင်ႉၼႆၶႃႈၼေႃႈ။ လႆႈၵိုတ်းလိုဝ်ႈၵၢၼ်ငၢၼ်းပႅတ်ႈ ၸိူဝ်းၼၼ်ႉၶႃႈဢေႃႈ။ ၵေႃႈတေမီးယူႇတီႈၼႂ်းလၢႆၶၵ်ႉလၢႆတွၼ်ႈၼႆၶႃႈၼေႃႈ ၼႂ်းပီ 2023 ပူၼ်ႉမႃးၼၼ်ႉၶႃႈဢေႃႈ။ ႁဝ်းၶႃႈတေၶိုၼ်းမႃးတူၺ်းၵႂႃႇၼႆၶႃႈၼႃ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းၼႆၵေႃႈ ယႃႇပေလိုမ်းတူင်ႉတၵ်ႉမႃးၶႃႈၼႃ။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်ၶႃႈ ယူႇဝၢၼ်ႈလႂ်ဝဵင်းလႂ်လၢႆလၢႆၼႆၶႃႈၼေႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃးၽွင်ႈၼႆၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈတေသႂ်ႇႁူဝ်ၶေႃႈဝႃႈ ဝၢႆႇမုင်ႈတူၺ်းၶိုၼ်း ၵၢၼ်ပၢႆးမၢၵ်ႈမီး မိူင်းမၢၼ်ႈ ၼႂ်းပီ 2023 ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးတေမႃးလၢတ်ႈလွင်ႈၵၢၼ်ပၢႆးမၢၵ်ႈမီးၼႆ တႄႇဢဝ်သိုၵ်းမၢၼ်ႈသိမ်းဢႃႇၼႃႇမႃးၶႃႈၼေႃႈ။ မိူဝ်ႈသိုၵ်းပႆႇသိမ်းဢႃႇၼႃႇၼႆတႄႉ တေလႆႈဝႃႈယင်းၶႅၼ်းယူႇဢိတ်းၼိုင်ႈၶႃႈၼေႃႈ။ ၸဵမ်လွင်ႈၵႃႉၶၢႆ လွင်ႈႁႃၵိၼ်လဵင်ႉတွင်ႉၵၢၼ် ၵူႈဢၼ်ၵူႈမဵဝ်းၶႃႈၼေႃႈ ယင်းၶႅၼ်းယူႇ။ ၵူၺ်းၵႃႈ တႄႇဢဝ်သိုၵ်းမၢၼ်ႈသိမ်းဢႃႇၼႃႇမႃး ၵၢၼ်ပၢႆးမၢၵ်ႈမီး တီႈၼႂ်းမိူင်းတူၵ်းတႅမ်ႇမႃးသေယဝ်ႉၵေႃႈ လွင်ႈႁုၼ်ႈမုၼ်းၶိုၼ်ႈယႂ်ႇ ၵၢၼ်ပၢႆးမၢၵ်ႈမီးၼၼ်ႉ ၼႂ်းႁူဝ်ပၢၵ်ႇ ၼႂ်း 100 ၼႆႉၶႃႈၼေႃႈ မီး 1% ၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈ ယေးငိုၼ်းလုမ်ႈၾႃႉသေယဝ်ႉၵေႃႈ လၢမ်းၶၢတ်ႈဝႆႉၼင်ႇၼႆၼႆၶႃႈဢေႃႈ။ ယွၼ်ႉတၢင်းပဵၼ်မိူဝ်ႈၼၼ်ႉၶႃႈၼေႃႈ ၵေႃႈတီႈတႄႇဢဝ်ၵွၼ်ႇပႆႇသိမ်းဢႃႇၼႃႇၵေႃႈ မိူဝ်ႈ 2019 ၼၼ်ႉၶႃႈၼေႃႈ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းသေယဝ်ႉၵေႃႈ မီးလွင်ႈတုမ်ႉတိူဝ်ႉ ၵၢၼ်ပၢႆးမၢၵ်ႈမီး တီႈၼႂ်းလုမ်ႈၾႃႉတင်းသဵင်ႈၼႆၶႃႈ။ ၵူႈတီႈၵူႈတၢင်းၵူႈမိူင်း ဢမ်ႇဝႃႈမိူင်းၶႄႇ မိူင်းဢမေႇရိၵၢၼ်ႇ လၢႆလၢႆမိူင်းၶႃႈၼေႃႈ တီႈၼႂ်းလုမ်ႈၾႃႉၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 သေယဝ်ႉၵေႃႈ တုမ်ႉတိူဝ်ႉပၢႆးမၢၵ်ႈမီး ၵူႈတီႈၵူႈတၢင်း ဝႃႈၼၼ်သေတႃႉၵေႃႈ ဝၢႆးလင်ၼႆႉမႃး ထိုင်မႃးယၢမ်းတေႃႈလဵဝ်ၶႃႈၼေႃႈ ၸိုင်ႈမိူင်းတၢင်ႇဢၼ် ၸိူဝ်းဢၼ်ပဵၼ်မိူင်းႁိမ်းႁွမ်း ဢၼ်မီးႁိမ်းၸမ်မိူင်းမၢၼ်ႈၶႃႈၼေႃႈ မိူၼ်ၸိူင်ႉၼင်ႇမိူင်းထႆး မိူင်းလၢဝ်း မိူင်းသိင်ႇၵပူဝ်ႇ ၸိူဝ်းၼႆႉၶႃႈၼေႃႈ လၢႆလၢႆမိူင်းဢၼ်မီးႁိမ်းႁွမ်းမိူင်းမၢၼ်ႈၸိူဝ်းၼႆႉတႄႉ ယၢမ်းတေႃႈလဵဝ် တေလႆႈႁၼ်ဝႃႈ ၵၢၼ်ပၢႆးမၢၵ်ႈမီးမိူင်းပိူၼ်ႈၼၼ်ႉ ပေႃးမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်းမႃးၶိုၼ်းယဝ်ႉၼႆၶႃႈဢေႃႈ။ ၵူၺ်းၵႃႈ ၼႂ်းၼၼ်ႉသမ်ႉ ၵိုတ်းမိူင်းမၢၼ်ႈမိူင်းလဵဝ်ၼႆၶႃႈၼေႃႈ ၵိုတ်းမိူင်းမၢၼ်ႈမိူင်းလဵဝ် ဢၼ်ယူႇၽၢႆႇတႂ်ႈလွင်ႈဝၢင်းၽႅၼ်ယၢမ်ႈၶုၺ်ႈသိုၵ်းမၢၼ်ႈၼၼ်ႉၵူၺ်း ပႆႇႁွတ်ႈထိုင်မႃးလႆႈတီႈလွင်ႈၶိုၼ်ႈယႂ်ႇၼႆၶႃႈၼေႃႈ။ မိူဝ်ႈတၢင်းပဵၼ်ပႆႇၽႄႈၼိုင်ႈၵေႃႈ တေလႆႈဝႃႈၶိုၼ်ႈယႂ်ႇယူႇဢိတ်းၼိုင်ႈ ၵူၺ်းၵႃႈ ဝၢႆးသေတၢင်းပဵၼ်ၶူဝ်ႇဝိတ်ႉမႃးၽႄႈသေ သိုၵ်းႁမ်ႉသိမ်းဢႃႇၼႃႇႁႄ ႁဵတ်းၼၼ်ၵေႃႈ ႁဵတ်းႁႂ်ႈၵၢၼ်ပၢႆးမၢၵ်ႈမီးၼႆႉ တူၵ်းတႅမ်ႇၵႂႃႇႁႅင်းႁႅင်းၼႆၶႃႈၼေႃႈ။ လႄႈတေႃႇထိုင်ယၢမ်းတေႃႈလဵဝ်ၵေႃႈ ပၢႆးမၢၵ်ႈမီးၼႆႉ ယင်းပႆႇၶိုၼ်ႈယႂ်ႇမႃးလႆႈၼႆၶႃႈဢေႃႈ။ လႄႈပဵၼ်ဝၢၼ်ႈမိူင်းမိူင်းလဵဝ် ဢၼ်တူၵ်းလႃႈတူၵ်းလိုၼ်းယူႇၼႆၶႃႈၼေႃႈ။ မိူင်းပိူၼ်ႈတႄႉၵေႃႈ ပေႃးၶိုၼ်း ၸိုၼ်ႈလုၵ်ႉၶိုၼ်းလႆႈယဝ်ႉၼၼ်ႉၶႃႈၼႃႇၼေႃႈ။ တၢင်းပဵၼ်ၵေႃႈ ႁၢႆၵႂႃႇႁိုင်ယဝ်ႉဢိတ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ။ လႄႈ ပေႃးႁဝ်းၶႃႈမႃးတူၺ်း ႁဵတ်းသင်လႄႈ ပၢႆးမၢၵ်ႈမီးသမ်ႉ တူၵ်းတႅမ်ႇလႃႇ ပေႃးၼႆၸိုင်ၵေႃႈ တေမီးယူႇလၢႆလွင်ႈၼႆၶႃႈၼေႃႈ။ ဢိင်ၼိူဝ်သိုၵ်းမၢၼ်ႈသိမ်းဢႃႇၼႃႇ ဢမ်ႇမေႃဝၢင်းၽႅၼ် ဢမ်ႇမေႃဢုပ်ႉပိူင်ႇဝၢၼ်ႈမိူင်းသေယဝ်ႉၵေႃႈ ဢၼ်ၼႆႉႁႅမ်တၢင်းၼိုင်ႈၼႆၶႃႈဢေႃႈ။ ယဝ်ႉၵေႃႈ တေမီးမိူၼ်ၼင်ႇ လွင်ႈပိၵ်ႉဢိုတ်းႁႄႉႁၢမ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၼိုင်ႈၼႆၶႃႈၼေႃႈ ဢၼ်သိုၵ်းမၢၼ်ႈလႆႈၺႃးၼႆၶႃႈဢေႃႈ။ မိူဝ်ႈၼႂ်းလိူၼ်ၸူႇလၢႆႇ ပီ 2023 ပူၼ်ႉမႃးၼၼ်ႉၶႃႈၼေႃႈ ၼႂ်းလိူၼ်ထူၼ်ႈ 7 ၶႃႈၼေႃႈ။ မိူဝ်ႈၼၼ်ႉၼႆ မိူင်းဢမေႇရိၵၢၼ်ႇၼႆႉ ပိၵ်ႉဢိုတ်းဢဝ်တၢင်းၽိတ်းယေးငိုၼ်း ၾၢႆႇၵၢၼ်ၵႃႉၶၢႆၼွၵ်ႈမိူင်း မိူင်းမၢၼ်ႈ ဢၼ်မီးၸိုဝ်ႈဝႃႈ MFTB ၼႆၶႃႈၼေႃႈ။ ယဝ်ႉၵေႃႈ ယေးငိုၼ်းထႅင်ႈဢၼ်ၼိုင်ႈသမ်ႉ ပဵၼ်ယေးငိုၼ်းၾၢႆႇလူင်းတိုၼ်းလၢင်း လႄႈ ၾၢႆႇၵပ်းသိုပ်ႇၵႃႉၶၢႆမိူင်းမၢၼ်ႈ ဢၼ်မီးၸိုဝ်ႈဝႃႈ MICB ၼႆၶႃႈၼေႃႈ။ ယေးငိုၼ်းပၢၼ်ႇသွင်ဢၼ်ၼႆႉ ပဵၼ်ႁင်းမိူင်းမၢၼ်ႈၼႆၶႃႈၼေႃႈ။ ၵူၺ်းၵႃႈ ထုၵ်ႇမိူင်းဢမေႇရိၵၢၼ်ႇ ပိၵ်ႉဢိုတ်းပႅတ်ႈ မိူဝ်ႈၼႂ်းလိူၼ်ထူၼ်ႈ 7 ပီ 2023 ၼၼ်ႉၼႆၶႃႈဢေႃႈ။ လွင်ႈတၢင်းဢၼ်မိူင်းဢမေႇရိၵၢၼ်ႇ လႆႈပိၵ်ႉဢိုတ်းယေးငိုၼ်းသွင်ဢၼ်ၼႆႉတႄႉ ပဵၼ်ယွၼ်ႉဝႃႈ ယေးငိုၼ်းသွင်ဢၼ်ၼႆႉ သိုဝ်ႉၶိူင်ႈယိပ်းၵွင်ႈၵၢင်ႇပၼ်တပ်ႉသိုၵ်းမၢၼ်ႈ ဝႃႈၼႆၶႃႈဢေႃႈ။ ဝႃႈၼၼ် ဢဝ်လွင်ႈတၢင်းဢၼ်ၼႆႉသေယဝ်ႉၵေႃႈ ထုၵ်ႇပိၵ်ႉဢိုတ်းၵႂႃႇ ဝႃႈၼႆၶႃႈ။ မိူဝ်ႈၽွင်းၼၼ်ႉ ယွၼ်ႉယေးငိုၼ်းသွင်ဢၼ်ၼႆႉ ထုၵ်ႇပိၵ်ႉဢိုတ်းလႄႈ ငိုၼ်းသိုၵ်းမၢၼ်ႈ ဢၼ်ၶမ်ဝႆႉယူႇတီႈၼႂ်းပၢၼ်ႇၶႃႈၼေႃႈ တီႈၼႂ်းယေးငိုၼ်း မိူင်းသိင်ႇၵပူဝ်ႇ ဢၼ်ႁူမ်ႈၽၢၵ်ႈႁဵတ်းၵၢၼ်ၸွမ်းယေးငိုၼ်း MFTB လႄႈတင်း MICB ၼႆႉၶႃႈၼေႃႈ။ ငိုၼ်းသိုၵ်းမၢၼ်ႈ ဢၼ်ၶမ်ဝႆႉယူႇတီႈၼႂ်းပၢၼ်ႇၼၼ်ႉ မီးယူႇတႃႇ 500 လၢၼ်ႉတေႃႇလႃႇ ငိုၼ်းဢမေႇရိၵၢၼ်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈၶမ်ဝႆႉႁဵတ်းၸိူင်ႉၼႆသေ ဢမ်ႇၸၢင်ႈဢဝ်ဢွၵ်ႇၶႃႈၼေႃႈ။ ပိူၼ်ႈၵေႃႈဢမ်ႇပၼ်ဢဝ်ဢွၵ်ႇ ယဝ်ႉၵေႃႈဢမ်ႇၸၢင်ႈဢဝ်ၸႂ်ႉတိုဝ်း လႄႈ ထုၵ်ႇပိၵ်ႉဢိုတ်းပၼ်တၢမ်ႇ ႁဵတ်းၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႂ်းႁူဝ်လိူၼ်ၸုၼ်ႇၼၼ်ႉၵူၺ်းၼင်ႇၵွၼ်ႇၶႃႈၼေႃႈ ၼႂ်းပီ 2023 ၶႃႈဢေႃႈ မိူဝ်ႈၼႂ်းလိူၼ်ထူၼ်ႈ 6 ၼၼ်ႉၶႃႈၼေႃႈ ႁဝ်းၶႃႈၵေႃႈတေငိၼ်းယူႇ ငိၼ်းၶၢဝ်ႇငိၼ်းငၢဝ်းယူႇၼၼ်ႉၶႃႈၼႃႇၼေႃႈ။ ငိုၼ်းတေႃႇလႃႇၼႆႉ 1 တေႃႇလႃႇမီးယူႇ 2,900 ပျႃးၼႆၶႃႈဢေႃႈ။ ၵူၺ်းၵႃႈ ဝၢႆးသေဝႃႈ မီးၶၢဝ်ႇဢွၵ်ႇမႃးဝႃႈ ယေးငိုၼ်းဢၼ်မိူဝ်ႈၵႆႈသွင်ဢၼ်ၼၼ်ႉ ထုၵ်ႇပိၵ်ႉဢိုတ်းၵႂႃႇယဝ်ႉၼႆ ငိုၼ်းတေႃႇလႃႇၼႆႉၵေႃႈ ၶိုၼ်ႈသုင်မႃးထိုင်တီႈ 1 တေႃႇလႃႇလႂ်မီး 3,000 ပျႃးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵဵဝ်ႇလူၺ်ႈလွင်ႈၶၼ်ငိုၼ်းတေႃႇလႃႇ ဢမ်ႇၼိမ်သဝ်းၶိုၼ်ႈမႃးၼႆႉသေ သိုၵ်းမၢၼ်ႈၵေႃႈ ယင်းပိုၼ်ၽၢဝ်ႇထႅင်ႈဝႃႈ ယင်းပိုၼ်ၽၢဝ်ႇဝႃႈၶႃႈၼေႃႈ ၶၼ်လႅၵ်ႈငိုၼ်း ဢၼ်တီႈၼိူဝ်သိုဝ်ႇတူင်ႇဝူင်းၵူၼ်းၼေႃႈ ၼိူဝ်သူဝ်ႇသျႄႇမီႇတီႇယႃႇၶႃႈၼေႃႈ ၼိူဝ်ၾဵတ်ႉသ်ပုၵ်ႉ ဝႃႈၸိူဝ်းၼႆႉ ၶၼ်လႅၵ်ႈငိုၼ်းဢၼ်တၢင်ႇဝႆႉၸိူဝ်းၼၼ်ႉ ဢမ်ႇၶဝ်ႈတၢင်းၵၢၼ်ၼႆၶႃႈဝႃႈၼေႃႈ။ ယဝ်ႉၵေႃႈ တေဢဝ်လိူင်ႈပႃးၵူၼ်းၸိူဝ်းဢၼ်တႅမ်ႈတၢင်ႇလွင်ႈၶၼ်လႅၵ်ႈငိုၼ်းၸိူဝ်းၼၼ်ႉပႃးထႅင်ႈဝႃႈၼႆၶႃႈဢေႃႈ။ မိူဝ်ႈၼႂ်းလိူၼ်ၸုၼ်ႇၼၼ်ႉၶႃႈၼႃႇ ယဝ်ႉၵေႃႈ တေတီႉၺွပ်းပႃးၵူၼ်းႁဵတ်းၵၢၼ်သိုဝ်ႉၶၢႆငိုၼ်းတေႃႇလႃႇ ဢၼ်လႅၵ်ႈငိုၼ်းဝႃႈၸိူဝ်းၼၼ်ႉၶႃႈၼေႃႈ လႆႈတီႉၺွပ်းၵႂႃႇ 50 ပၢႆၼႆၶႃႈဢေႃႈ။ ဝၢႆးၼၼ်ႉၵေႃႈ ႁုပ်ႈသိမ်းပႃးဝႂ်လၢႆႇသိၼ်ႇၵူၼ်းႁဵတ်းၵၢၼ်ၸိူဝ်းၼၼ်ႉၼႆၶႃႈ။ မၢင်ၸိူဝ်းၼႆႉၵေႃႈ ဢၼ်ပဵၼ်ၵူၼ်းႁဵတ်းၵၢၼ်လႅၵ်ႈငိုၼ်း ဢမ်ႇဝႃႈလႅၵ်ႈငိုၼ်းထႆး ငိုၼ်းၶႄႇ ငိုၼ်းဢမေႇရိၵၢၼ်ႇတေႃႇလႃႇ ငိုၼ်းၼွၵ်ႈမိူင်းၸိူဝ်းၼႆႉၶႃႈၼေႃႈ ပိူၼ်ႈၵေႃႈတေမီးဝႂ်လၢႆႇသိၼ်ႇမၼ်းၶႃႈၼေႃႈ။ မၢင်ၸိူဝ်းဢမ်ႇမီးၼႆၵေႃႈ ယင်းႁဵတ်းယူႇ ၵူၺ်းၵႃႈမၢင်ၸိူဝ်းၵေႃႈမီးၼၼ်ႉၶႃႈဢေႃႈ။ ႁႂ်ႈပေႃးမႅၼ်ႈတၢင်းၵၢၼ် ၶဝ်ႈတၢင်းၵၢၼ်ၼႆတႄႉၵေႃႈ တိုၼ်းတေလႆႈမီးၼၼ်ႉၶႃႈ။ မိူဝ်ႈၼၼ်ႉၵေႃႈ သိုၵ်းမၢၼ်ႈၼႆႉဝႃႈ ၵူၼ်းၸိူဝ်းဢၼ်တႅမ်ႈတၢင်ႇၶၼ်လႅၵ်ႈငိုၼ်းယူႇတီႈၼိူဝ်သူဝ်ႇသျႄႇမီႇတီႇယႃႇ ၾဵတ်ႉသ်ပုၵ်ႉ ဝႃႈၸိူဝ်းၼၼ်ႉ မၼ်းဢမ်ႇၶဝ်ႈတၢင်းၵၢၼ်လႄႈ တီႉၺွပ်းၼႆၶႃႈၼေႃႈ။ ယဝ်ႉၵေႃႈ ႁုပ်ႈသိမ်းပႃးဝႂ်လၢႆႇသိၼ်ႇၸိူဝ်းၼၼ်ႉၵေႃႈ ယၢမ်ႈမီးမႃးယဝ်ႉပွၵ်ႈၼိုင်ႈၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃးၵေႃႈ တႄႇဢဝ်ဝၼ်းထီႉ 1 လိူၼ်တီႇသႅမ်ႇပႃႇ ပီ 2023 ပူၼ်ႉမႃးၼၼ်ႉၶႃႈၼေႃႈ ၼႆႉၵေႃႈ ယူႇတီႈယေးငိုၼ်းမိူင်းသိင်ႇၵပူဝ်ႇၶႃႈဢေႃႈ ဢၼ်မီးၸိုဝ်ႈဝႃႈ United Overseas Bank ၼႆၶႃႈ UOB ၼႆၶႃႈၼေႃႈ။ ယေးငိုၼ်းဢၼ်ၼႆႉၵေႃႈ သမ်ႉလႆႈတတ်းၶၢတ်ႇလွင်ႈၵပ်းသိုပ်ႇၵၼ်တင်း ယေးငိုၼ်းမိူင်းမၢၼ်ႈဝႆႉထႅင်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈႁဵတ်းသၢင်ႈၸိူဝ်းၼႆႉၶႃႈၼေႃႈ ယူႇတီႈယေးငိုၼ်းပၢၼ်ႇဢၼ်ၼႆႉတႄႉၵေႃႈ လၢတ်ႈဝႃႈ ပဵၼ်တွၼ်ႈတႃႇပိၵ်ႉဢိုတ်းႁႄႉႁၢမ်ႈ လွင်ႈပၼ်ႁွတ်ႈၼႃႈၵၢၼ်ငိုၼ်းၼွၵ်ႈမိူင်းၶွင်သိုၵ်းမၢၼ်ႈၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈဢွၼ်တၢင်းၼၼ်ႉၵေႃႈ ယွၼ်ႉဝႃႈႁဵတ်းၵၢၼ်ပၼ်သိုၵ်းမၢၼ်ႈၼႆသေ မိူၼ်ၼင်ႇယေးငိုၼ်းသၢႆၵၢၼ်မိၼ် ၶိူင်ႈမိၼ်ဢၼ်မီးၸိုဝ်ႈဝႃႈ Myanmar Airlines International ၼၼ်ႉၶႃႈၼေႃႈ ယေးငိုၼ်းသၢႆၵၢၼ်မိၼ်ဢၼ်ၼႆႉ တႃႇႁႃႈဢၼ်ၵေႃႈ လႆႈထုၵ်ႇ UOB ပိၵ်ႉဢိုတ်းမႃးယဝ်ႉပွၵ်ႈၼိုင်ႈၼႆၶႃႈ။ ၵေႃႈမိူဝ်ႈၼၼ်ႉ မိူဝ်ႈသိုၵ်းမၢၼ်ႈသိမ်းဢႃႇၼႃႇမႃးသေ ႁိုင်မႃးဢိတ်းဢိတ်းၼၼ်ႉၶႃႈၼေႃႈ ၵေႃႈ ၶွမ်ႇပၼီႇၼွၵ်ႈမိူင်းဝႃႈ ဢမ်ႇၼၼ်ၵေႃႈ မိူင်းလၢႆလၢႆမိူင်းၼွၵ်ႈမိူင်းၶဝ်ၸိူဝ်းၼႆႉ ပိူၼ်ႈတေပိၵ်ႉဢိုတ်းၶႃႈၼေႃႈ ပိုၼ်ၽၢဝ်ႇဝႃႈ ဢမ်ႇႁဵတ်းၵၢၼ်ၸွမ်း ၶွမ်ႇပၼီႇၸိူဝ်းဢၼ်ၵဵဝ်ႇၶွင်ႈသိုၵ်းမၢၼ်ႈ ယဝ်ႉၵေႃႈ ဢမ်ႇႁဵတ်းၵၢၼ်ၸွမ်း တီႈသိုၵ်းမၢၼ်ႈဝႃႈၸိူဝ်းၼႆႉၶႃႈၼေႃႈ ပိၵ်ႉဢိုတ်း ဢမ်ႇပၼ်သိုၵ်းမၢၼ်ႈၵေႃႉၼၼ်ႉၵေႃႉၼႆႉၵႂႃႇၼွၵ်ႈမိူင်း ပိၵ်ႉဢိုတ်းယေးငိုၼ်းဝႃႈၸိူဝ်းၼႆႉ ဢၼ်ၼႆႉတေမီးမႃးၶႃႈၼေႃႈ။ ပေႃးဝႃႈၼွၵ်ႈမိူင်းပိၵ်ႉဢိုတ်း ဢမ်ႇႁဵတ်းၵၢၼ်ၸွမ်းၼႆၵေႃႈ ငိုၼ်းၶဝ်ႈၼႆႉ မၼ်းတေၵပ်ႉၵိၼ်းမႃး ႁဵတ်းၸိူင်ႉၼၼ်ၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ မိူဝ်ႈၼႂ်းလိူၼ်တီႇသႅမ်ႇပႃႇ ၵူၺ်းၼင်ႇၵွၼ်ႇ မိူင်းဢမေႇရိၵၢၼ်ႇ လႆႈပိၵ်ႉဢိုတ်းဢဝ်တၢင်းၽိတ်း MOGE ဢၼ်ပဵၼ်သဵၼ်ႈတၢင်းငိုၼ်းၶဝ်ႈၼွၵ်ႈမိူင်း သိုၵ်းမၢၼ်ႈထႅင်ႈဢၼ်ၼိုင်ႈၼႆၶႃႈဢေႃႈ။ ၵွပ်ႈၼၼ်လႄႈ ထုၵ်ႇပိၵ်ႉဢိုတ်းယေးငိုၼ်းလႄႈ သဵၼ်ႈတၢင်းငိုၼ်းၶဝ်ႈလၢႆလၢႆဢၼ်သေယဝ်ႉၵေႃႈ မိူဝ်ႈႁူပ်ႉထူပ်းၵၼ်တင်းပႃႇတီႇၵၢၼ်မိူင်း မိူဝ်ႈၼႂ်းလိူၼ်ၼႆႉၶႃႈယဝ်ႉၼေႃႈ။ ၵေႃႈမိူဝ်ႈၼၼ်ႉၼႆ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ တေၶၢင်းပွင်ႉၼႄတီႈ ပႃႇတီႇၵၢၼ်မိူင်းၶဝ်ၸိူဝ်းၼၼ်ႉဝႃႈ တႄႇဢဝ်သိမ်းဢႃႇၼႃႇမႃးၼႆႉ ငိုၼ်းၵူႈယိမ် တီႈၼွၵ်ႈမိူင်းၵေႃႈဢမ်ႇလႆႈၼႆၶႃႈဢေႃႈ။ လိူဝ်ၼၼ်ႉ ယင်းပၢႆႈၺႃးၼွၵ်ႈမိူင်း ပိၵ်ႉဢိုတ်းႁႄႉႁၢမ်ႈ ၵၢၼ်ပၢႆးမၢၵ်ႈမီး တင်းၼမ်တင်းလၢႆၼႆၶႃႈ။ ၵွပ်ႈၼၼ်လႄႈ လႆႈဢဝ်ငိုၼ်းဢၼ်လႆႈမႃးတီႈၶူဝ်းၵုၼ်ႇ ၸိူဝ်းသူင်ႇၶၢႆၼွၵ်ႈမိူင်း ၸိူဝ်းၼၼ်ႉသေ မႃးပၼ်ႇႁွၼ်ႈၼႃႈၵၢၼ်ၼႂ်းၸိုင်ႈမိူင်းၵႂႃႇၵူၺ်း ဝႃႈၼႆၶႃႈဝႃႈၼေႃႈ။ ၸွမ်ၸိၵ်းသိုၵ်းမၢၼ်ႈၼႆႉ တေၶၢင်းပွင်ႉၼႄပႃႇတီႇၵၢၼ်မိူင်းၶဝ်ၼင်ႇၼႆၼႆၶႃႈဢေႃႈ။ ၵေႃႈပေႃးဝႃႈငိုၼ်းၶဝ်ႈၼႆႉဢမ်ႇမီးယဝ်ႉၼႆ တႃႇတေပၼ်ႇႁွၼ်ႈၼႃႈၵၢၼ်ၼႂ်းမိူင်းၶႃႈၼေႃႈ လၢႆတီႈလၢႆတၢင်းၼႆၵေႃႈ မၼ်းတေမီးလွင်ႈယၢပ်ႇၽိုတ်ႇၸိူင်ႉၼၼ်ၶႃႈဢေႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈဝႃႈ လွင်ႈပိၵ်ႉဢိုတ်းႁႄႉႁၢမ်ႈၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တၢင်းဢၼ်ၼိုင်ႈ ဢၼ်တီႈဝႃႈႁဵတ်းႁႂ်ႈပၢႆးမၢၵ်ႈမီးဝၢၼ်ႈမိူင်းတူၵ်းတႅမ်ႇမႃးၼႆၶႃႈဢေႃႈ။ လွင်ႈပိၵ်ႉဢိုတ်းႁႄႉႁၢမ်ႈၼွၵ်ႈမိူင်းၼႆၶႃႈ။ ယဝ်ႉၵေႃႈထႅင်ႈလွင်ႈၼိုင်ႈသမ်ႉ တေမီးဢၼ်ဝႃႈ ဢွၼ်ႇလၢႆးထရဵတ်ႉတိင်း ယေးငိုၼ်းငဝ်ႈငုၼ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼၼ်ႉႁဝ်းၶႃႈလႆႈငိၼ်းယူႇၵမ်းၼိုင်ႈ မိူဝ်ႈၶၼ်ငိုၼ်းတေႃႇလႃႇဢမ်ႇၼိမ်သဝ်းၼၼ်ႉၶႃႈၼေႃႈ ၵေႃႈပဵၼ်ၵႂႃႇတီႈၼႂ်းလိူၼ်ၸူႇလၢႆႇၼၼ်ႉၼႆၶႃႈဢေႃႈ။ ယေးငိုၼ်းငဝ်ႈငုၼ်း ပႁူဝ်ပၢၼ်ႇသိုၵ်းမၢၼ်ႈ ၵုမ်းထိင်းၶၼ်လႅၵ်ႈငိုၼ်းတေႃႇလႃႇဝႆႉသေယဝ်ႉၵေႃႈ တႃႇတေသိုဝ်ႉၶၢႆငိုၼ်းတေႃႇလႃႇၼၼ်ႉ သမ်ႉလႅၵ်ႈလၢႆႈၸႂ်ႉတိုဝ်းပၵ်းပိူင်ဢၼ်ႁွင်ႉဝႃႈ ဢွၼ်ႇလၢႆးထရဵတ်ႉတိင်း ဢၼ်ၼၼ်ႉမႃးၼႆၶႃႈၼေႃႈ။ မိူၼ်ၼင်ႇတီႈၼႂ်းဝႅပ်ႉသၢႆႉ ယေးငိုၼ်းငဝ်ႈငုၼ်း ပႁူဝ်ပၢၼ်ႇတႄႉ တေပိုၼ်ၽၢဝ်ႇယူႇဝႃႈ မိူဝ်ႈၼႆႉ ဢမ်ႇၼၼ်ၵေႃႈ မိူဝ်ႈဝႃးၼႆႉ မီးလွင်ႈသိုဝ်ႉၶၢႆငိုၼ်းတေႃႇလႃႇၵႃႈႁိုဝ်ၼႆၶႃႈၼေႃႈ။ တေပိုၼ်ၽၢဝ်ႇပၼ်ၸွမ်းယူႇၵူႈဝၼ်းၵူႈဝၼ်း ႁဵတ်းၸိူင်ႉၼႆ ႁႂ်ႈၵူၼ်းမိူင်းလႆႈႁၼ်ၶႃႈဢေႃႈ။ ၵူၺ်းၵႃႈ လွင်ႈဢၼ်ဝႃႈ ယေးငိုၼ်းပၢၼ်ႇဢၼ်လႂ်သမ်ႉ ၶၢႆငိုၼ်းတေႃႇလႃႇၵႂႃႇယဝ်ႉၵႃႈႁိုဝ် ၽူႈလႂ်ၽႂ်သမ်ႉသိုဝ်ႉၵႂႃႇ ဢၼ်ဝႃႈၸိူဝ်းၼၼ်ႉတႄႉၵေႃႈ ဢမ်ႇပိုၼ်ၽၢဝ်ႇႁႂ်ႈၵူၼ်းမိူင်းလႆႈႁူႉႁၼ်ပႃးၸွမ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ တေလႆႈဝႃႈ လွင်ႈၼႆႉ သိုၵ်းမၢၼ်ႈၶတ်းၸႂ်ႁဵတ်းႁႂ်ႈၶၼ်သိုဝ်ႉငိုၼ်းတေႃႇလႃႇမိူၼ်ၵၼ်တင်း တီႈၼႂ်းလွၵ်းၵၢတ်ႇယူႇသေတႃႉၵေႃႈ သိုၵ်းမၢၼ်ႈသမ်ႉတိုၵ်ႉမီးလွင်ႈၵုမ်းထိင်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶၼ်လႅၵ်ႈငိုၼ်းတေႃႇလႃႇၼႆႉ တီႈဢၼ်ပႁူဝ်ပၢၼ်ႇတမ်းဝၢင်းဝႆႉလႄႈ ဢၼ်သိုဝ်ႉၶၢႆ ဢၼ်လႅၵ်ႈၵၼ်ယူႇတၢင်းၼွၵ်ႈၼႆႉ သမ်ႉပဵၼ်မဵဝ်းၼိုင်ႈ ႁဵတ်းၸိူင်ႉၼၼ်ၶႃႈၼေႃႈ။ မၼ်းတေမီးလွင်ႈပိူင်ႈၵၼ်ၶႃႈဢေႃႈ။ ဢမ်ႇဝႃႈလႅၵ်ႈငိုၼ်းၶႄႇငိုၼ်းထႆး တီႈၼိုင်ႈလႄႈတီႈၼိုင်ႈၵေႃႈ ယင်းပိူင်ႈၵၼ်ၼႆၶႃႈၼေႃႈ။ ဢေႃႈၶႃႈ လႄႈ မိူဝ်ႈၼႂ်းဝူင်ႈထီႉ 1 လိူၼ်တီႇသႅမ်ႇပႃႇ ပူၼ်ႉမႃးၼၼ်ႉၵေႃႈ ယေးငိုၼ်းငဝ်ႈငုၼ်း ပႁူဝ်ပၢၼ်ႇ လူတ်းယွၼ်ႇပၼ်ၶၼ်လႅၵ်ႈငိုၼ်းတေႃႇလႃႇသေ လၢတ်ႈဝႃႈ သိုဝ်ႉၶၢႆၵႂႃႇလႆႈလွတ်ႈလႅဝ်း ၸွမ်းၼင်ႇၶၼ်လႅၵ်ႈငိုၼ်း တီႈၼႂ်းလွၵ်းၵၢတ်ႇမီးဝႆႉ ဝႃႈၼႆယူႇသေတႃႉၵေႃႈ ဢၼ်ၼႆႉၵေႃႈ သမ်ႉၶဝ်ႈတၢင်းတိုဝ်း တႃႇၸိူဝ်းဢၼ်ၸႂ်ႉတိုဝ်းပၵ်းပိူင် ဢွၼ်ႇလၢႆးထရဵတ်ႉတိင်းၼၼ်ႉၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပၼ်ႁႃလွင်ႈငိုၼ်းတေႃႇလႃႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၼႂ်းမိူင်းဢၼ်ၼိုင်ႈၼႆၶႃႈဢေႃႈ။ ပေႃးၶၼ်လႅၵ်ႈငိုၼ်းတေႃႇလႃႇ ဢမ်ႇၼိမ်သဝ်း မိူၼ်ၸိူင်ႉၼင်ႇ ၶၼ်ၶူဝ်းၵုၼ်ႇ ဢၼ်လႆႈသိုဝ်ႉၼွၵ်ႈမိူင်းမႃး ဝႃႈၸိူဝ်းၼႆႉၵေႃႈ မၼ်းတေၵႃႈၶၼ်ယႂ်ႇ ႁဵတ်းၸိူင်ႉၼႆ တုမ်ႉတိူဝ်ႉပႃးၵၼ် ႁဵတ်းၸိူင်ႉၼၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းတီႈဢၼ်ၼိုင်ႈ ဢၼ်မႃးတုမ်ႉတိူဝ်ႉ ပၢႆးမၢၵ်ႈမီးတီႈၼႂ်းမိူင်းၼႆၶႃႈၼေႃႈ။ ယဝ်ႉၵေႃႈ ယင်းတေမီးပႃးထႅင်ႈ မိူဝ်ႈပူၼ်ႉမႃး ၼႂ်းလိူၼ်ၸူႇလၢႆႇၼၼ်ႉၶႃႈၼေႃႈ ၸွင်ႇဢွၼ်ၵၼ်ငိၼ်းႁူႉၶႃႈဝႃႈ လွင်ႈငိုၼ်းၸေႈ မၢင် 20,000 ၼၼ်ႉ ဢွၵ်ႇမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယင်းႁူင်လိုဝ်းၵၼ်ယူႇၵမ်းၼိုင်ႈၶႃႈၼႃႇ။ မၢင်ၸိူဝ်းဝႃႈ ပေႃးဝႃႈငိုၼ်းဢၼ်ၼႆႉဢွၵ်ႇမႃး တေပဵၼ်ၸိူင်ႉႁိုဝ် ဢမ်ႇၼၼ်ၵေႃႈ တေႁဵတ်းႁႂ်ႈ ၶၼ်ငိုၼ်းမၢၼ်ႈၼႆႉ တူၵ်းလူင်းၵႂႃႇႁႃႉၼႆၶႃႈၼေႃႈ။ ႁဵတ်းႁႂ်ႈငိုၼ်းၼႆႉ ဢမ်ႇမီးၵႃႈမီးၶၼ်ႁိုဝ်ၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ၵူၼ်းတီႈၸိူဝ်းဢၼ်ဢႃႇယုဢသၢၵ်ႈယႂ်ႇၼၼ်ႉၶႃႈၼႃႇၼေႃႈ ပိူၼ်ႈဝႃႈ ငိုၼ်းမၢင်ႁဵင်ၼႆႉ ငိုၼ်းမၢင်မိုၼ်ႇၼႆႉၶႃႈၼေႃႈ ဢမ်ႇမီးၵႃႈၶၼ်သင်ၵူၺ်း ပဵင်းတၢၼ်ႇမၢင်ႁဵင် မိူဝ်ႈဝၼ်းၼၼ်ႉၵူၺ်း သိုဝ်ႉသင်ၵေႃႈဢမ်ႇလႆႈသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢွၼ်ၵၼ်ငိၼ်းမႃး ႁဵတ်းၸိူင်ႉၼၼ်ၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတုမ်ႉယွၼ်ႈဢၼ်ၼိုင်ႈၼႆၶႃႈ။ မိူဝ်ႈလိူၼ်ၸူႇလၢႆႇ ပီ 2023 ပူၼ်ႉမႃးၼၼ်ႉၵူၺ်းၼင်ႇၵွၼ်ႇၼႆၶႃႈၼေႃႈ သိုၵ်းမၢၼ်ႈၼႆႉ လၢတ်ႈဝႃႈ တႃႇႁႂ်ႈပဵၼ်တီႈမၢႆတွင်း ဢၼ်ပဵၼ်ၸၢင်ႉၽိူၵ်ႇ ၸၢင်ႉမင်ႇၵလႃႇ ၸွမ်ၸိၵ်းသိုၵ်းမၢၼ်ႈ ဢႃႇယုၶွပ်ႈတဵမ် 1 ပီၼႆၶႃႈၼေႃႈ။ ၵွပ်ႈၼၼ်လႄႈ တႄႇဢဝ်ၼႂ်းဝၼ်းထီႉ 31 လိူၼ်ၸူႇလၢႆႇၼၼ်ႉၵႂႃႇ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ တေၸႂ်ႉတိုဝ်း တေႁဵတ်းဢွၵ်ႇမႃးငိုၼ်းၸေႈ မၢင် 20,000 ပျႃးၼႆၶႃႈၼေႃႈ။ ဢၼ်ၼႆႉ ၸွင်ႇပီႈၼွင်ႉႁဝ်းၶဝ်ၶႃႈ တၼ်းႁၼ်ၶႃႈ။ မၢင်ၸိူဝ်းတၼ်းလႆႈယိပ်းၶႃႈဢေႃႈၼႃႇ။ 20,000 ၼႆႉ မၼ်းတေပႃးႁၢင်ႈၸၢင်ႉသေ ယဝ်ႉၵေႃႈ တေမီးသီၶဵဝ် ၶႂ်ႈပဵၼ်ၶဵဝ်ၶဵဝ် ႁဵတ်းၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈတႄႉ ဢမ်ႇတၼ်းလႆႈႁၼ်ၶႃႈ ယဝ်ႉၵေႃႈ ဢမ်ႇလႆႈယိပ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းဢမ်ႇဢွၵ်ႇမႃးၼမ် ႁႃႉ ဢမ်ႇႁူႉၶႃႈၼေႃႈ။ မၢင် 20,000 ၼႆၶႃႈဢေႃႈ။ ဢေႃႈၶႃႈ ၵေႃႈပိုၼ်ၽၢဝ်ႇဝႃႈ တေပိုၼ်ၽႄႈဢွၵ်ႇမႃးၼႂ်းလိူၼ်ၸူႇလၢႆႇ ၸမ်သဵင်ႈၼႆၶႃႈၼေႃႈ။ ဝၢႆးလင်ၶေႃႈပိုၼ်ၽၢဝ်ႇဢၼ်ၼႆႉဢွၵ်ႇမႃးယဝ်ႉၵေႃႈ ၵူၼ်းမိူင်းၼႆႉ ဢွၼ်ၵၼ်သူၼ်းသိၼ်သၢၼ်ၶႃႈၼေႃႈ။ လႄႈႁဵတ်းႁႂ်ႈမီးလွင်ႈတုမ်ႉယွၼ်ႈထိုင်ပႃး ၶၼ်ၶမ်းဝႃႈ ၶၼ်ငိုၼ်းတေႃႇလႃႇဝႃႈ ၸိူဝ်းၼႆႉ ၵူၼ်းမိူင်းၵေႃႈ ဢွၼ်ၵၼ်မႆႈၸႂ် ၵူဝ်ၶၼ်ငိုၼ်းမၢၼ်ႈတူၵ်းၵႂႃႇၶႃႈၼေႃႈ။ ၵူဝ်ငိုၼ်းမၢၼ်ႈၼႆႉ ဢမ်ႇမီးၵႃႈမီးၶၼ် သိုဝ်ႉသင်ဢမ်ႇလႆႈသင်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မၢင်ၸိူဝ်းၼႆႉ ဢမ်ႇၶႂ်ႈယိပ်းငိုၼ်းဝႆႉတီႈၼႂ်း ဢမ်ႇၶႂ်ႈယိပ်းငိုၼ်းဝႆႉတီႈၼႂ်းမိုဝ်းၶႃႈၼေႃႈ။ တေဢွၼ်ၵၼ်ႁႃလႅၼ်ႈသိုဝ်ႉၶမ်း ဢၼ်ၸိူဝ်းၼႆႉဝႆႉၶႃႈဢေႃႈ။ ဢွၼ်ၵၼ်သိုဝ်ႉၶမ်းတႅင်ႈႁႃႉ ၶမ်းႁၢင်ႈႁႃႉ ဢၼ်ၸိူဝ်းၼႆႉဝႆႉ တင်းတႅင်ႈတင်းတႅင်ႈၶႃႈၼႃႇ။ ယွၼ်ႉဝႃႈ ယွၼ်ႉၵူၼ်းၵမ်ႈၼမ်ယုမ်ႇယမ်ဝႃႈ ပေႃးသိုဝ်ႉၶမ်းဝႆႉၼႆ မၼ်းဢမ်ႇမီးတႃႇသုမ်းၼႆၶႃႈၼေႃႈ။ ၶၢႆၶိုၼ်းမိူဝ်ႈလႂ်ၵေႃႈ မၼ်းမျၢတ်ႈၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ မၢင်ၸိူဝ်းသမ်ႉ တေဢွၼ်ၵၼ်လႅၵ်ႈငိုၼ်းတေႃႇလႃႇ ယိပ်းငိုၼ်းၼွၵ်ႈမိူင်း ငိုၼ်းၶႄႇ ငိုၼ်းထႆး ငိုၼ်းတေႃႇလႃႇ ဝႃႈၸိူဝ်းၼႆႉဝႆႉၶႃႈၼေႃႈ။ မိူၼ်ၼၼ်ၶႃႈဢေႃႈ။ ၵွပ်ႈပိူဝ်ႈႁဵတ်းၸိူင်ႉၼႆလႄႈ ၶၼ်ၶမ်းၼႆႉၵေႃႈ ၶိုၼ်ႈသုင်မႃး ၶၼ်ငိုၼ်းတေႃႇလႃႇၵေႃႈ ၶိုၼ်ႈသုင် ႁဵတ်းၸိူင်ႉၼၼ်ၶႃႈၼေႃႈ။ ယွၼ်ႉဝႃႈ မီးၶၢဝ်ႇဢၼ်ၼႆႉဢွၵ်ႇမႃးသေ ယဝ်ႉၵေႃႈ ၵူၼ်းမိူင်းၼႆႉ ၵူဝ်ငိုၼ်းဢမ်ႇမီးၵႃႈမီးၶၼ် ႁဵတ်းၸိူင်ႉၼၼ်ၶႃႈ။ ဢေႃႈၶႃႈ ဝၢႆးလင်သိုၵ်းမၢၼ်ႈပိုၼ်ၽၢဝ်ႇဝႃႈ တေပိုၼ်ၽႄႈႁဵတ်းဢွၵ်ႇငိုၼ်းၸေႈ မၢင် 20,000 ပျႃးၼႆယဝ်ႉၼၼ်ႉ ၶၼ်ငိုၼ်းၵေႃႈ ပုင်ႈၶိုၼ်ႈသုင် ထိုင်တီႈပေႃးဢမ်ႇၵုမ်းထိင်းလႆႈၼႆၶႃႈဢေႃႈ။ လႄႈတီႈၼႂ်းလွၵ်းၵၢတ်ႇ ဢၼ်လၵ်ႉလွမ်ၵႃႉၶၢႆသိုဝ်ႉ ဢၼ်လၵ်ႉလွမ်လႅၵ်ႈငိုၼ်းဝႃႈ သိုဝ်ႉၶၢႆပၼ်ၵၼ်ဝႃႈ ၸိူဝ်းၼၼ်ႉၶႃႈၼေႃႈ။ ငိုၼ်းတေႃႇလႃႇၼႆႉ 1 တေႃႇလႃႇ တေၶိုၼ်ႈထိုင်ပဵၼ် 4,000 ပျႃးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉတေလႆႈဝႃႈ ၶိုၼ်ႈသုင်တႄႉတႄႉၶႃႈၼေႃႈ။ မိူဝ်ႈဝၼ်းၼၼ်ႉၼၼ်ႉၼႆ မိူဝ်ႈဝၢၼ်ႈမိူင်းႁဝ်းၶႃႈ တိုၵ်ႉၵတ်းယဵၼ်ၼၼ်ႉ 1 တေႃႇလႃႇၼႆႉ ၵူၺ်းမီး 1,000 ပၢႆၵူၺ်းၶႃႈၼေႃႈ။ ၵူၺ်းၵႃႈ လင်လင်ၼႆႉမႃးတႄႉ 3,000 ပၢႆၼႆႉ ၶႂ်ႈဝႃႈပဵၼ်ၶၼ်ဢၼ်ၽဵၼ်ႈၽဵၼ်ႈ ဢၼ်မၢၼ်ႇမၼ်းဢေႃႈၶႃႈၼေႃႈ။ မၼ်းၵေႃႈဢမ်ႇလူင်းၶိုၼ်းသေပွၵ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၼ်ၵုၼ်ႇၵိၼ်ၶူဝ်းယႅမ်ႉဝႃႈ ၸိူဝ်းၼႆႉ ပေႃးလႆႈၶိုၼ်ႈၼေႃႈ မၼ်းတိုၼ်းလူင်းၶႃႈၼေႃႈ။ မၼ်းတိုၼ်းယူႇၽၢႆႇၶိုၼ်ႈၵူၺ်းၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉၼႆႉ မႃးတူၺ်းတူဝ်ယၢင်ႇမၼ်းၼႆႉ ႁဝ်းၶႃႈၵႂႃႇသိုဝ်ႉၶႆႇၵႆႇၼႆႉ 1 ႁူၺ်ႇၼႆႉ မီး 100 ဝႆႉၶႃႈၼေႃႈ။ 500 ၼႆႉ လႆႈပဵၼ် 6 ႁူၺ်ႇ 5 ႁူၺ်ႇ 6 ႁူၺ်ႇ ၸိူဝ်းၼႆႉ။ ၵူၺ်းၵႃႈ လင်လင်ၼႆႉ မႃးဢမ်ႇလႆႈၶႃႈၼေႃႈ။ 1,000 ၼႆႉ လႆႈ 5 ႁူၺ်ႇ 4 ႁူၺ်ႇၼႆႉ ပေႃးၵတ်ႉၼႃႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တေလႆႈႁၼ်ဝႃႈၸိူင်ႉၼၼ် ၵႃႈၶၼ်ၶွင်ၶူဝ်းၵိၼ် ၵုၼ်ႇၵိၼ်ၵုၼ်ႇယႅမ်ႉၼႆႉ မၼ်းၶိုၼ်ႈတႄႉၶိုၼ်ႈဝႃႈၶႃႈဢေႃႈ။ ယဝ်ႉၵေႃႈ မိူၼ်ၼင်ႇမိူဝ်ႈၼၼ်ႉၶႃႈၼေႃႈ မိူၼ်ၼင်ႇၶၼ်ၶမ်းၼႆႉၵေႃႈ ပုင်ႈၶိုၼ်ႈသုင်တႄႉတႄႉဝႃႈဝႃႈ ထိုင်တီႈႁၢၼ်ႉၶၢႆၶမ်းၵမ်ႈၽွင်ႈၵေႃႈ ပေႃးလႆႈၵိုတ်းယင်ႉ လွင်ႈသိုဝ်ႉၶၢႆဝႆႉၼႆၶႃႈဢေႃႈ။ ယွၼ်ႉဝႃႈ ပေႃးဝႃႈဢမ်ႇၶိုၼ်ႈၸွမ်းၼႆၵေႃႈ သမ်ႉမိူၼ်ၸိူင်ႉၼင်ႇ ၵူၼ်းၶၢႆၵုၼ်ႇယွႆႈၸိူဝ်းၼႆႉၵေႃႈယဝ်ႉၶႃႈၼေႃႈ။ မၢင်ၸိူဝ်းတႄႉၵေႃႈ တေတင်ႈၸႂ်ၶိုၼ်ႈ မၢင်ၸိူဝ်းၵေႃႈ တိုၼ်းၶိုၼ်ႈၸွမ်းငဝ်းလၢႆးၼၼ်ႉၶႃႈၼႃႇၼေႃႈ။ ႁဵတ်းသင်ၼႆ ပေႃးဝႃႈဢမ်ႇၶိုၼ်ႈၸွမ်းသမ်ႉ မိူဝ်ႈၼႆႉႁဝ်းလႆႈသိုဝ်ႉ 500 ၼႆၶႃႈၼေႃႈ။ ပေႃးႁဝ်းၶၢႆၵႂႃႇ မိူဝ်ႈၽုၵ်ႈၶိုၼ်းၵႂႃႇ သိုဝ်ႉ 500 မၼ်းဢမ်ႇလႆႈယဝ်ႉၶႃႈၼေႃႈ၊ မၼ်းပဵၼ် 600 ၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ တိုၼ်းလႆႈတၢင်ႇဝႆႉ ၵႃႈၶၼ်မၼ်းသုင် လိူဝ်သေဢၼ်ႁဝ်းၶႃႈသိုဝ်ႉဝၼ်းမိူဝ်ႈၼႆႉၼၼ်ႉ ႁဵတ်းၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်လႄႈ မိူဝ်ႈၼၼ်ႉၼၼ်ႉၼႆႉ ဢၼ်ပဵၼ်ႁၢၼ်ႉၶၢႆၶမ်းၸိူဝ်းၼႆႉၵေႃႈ မၢင်ၸိူဝ်းယင်းလႆႈပိၵ်ႉဢိုတ်း မၢင်ၸိူဝ်းၵေႃႈ ၵိုတ်းယင်ႉၵၢၼ်ငၢၼ်းၵႂႃႇပႅတ်ႈ ႁဵတ်းၼၼ်ၵေႃႈမီးၶႃႈဢေႃႈ။ ထိုင်မႃးမိူဝ်ႈၼႂ်းဝၼ်းထီႉ 20 လိူၼ်ဢေႃးၵၢတ်ႉၼၼ်ႉၵေႃႈ ယေးငိုၼ်းငဝ်ႈငုၼ်း ပႃႇႁူဝ်ပၢၼ်သိုၵ်းမၢၼ်ႈ ၶိုၼ်းပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ ၸွမ်းၼင်ႇပၵ်းပိူင်မၢႆမီႈ လွင်ႈဝၢင်းၽႅၼ်ၸႂ်ႉတိုဝ်းငိုၼ်းၼွၵ်ႈမိူင်း မီးဝႆႉၼၼ်ႉသေ သင်ဝႃႈထူပ်းႁၼ်ၵူၼ်းမိူင်း ၸိူဝ်းဢၼ်ဢမ်ႇမီးဝႂ်ၶႂၢင်ႉ ဢမ်ႇမီးဝႂ်လၢႆႇသိၼ်ႇသေယဝ်ႉၵေႃႈ ယိပ်းငိုၼ်းၼွၵ်ႈမိူင်း ငိုၼ်းတေႃႇလႃႇ 10,000 ၼႆၶႃႈၼေႃႈ ဝႆႉတီႈၼႂ်းမိုဝ်းၸဝ်ႈၵဝ်ႇ ပေႃးၼႆၸိုင် တေထုၵ်ႇဢဝ်တၢင်းၽိတ်း တေဢဝ်တၢင်းၽိတ်းၵႂႃႇ ဝႃႈၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပိုၼ်ၽၢဝ်ႇဢွၵ်ႇၵမ်းၼိုင်ႈယဝ်ႉၵမ်းၼိုင်ႈၶႃႈၼေႃႈ။ ၵူႈဢၼ်ဢၼ်တႄႉၵေႃႈ ပဵၼ်လွင်ႈမိပ်ႇငႅၼ်း တဵၵ်းငႅၼ်းႁႂ်ႈၵူၼ်းမိူင်းၶၢၼ်ၸႂ်ၵူၺ်းၼႆၶႃႈၼေႃႈ။ ငိုၼ်းလၵ်းငိုၼ်းႁဝ်း တေယိပ်းတေမီးၵႃႈႁိုဝ်ၵေႃႈ တိုၵ်ႉတေလႆႈလူဝ်ႇလႆႈမီးဢၼ်ၶႂၢင်ႉထႅင်ႈၵွၼ်ႇ ႁဵတ်းၸိူင်ႉၼၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉဢမ်ႇငၢႆႈငၢႆႈၶႃႈၼေႃႈ ၵေႃႈပဵၼ်ပၼ်ႁႃဢၼ်ဢွၵ်ႇမႃးၵမ်းၼိုင်ႈ လွင်ႈငိုၼ်းၸေႈမၢင် 20,000 ပျႃးၼႆႉၼႆၶႃႈၼေႃႈ။ ၼႆႉၵေႃႈတုမ်ႉတိူဝ်ႉၵူၼ်းမိူင်းတႄႉတႄႉဝႃႈဝႃႈၼႆၶႃႈဢေႃႈ။ ႁဵတ်းႁႂ်ႈၶၼ်ငိုၼ်းၶၼ်ၶမ်း လႄႈၶၼ်ၵုၼ်ႇဢမ်ႇၼိမ်ဢမ်ႇသဝ်း ႁဵတ်းႁႂ်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ မၢင်ၸိူဝ်းတႄႉဝႃႈ ဢမ်ႇတၼ်းႁၼ်ၼႆၶႃႈဝႃႈၼေႃႈ၊ ႁဝ်းၵေႃႈဢမ်ႇတၼ်းႁၼ်မိူၼ်ၵၼ်ၶႃႈၼႃႇ။ ဢၼ်ၼႆႉ ဢွၵ်ႇတႄႉဢွၵ်ႇယူႇၼႆၶႃႈၼႃႇ၊ မၢင်ၸိူဝ်းၵေႃႈႁၼ်ယူႇၶႃႈဢေႃႈ၊ ႁၼ်ၼႂ်းၶႅပ်းႁၢင်ႈဝႃႈၸိူဝ်းၼႆႉ မၢင်ၸိူဝ်းၵေႃႈတၼ်းလႆႈယိပ်း ႁဵတ်းၸိူင်ႉၼၼ်ၶႃႈၼေႃႈ။ ထႅင်ႈလွင်ႈၼိုင်ႈသမ်ႉၵေႃႈ ယဝ်ႉၵႂႃႇလၢႆလွင်ႈယဝ်ႉၶႃႈၼေႃႈ တီႈဢၼ်ဝႃႈ လွင်ႈတၢင်းဢၼ်ႁဵတ်းႁႂ်ႈပၢႆးမၢၵ်ႈမီးၼႂ်းမိူင်းတူၵ်းတႅမ်ႇၼၼ်ႉၶႃႈၼေႃႈ။ ဢဝ်တၢင်းသုတ်းၵေႃႈ ပဵၼ်ၵဵဝ်ႇလူၺ်ႈလွင်ႈဝႃႈ လွင်ႈပိၵ်ႉႁၢမ်ႈၼွၵ်ႈမိူင်းၼၼ်ႉၶႃႈၼေႃႈ ပိူၼ်ႈဢမ်ႇႁဵတ်းၵၢၼ်ၸွမ်းမိူင်းမၢၼ်ႈ ယဝ်ႉၵေႃႈ သဵၼ်ႈတၢင်းၵႃႉၶၢႆသိုၵ်းမၢၼ်ႈ ဝႃႈၸိူင်ႉၼႆ ထုၵ်ႇပိၵ်ႉဢိုတ်းၵႂႃႇတင်းၼမ်တင်းလၢႆ ၶွမ်ႇပၼီႇ ဢၼ်ၵဵဝ်ႇၵပ်းသိုၵ်းမၢၼ်ႈ မိူၼ်ၸိူင်ႉၼင်ႇ မျၢၼ်ႇမႃႇပီႇယႃႇ ဝႃႈဢီႈသင်လၢႆလၢႆဢၼ် ဝႃႈၸိူင်ႉၼႆၶႃႈၼေႃႈ။ ထႅင်ႈလွင်ႈသမ်ႉ ၵဵဝ်ႇၵပ်းလူၺ်ႈလွင်ႈသိုဝ်ႉၶၢႆငိုၼ်းတေႃႇလႃႇ ဢၼ်ၼႆႉၵေႃႈ သိုၵ်းမၢၼ်ႈႁႂ်ႈမႃးၵုမ်းဝႆႉထႅင်ႈၵမ်းၼိုင်ႈၼႆၶႃႈ။ မႃးထီႉသၢမ်သမ်ႉ ပဵၼ်လွင်ႈငိုၼ်း ဝႃႈမၢင် 20,000 ပျႃးၼႆႉ တေဢွၵ်ႇမႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၵမ်းၼိုင်ႈၼႆၶႃႈၼေႃႈ။ ၵူၼ်းမိူင်းၼႆႉ လႆႈႁူပ်ႉၵမ်းၼိုင်ႈယဝ်ႉၵမ်းၼိုင်ႈ ႁဵတ်းၸိူင်ႉၼၼ်ၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉ ပီႈၼွင်ႉၶဝ်ၶႃႈ ထွမ်ႇငိၼ်းယဵၼ်ယဵၼ်ဝႆႉၶႃႈၼႃႇ။ တွင်ႈတၵ်ႉမႃးလႆႈၶႃႈဢေႃႈ တၢင်းယူႇထုပ်ႉႁဝ်းၶႃႈလႄႈ တၢင်းၾဵတ်ႉသ်ပုၵ်ႉႁဝ်းၶႃႈလႄႈၼႆၶႃႈၼေႃႈ။ ဢမ်ႇမီးလွင်ႈၶႂ်ႈလၢတ်ႈသင်ၵေႃႈ တွင်ႈတၵ်ႉမႂ်ႇသုင်ၵူၺ်းၵေႃႈ ယိၼ်းၸူမ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သမ်ႉတေမီးထႅင်ႈဢၼ်ၼိုင်ႈသမ်ႉ သဵၼ်ႈတၢင်းၵႃႉၶၢႆၸွမ်းလႅၼ်လိၼ် ထုၵ်ႇပိၵ်ႉဢိုတ်းၼႆၶႃႈ။ ဢၼ်ၼႆႉ မိူၼ်ၼင်ႇႁဝ်းၶႃႈႁၼ်ၶႃႈၼေႃႈ ၼႂ်း တေပဵၼ်မႃး ႁႅင်းႁႅင်းတႄႉၵေႃႈ ဝၢႆးလင်ၽႅၼ်ၵၢၼ်တိုၵ်း 1027 ၼၼ်ႉၶႃႈဢေႃႈ။ မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၼၼ်ႉၵေႃႈ ပိၵ်ႉဢိုတ်းယူႇၵမ်းၼိုင်ႈၶႃႈၼေႃႈ။ ယွၼ်ႉဝႃႈ ၵူဝ်တၢင်းပဵၼ်ၽႄႈလၢမ်းၼႆသေ မိူၼ်ၼင်ႇၸွမ်းလႅၼ်လိၼ်မိူင်းထႆး မိူင်းၶႄႇ ဝႃႈၸိူင်ႉၼႆ တေပိၵ်ႉဢိုတ်းဝႆႉၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ တႃႇတေတေႃႉၶူဝ်းၵုၼ်ႇ မိူင်းမၢၼ်ႈၵႂႃႇၶၢႆၼွၵ်ႈမိူင်း ဢမ်ႇၼၼ်ၵေႃႈ တေႃႉမိူင်းပိူၼ်ႈၶဝ်ႈမႃးၼႂ်းမိူင်းႁဝ်း ဝႃႈၸိူင်ႉၼႆၵေႃႈ မီးလွင်ႈတုမ်ႉယွၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ လွင်ႈတေႃႉသူင်ႇၶူဝ်းၵုၼ်ႇ ၼႂ်းမိူင်းႁဝ်းၶႃႈ ဢမ်ႇဝႃႈ ၶဝ်ႈၵၢပ်ႇ ထူဝ်ႇလိၼ် တႅင် မၢၵ်ႇမႆႉမၢၵ်ႇတွၵ်ႇ ဢၼ်ဢွၵ်ႇၼႂ်းသူၼ် ၼႂ်းႁႆႈၼႂ်းၼႃးၸိူဝ်းၼႆႉ ဢၼ်ဢွၵ်ႇၼႂ်းမိူင်းမၢၼ်ႈၸိူဝ်းၼႆႉ တႃႇဢဝ်ၶၢႆသူင်ႇၸူးမိူင်းၶႄႇမိူင်းထႆးၸိူဝ်းၼႆႉ မၼ်းမီးလွင်ႈယၢပ်ႇၽိုတ်ႇ ၵွပ်ႈၼၼ်လႄႈ ႁႅင်းတေႃႉသူင်ႇမၼ်းၵေႃႈ တေလႆႈဝႃႈ လူတ်းယွမ်းႁႅင်းတႄႉတႄႉဝႃႈဝႃႈၼႆၶႃႈဢေႃႈ။ ထႅင်ႈလွင်ႈၼိုင်ႈ ၽိူဝ်ႇဝႃႈမႃးထိုင်ၼႂ်းလိူၼ်ထူၼ်ႈ 10 ၼႂ်းလိူၼ်ထူၼ်ႈ 10 ပီ 2023 ၼၼ်ႉၶႃႈၼေႃႈ ဢၼ်ၽႅၼ်ၵၢၼ်တိုၵ်း 1027 ၼၼ်ႉသေယဝ်ႉၵေႃႈ ၼိုင်ႈၶႅၼ်း ငဝ်းလၢႆးၼႆႉ ၼိုင်ႈၶႅၼ်းႁၢႆႉႁႅင်းမႃးထႅင်ႈ မိူၼ်ၸိူင်ႉၼင်ႇ ၵဵတ်ႉလၢၼ်ႇၸွမ်းလႅၼ်လိၼ် မိူင်းၶႄႇၶႃႈၼေႃႈ ၼႂ်းမိူင်းတႆးပွတ်းႁွင်ႇ ဢၼ်တိတ်းၸပ်းၸွမ်းမိူင်းၶႄႇယူႇၼၼ်ႉၶႃႈၼေႃႈ မိူၼ်ၼင်ႇတၢင်းမူႇၸေႊ ၼမ်ႉၶမ်း ၵဵတ်ႉ 105 လၵ်း ၵဵတ်ႉၼမ်ႉၽႃႉ ၶျိၼ်းသျူၺ်ႇႁေႃႇ ယဝ်ႉၵေႃႈ တၢင်းမိူင်းလႃး ပၢင်သၢင်း ဝႃႈၸိူဝ်းၼႆႉၶႃႈၼေႃႈ ၵဵတ်ႉလႅၼ်လိၼ် ဢၼ်ၸပ်းမိူင်းၶႄႇၸိူဝ်းၼႆႉၵေႃႈ တေလႆႈဝႃႈ ပိၵ်ႉဢိုတ်းၵႂႃႇၼမ်တႄႉၼမ်ဝႃႈၼႆၶႃႈဢေႃႈ။ ဢမ်ႇၵွမ်ႉၵႃႈတၢင်းၼၼ်ႉၵူၺ်း ပေႃးမႃးတူၺ်းတၢင်းပွတ်းၸၢၼ်းၼႆၵေႃႈ သမ်ႉမိူၼ်ၸိူင်ႉၼင်ႇ ဢၼ်တိတ်းၸပ်းၸွမ်းမိူင်းထႆးၼၼ်ႉၶႃႈၼေႃႈ ၵဵတ်ႉလၢၼ်ႇၵႃႉၶၢႆတၢင်းမိူင်းထႆး တၢင်းမျႃႉဝတီႇ ၸိူဝ်းၼႆႉၶႃႈၼေႃႈ ဢၼ်ၸိူဝ်းၼၼ်ႉၵေႃႈ သမ်ႉပိၵ်ႉဢိုတ်းထႅင်ႈ ယွၼ်ႉပိူဝ်ႈဝႃႈပၢင်တိုၵ်းၼႆၶႃႈ။ ယဝ်ႉၵေႃႈ ၵဵတ်ႉလၢၼ်ႇထႅင်ႈ တၢင်းမိူင်းၵလႃး ဢိၼ်းတီးယႃးၼၼ်ႉၶႃႈၼေႃႈ ဢၼ်ၼၼ်ႉၵေႃႈ လွင်ႈတေႃႉသူင်ႇၶူဝ်းၵုၼ်ႇၼႆႉ လႆႈလူတ်းယွမ်းၵႂႃႇၼႆၶႃႈဢေႃႈ ဢမ်ႇပိၵ်ႉဢိုတ်းၼႆသေတႃႉၵေႃႈ သမ်ႉလူတ်းယွမ်းလူင်းၼႆၶႃႈၼေႃႈ။ ထႅင်ႈတီႈၼိုင်ႈသမ်ႉၵေႃႈ ပဵၼ်ၵၢၼ်ၵဵတ်ႉလၢၼ်ႇ ၵၢၼ်ၵႃႉၶၢႆ ၸွမ်းဢၼ်တိတ်းၸပ်းၸွမ်းမိူင်းပင်းၵလႃးတဵတ်ႉၼႆၶႃႈၼေႃႈ ဢၼ်ၼၼ်ႉၵေႃႈ လႆႈပိၵ်ႉဢိုတ်းၵႂႃႇဝႆႉယူႇၵမ်းၼိုင်ႈ ယွၼ်ႉဝႃႈပၢင်တိုၵ်းတီႈၼႂ်းမိူင်းရၶႅင်ႇ ၶိုၼ်းတႄႇပဵၼ်ၶိုၼ်ႈမႃးၼႆၶႃႈၼေႃႈ။ ၼႆၵေႃႈ ပေႃးမႃးတူၺ်းၼႆ ဢမ်ႇဝႃႈလႅၼ်လိၼ် တၢင်းႁွင်ႇ တၢင်းၸၢၼ်း တၢင်းတူၵ်း ၸိူဝ်းၼႆႉၶႃႈၼေႃႈ ပိၵ်ႉဢိုတ်းလၢႆလၢႆတီႈလၢႆလၢႆတၢင်းၶႃႈဢေႃႈ။ ဢၼ်လႅၼ်လိၼ်ဢၼ်တိတ်းၸပ်းၵေႃႈ တေမီးၼႆၶႃႈၼေႃႈ မိူၼ်တင်းၼင်ႇ တၢင်းမိူင်းၶႄႇ မိူင်းထႆး မိူင်းၵလႃး ဢိၼ်းတီးယႃး မိူင်းပင်းၵလႃးတဵတ်ႉၼႆၶႃႈၼေႃႈ။ ဢၼ်တိတ်းၸပ်းမိူင်းပင်းၵလႃးတဵတ်ႉၵေႃႈ တေပဵၼ်မိူင်းရၶႅင်ႇၼႆၶႃႈၼေႃႈ။ ယဝ်ႉၵေႃႈ မိူင်းၵလႃး ဢိၼ်းတီးယႃး သမ်ႉတေပဵၼ်တၢင်းမိူင်းၶျၢင်း မိူင်းရၶႅင်ႇၼႆၶႃႈၼေႃႈ။ တၢင်းမိူင်းထႆးၼႆၵေႃႈ တေပဵၼ်တၢင်း တႃႈၶီႈလဵၵ်းဝႃႈ မျႃႉဝတီႇဝႃႈ ၸိူဝ်းၼႆႉၼႆၶႃႈဢေႃႈ။ လႅၼ်လိၼ်ၸိူဝ်းၼႆႉ ပိၵ်ႉဢိုတ်းၵႂႃႇတင်းၼမ်တင်းလၢႆ ယွၼ်ႉတၢင်းပဵၼ်လႄႈသင် ယွၼ်ႉပၢင်တိုၵ်းၼႂ်းမိူင်းလႄႈသင်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ၵၢၼ်ၵပ်းသိုပ်ႇၵႃႉၶၢႆၸွမ်းလႅၼ်လိၼ်ၼႆႉ လူတ်းယွမ်းၵႂႃႇတႄႉတႄႉဝႃႈဝႃႈ တႃႇတေသူင်ႇၶူဝ်းၵုၼ်ႇ ဢၼ်ဢွၵ်ႇၼႂ်းသူၼ် ၼႂ်းႁႆႈၼႂ်းၼႃး ၵႂႃႇၶၢႆၼၼ်ႉၵေႃႈ မီးလွင်ႈယၢပ်ႇၽိုတ်ႇႁႅင်း ဢမ်ႇၸၢင်ႈႁဵတ်းတေႃႉၵႂႃႇၼၼ်ႉၶႃႈၼေႃႈ။ မိူင်းပိူၼ်ႈၶႂ်ႈသိုဝ်ႉယူႇသေတႃႉၵေႃႈ ဢမ်ႇၸၢင်ႈတေႃႉၵႂႃႇၶၢႆ ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈၼၼ်လႄႈ တုမ်ႉတိူဝ်ႉ လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်းၶႃႈၼေႃႈ။ ၵၢၼ်ၽုၵ်ႇသွမ်ႈ ႁဵတ်းမႃးလႆႈမႃးယဝ်ႉ ၵူၺ်းၵႃႈ ဢမ်ႇလႆႈၶၢႆၼႆၵေႃႈ ဢမ်ႇမီးငိုၼ်းၶဝ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈသမ်ႉ သဵၼ်ႈတၢင်းၵပ်းသိုပ်ႇၸိူဝ်းၼႆႉ ဢၼ်ယၢမ်ႈၸႂ်ႉတိုဝ်းမႃးယူႇၵူႈပွၵ်ႈပွၵ်ႈၼၼ်ႉ ပိၵ်ႉဢိုတ်းၵႂႃႇလႄႈ သမ်ႉလႆႈဢွၼ်ၵၼ်ၶၢႆႉလႅၵ်ႈလၢႆႈ ႁႃသဵၼ်ႈတၢင်းမႂ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူဝ်ႈ တီႈ 105 လၵ်း ထုၵ်ႇၺႃးပွႆႇမၢၵ်ႇ ႁႄႉၵေႃႈၵႃး ထုၵ်ႇၺႃးၾႆးမႆႈၵႂႃႇၼမ်ၼမ်ၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၼႆ တၢင်းပုၼ်ႉၵေႃႈ ၵႂႃႇဢမ်ႇလႆႈသေဢိတ်းၶႃႈၼေႃႈ။ တႃႇတေတၢင်ႇၶူဝ်းၵုၼ်ႇ ၶဝ်ႈၸူးမိူင်းၶႄႇၼႆႉ ဢမ်ႇလႆႈသေဢိတ်း။ ၵွပ်ႈၼၼ်လႄႈ ၵူၼ်းမိူင်းၼႆႉ လႆႈဢွၼ်ၵၼ်ၶၢႆႉမႃး ၶၢႆႉၵႂႃႇတၢင်းမိူင်းလႃးၼႆႉၶႃႈၼေႃႈ တၢင်ႇတႅင်ႇ ဝႃႈၸိူင်ႉၼၼ်ၵႂႃႇၼႆ သဵၼ်ႈတၢင်းမၼ်းၼႆႉ မၼ်းတေၵႆလိူဝ်သေၵဝ်ႇၶႃႈၼေႃႈ။ သဵၼ်ႈတၢင်းၵေႃႈၵႆႁႅင်း ယဝ်ႉၵေႃႈ ၶၢဝ်းယၢမ်းၵေႃႈသဵင်ႈၼမ် ၵႃႈၸႂ်ႉၸၢႆႇ ၵႃႈသလိၵ်ႈတၢင်း ဝႃႈၸိူင်ႉၼႆၵေႃႈသဵင်ႈၼမ်။ ထႅင်ႈလွင်ႈၼိုင်ႈသမ်ႉ ပေႃးဝႃႈပဵၼ်ၶူဝ်းၶွင်ဢၼ်မေႃၼဝ်ႈ မိူၼ်ၼင်ႇမၢၵ်ႇမႆႉ မိူၼ်ၼင်ႇတႅင် ဝႃႈလၢႆလၢႆမဵဝ်း ဢၼ်မေႃၼဝ်ႈၸိူဝ်းၼႆႉ ပေႃးဝႃႈလႆႈၵႂႃႇပႂ်ႉႁိုင် လႆႈသဵင်ႈၶၢဝ်းယၢမ်းႁိုင်ၼႆ သမ်ႉႁဵတ်းႁႂ်ႈမၼ်းၼဝ်ႈပႅတ်ႈ ဢမ်ႇလႆႈၶၢႆ ဝႃႈၸိူင်ႉၼႆ သုမ်းယဝ်ႉသုမ်းထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပၼ်ႁႃသဵၼ်ႈတၢင်း ဢၼ်ပဵၼ်ၸွမ်းလႅၼ်လိၼ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပၢင်တိုၵ်းၼႂ်းပိုၼ်ႉတီႈသေယဝ်ႉၵေႃႈ မၼ်းတုမ်ႉယွၼ်ႈ ၵဵတ်ႉလၢၼ်ႇၵႃႉၶၢႆၸွမ်းလႅၼ်လိၼ် တုမ်ႉယွၼ်ႈထိုင်ၵူၼ်းမိူင်း ၸိူဝ်းၼႆႉၶႃႈဢေႃႈ။ ၵွပ်ႈၼၼ်လႄႈ ပေႃးမႃးတူၺ်းၶိုၼ်းၼႆ ၶူဝ်းၵုၼ်ႇၸွမ်းလႅၼ်လိၼ် ဢၼ်တေႃႉသူင်ႇၶၢႆဢွၵ်ႇၼွၵ်ႈမိူင်းၼၼ်ႉ ၼႂ်းပီ 2023 ပူၼ်ႉမႃးၼႆႉ တေလႆႈႁၼ်ဝႃႈ မၼ်းလူတ်းယွမ်းၵႂႃႇ တႃႇငိုၼ်းဢမေႇရိၵၼ်ႇတေႃႇလႃႇ 400 လၢၼ်ႉပၢႆၼႆၶႃႈဢေႃႈ။ ပေႃးမႃးတႅၵ်ႈၼိူင်းၵၼ်တူၺ်း တင်းပီဢၼ်ပူၼ်ႉမႃးၸိူဝ်းၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မိူဝ်ႈပီ 2023 ၼႆႉ လူတ်းယွမ်းလိူဝ်သေပီ 2022 ၼႆၶႃႈၼေႃႈ တႃႇငိုၼ်းဢမေႇရိၵၼ်ႇတေႃႇလႃႇ 400 လၢၼ်ႉၵမ်းလဵဝ်ၶႃႈၼႃႇ။ ပေႃးမႃးၼပ်ႉတူၺ်းငိုၼ်းမၢၼ်ႈၼႆႉ ၼမ်တႄႉၼမ်ဝႃႈၶႃႈဢေႃႈ။ ၵွပ်ႈၼၼ်လႄႈ မိူၼ်ၸိူင်ႉၼင်ႇ ၵၢၼ်တေႃႉသူင်ႇၶူဝ်းၵုၼ်ႇ ၸွမ်းသဵၼ်ႈတၢင်းၼမ်ႉၶႃႈၼေႃႈ မၢင်ၸိူဝ်းသမ်ႉဢမ်ႇၵႂႃႇၸွမ်းသဵၼ်ႈတၢင်းၵႃး သဵၼ်ႈတၢင်းၼိူဝ်လွႆၼိူဝ်လိၼ်လႆႈၵေႃႈ မၢင်ၸိူဝ်းသမ်ႉတေတေႃႉၸွမ်းႁိူဝ်းသၢင်ႇၽေႃး ဝႃႈၸိူင်ႉၼႆ ႁိူဝ်း ဝႃႈၸိူင်ႉၼႆသေၵေႃႈၵႂႃႇၶႃႈၼေႃႈ။ ၵူၺ်းၵႃႈ ပေႃးမႃးတူၺ်းတၢင်းသဵၼ်ႈတၢင်းၼမ်ႉၼႆၵေႃႈ သမ်ႉလူတ်းယွမ်းမိူၼ်ၵၼ်ၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ လူတ်းယွမ်းယူႇတႃႇငိုၼ်းဢမေႇရိၵၼ်ႇ 1.4 လၢၼ်ႉပၢႆၼႆၶႃႈ။ ၼႆႉၵေႃႈပဵၼ်ၼႂ်းပီ 2023 ၼႆၶႃႈၼေႃႈ။ ၼႂ်းပီ 2024 တေႃႈလဵဝ်ၼႆႉ တေမႃးၸိူင်ႉႁိုဝ်ၼႆတႄႉၵေႃႈ ပႆႇလၢမ်းႁူႉလႆႈၶႃႈၼႃႇ တိုၵ်ႉတေလႆႈပႂ်ႉတူၺ်းၶႃႈဢေႃႈ။ မိူၼ်ၸိူင်ႉၼင်ႇ ၶၼ်ၶဝ်ႈၵၢပ်ႇ ဝႃႈၸိူင်ႉၼႆၶႃႈၼေႃႈ၊ ၶၼ်ၶဝ်ႈၵၢပ်ႇ ၶၼ်ထူဝ်ႇလိၼ် ဝႃႈၸိူင်ႉၼႆၶႃႈဢေႃႈ။ လၢႆတီႈလၢႆတၢင်းလူး ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ မွၵ်ႇလၢတ်ႈမႃးလႆႈၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ၵမ်ႈၼမ်တႄႉ ဝၢႆးလင်မႃးၼႆႉ ပိူၼ်ႈတေဢွၼ်ၵၼ်ၽုၵ်ႇဢွႆႈ ဝႃႈၸိူင်ႉၼႆၶႃႈဢေႃႈ။ ဢွႆႈ ယဝ်ႉၵေႃႈ ထူဝ်ႇႁႄႉ ဝႃႈၸိူင်ႉၼႆၶႃႈၼေႃႈ။ မၢင်တီႈမၢင်တၢင်း တေဢွၼ်ၵၼ်ၽုၵ်ႇၸိူင်ႉၼႆၼႆၶႃႈဢေႃႈ။ တၢင်းပီႈၼွင်ႉၶဝ်ၶႃႈ လူးၵၢၼ်ၽုၵ်ႇသွမ်ႈ ဝႃႈၸိူင်ႉၼႆ ၸွင်ႇပဵၼ်ၵၢၼ်ပဵၼ်ငၢၼ်း ယဝ်ႉၵေႃႈ ဢွၼ်ၵၼ်ႁဵတ်းသင်ၽွင်ႈၼႆၶႃႈ။ လၢတ်ႈမႃးလႆႈၶႃႈၼႃႇ ယူႇၶႄႇႁဝ်းၶႃႈ တေၸၢင်ႈလႅၵ်ႈလၢႆႈတၢင်းႁူႉတၢင်းႁၼ်ၸွမ်းၵၼ်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးဝႃႈမႃးလၢတ်ႈလွင်ႈ မိူဝ်ႈၵႆႈႁဝ်းၶႃႈလၢတ်ႈၵႂႃႇဝႃႈ ၵၢၼ်တေႃႉသူင်ႇၸွမ်းလႅၼ်လိၼ်ၼႆႉ မၼ်းလူတ်းယွမ်းလူင်းၼႆၶႃႈၼေႃႈ။ ဢၼ်ပဵၼ်ၶူဝ်းၶွင်ႁဵတ်းဢွၵ်ႇၼႂ်းမိူင်းမၢၼ်ႈ တႃႇတေသူင်ႇၸူးၼွၵ်ႈမိူင်း ၶၢႆၸူးမိူင်းပိူၼ်ႈၼၼ်ႉ လူတ်းယွမ်းၼႆၶႃႈ။ ၵူၺ်းၵႃႈ ဢမ်ႇၵႃးၼၼ်ႉၵူၺ်းၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ၶူဝ်းၵုၼ်ႇ ဢၼ်ၵိၼ်ဢၼ်ယႅမ်ႉ ဢၼ်သိုဝ်ႉတၢင်းမိူင်းပိူၼ်ႈသေ ယဝ်ႉၵေႃႈ ၶဝ်ႈမႃးတီႈၼႂ်းမိူင်းၼႆႉၵေႃႈ လူတ်းယွမ်းမိူၼ်ၵၼ်ၼႆၶႃႈဢေႃႈ။ ၵေႃႈဢမ်ႇၸၢင်ႈတေႃႉသူင်ႇၼႆၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလႂ်ၼႆႉပူၼ်ႉမႃး ပႆႇပေႃးႁိုင်ၶႃႈၼေႃႈ ၼၼ်ႉၵေႃႈ ဢမ်ႇၸၢင်ႈတေႃႉၶူဝ်းၼႂ်းမိူင်းထႆးၼႆႉ ၶဝ်ႈမိူဝ်းၼႂ်းမိူင်းမၢၼ်ႈၼႆၶႃႈၼေႃႈ။ တေႃႉလႆႈမိူဝ်းသေတႃႉၵေႃႈ ယွၼ်ႉဝႃႈပၢင်တိုၵ်းဝႃႈၸိူင်ႉၼႆသေ မၼ်းလႆႈဢဝ်မိူဝ်းယၢပ်ႇၼႃႇဢလႃး ႁဵတ်းၸိူင်ႉၼၼ်ၼႆၵေႃႈ ၶၼ်မၼ်းၼႆႉတေၶိုၼ်ႈသုင်တႄႉတႄႉဝႃႈဝႃႈ ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတုမ်ႉယွၼ်ႈ ၵဵဝ်ႇၵပ်းလူၺ်ႈဝႃႈ သဵၼ်ႈတၢင်းၵႃႉၶၢႆၸွမ်းလႅၼ်လိၼ် ထုၵ်ႇပိၵ်ႉဢိုတ်းၼႆၶႃႈဢေႃႈ။ ပဵၼ်လွင်ႈတၢင်းၼိုင်ႈ ဢၼ်တီႈတုမ်ႉတိူဝ်ႉၼႂ်းၵၢၼ်ပၢႆးမၢၵ်ႈမီးၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ သင်ဝႃႈမႃးထွမ်ႇငိၼ်းပၼ်ၼႆၵေႃႈ ၸွႆႈသျႄးပၼ်ပႃးၽွင်ႈၼႆၶႃႈၼႃႇ။ ဢၼ်ပၼ်တၢင်းႁၼ်ထိုင်မႃးၵေႃႈ မီးဝႆႉယူႇၼႆၶႃႈဢေႃႈ။ ၵမ်းၵေႃႈ ႁဝ်းၶႃႈတေမႃးတူၺ်းပၼ်ယူႇၼႆၶႃႈၼႃႇ။ တွင်ႈတၵ်ႉမႃးလႆႈၶႃႈဢေႃႈ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼႂ်းဢၼ်တီႈၼႃႈၵၢၼ်တၢင်းငၢၼ်း ပီႈၼွင်ႉၶဝ်ၶႃႈ လႂ်ဢၼ်ႁဵတ်းဝႆႉယူႇၵူႈမိူဝ်ႈၵူႈဝၼ်းဝႃႈၸိူင်ႉၼႆ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၽွင်ႈ တုမ်ႉယွၼ်ႈထိုင်ႁဝ်းႁႃးၸိူင်ႉႁိုဝ်ၽွင်ႈၼႆၵေႃႈ ဢုပ်ႇဢူဝ်းလၢတ်ႈမႃးၼႄၵၼ်လႆႈၼႆၶႃႈၼႃႇ။ ယႃႇပေသိမ်းဝႆႉၵေႃႉလဵဝ်ၶႃႈၼေႃႈ။ ဢေႃႈၶႃႈ ပေႃးၼၼ် လွင်ႈတၢင်းဢၼ်ႁဵတ်းႁႂ်ႈပၢႆးမၢၵ်ႈမီးတူၵ်းတႅမ်ႇၼႆႉ တိုၵ်ႉတေၵိုတ်းယူႇထႅင်ႈလၢႆဢၼ်ၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယႃႇၼႅတ်ႈပၢႆႈမိူဝ်းၶႃႈၼႃႇ ယႃႇၼႅတ်ႈပၢႆႈဢွၵ်ႇၶႃႈ။ ၵမ်းတေဝႃႈ လၢတ်ႈၼမ်ၼႃႇဢလႃး သင်ၵေႃႈဢမ်ႇႁူႉ ငိုၼ်းၽူင်းတေသဵင်ႈယဝ်ႉၼႆၶႃႈၼေႃႈ။ ယွၵ်ႇၵၼ်ၵူၺ်းၶႃႈ။ ဢေႃႈၶႃႈ ဝၼ်းၼၼ်ႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ မၼ်းၵေႃႈတေမီးယူႇထႅင်ႈဢၼ်ၼိုင်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉပဵၼ်ဝႃႈ သိုၵ်းမၢၼ်ႈၼႆႉ ၶတ်းၸႂ်ၵဵပ်းၶွၼ်ႇတီႈႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶၢဝ်ႇမၼ်းဢွၵ်ႇမႃးယူႇလၢႆလၢႆၵမ်းၶႃႈၼေႃႈ။ သိုၵ်းမၢၼ်ႈၼႆႉ ၵမ်းဝႃႈ ၵႂႃႇလၢတ်ႈတီႈလုမ်းၽွင်းတၢင် ဢၼ်မီးတီႈမိူင်းၸပၢၼ်ႇ မိူင်းသိင်ႇၵပူဝ်ႇ မိူင်းထႆး မိူင်းမႃႇလေးသျႃး ဝႃႈၸိူင်ႉၼၼ် လၢတ်ႈတီႈလုမ်းၽွင်းတၢင်ၶဝ်ၼၼ်ႉ ႁႂ်ႈတိုၵ်းသူၼ်းထိုင် ၵူၼ်းမိူင်းမၢၼ်ႈ ဢၼ်မႃးႁဵတ်းၵၢၼ်တီႈၼႂ်းမိူင်းထႆး မိူင်းၶႄႇ မိူင်းသိင်ႇၵပူဝ်ႇ ဝႃႈၸိူင်ႉၼၼ် မိူင်းမႃႇလေးသျႃး ဝႃႈၸိူင်ႉၼၼ် ႁႂ်ႈသႂ်ႇၶွၼ်ႇပၼ်ၶဝ်ၼႆၶႃႈၼေႃႈ။ ဢၼ်ၼႆႉ ၶၢဝ်ႇဢွၵ်ႇမႃးပဵၼ်လၢႆလၢႆၵမ်းၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈယွၼ်ႉဝႃႈ ယွၼ်ႉသင်လႃႇ ပေႃးၼႆၸိုင် သိုၵ်းမၢၼ်ႈၼႆႉ ယွၼ်ႉထုင်ႉၼွၵ်ႈမိူင်းပိၵ်ႉဢိုတ်း သဵၼ်ႈတၢင်းငိုၼ်းၶဝ်ႈၶဝ်ၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၵၢၼ်ၵႃႉၶၢႆဝႃႈၸိူင်ႉၼႆၵေႃႈ ဢမ်ႇပဵၼ်ၵၢၼ်သေ ယဝ်ႉၵေႃႈ ႁဵတ်းႁႂ်ႈသဵၼ်ႈတၢင်းငိုၼ်းၶဝ်ႈၶဝ်ၼႆႉ ၵပ်ႉၵိၼ်းမႃး ဢမ်ႇမီးငိုၼ်းၶဝ်ႈၼၼ်ႉၶႃႈဢေႃႈ။ ငိုၼ်းၶဝ်ႈၶဝ်ၼႆႉ ဢေႇမႃး ႁဵတ်းၸိူင်ႉၼၼ်လႄႈ ၶဝ်ၵေႃႈၸင်ႇဝႃႈတေၵဵပ်း ၶွၼ်ႇ တီႈႁႅင်းၵၢၼ်မိူင်းမၢၼ်ႈ ၸိူဝ်းဢၼ်ၵႂႃႇႁဵတ်းၵၢၼ်မီးဝႆႉၼွၵ်ႈမိူင်းၸိူဝ်းၼၼ်ႉၼႆၶႃႈဢေႃႈ။ မိူဝ်ႈဢွၼ်တၢင်းပူၼ်ႉမႃးတႄႉၵေႃႈ မိူဝ်ႈပႆႇၵပ်ႉၵဵၼ်းႁႅင်းတႄႉၵေႃႈ သိုၵ်းမၢၼ်ႈၼႆႉ တေလူတ်းယွၼ်ႇပၼ် လွင်ႈၵဵပ်းၶွၼ်ႇတီႈႁႅင်းၵၢၼ်ယၢၼ်မိူင်းၸိူဝ်းၼႆႉၶႃႈၼေႃႈ တေဢမ်ႇၵဵပ်း ဢမ်ႇၼၼ် ၵဵပ်းယူႇသေတႃႉၵေႃႈ မၼ်းဢမ်ႇပေႃးၵဵပ်းၼမ် ႁဵတ်းၸိူင်ႉၼၼ်ၶႃႈဢေႃႈ။ ၵူၺ်းၵႃႈ ဝၢႆးလင်ၼႆႉမႃး သိုၵ်းမၢၼ်ႈသမ်ႉ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ဢွၵ်ႇၶေႃႈၸီႉသင်ႇတိုၵ်းသူၼ်းဝႃႈ ၸိူဝ်းၼႆႉဝႃႈ တေၵဵပ်းၶွၼ်ႇၼႂ်းငိုၼ်းလိူၼ်ႁႅင်းၵၢၼ်ၼၼ်ႉ တႃႇ 2% ၼႆၶႃႈၼေႃႈ။ ၼႂ်းႁူဝ်ပၢၵ်ႇလႂ် တေၵဵပ်း 2% ၼႆၶႃႈဢေႃႈ။ ပေႃးဝႃႈယူႇတီႈႁႅင်းၵၢၼ်ယၢၼ်မိူင်းတႄႉ ၽႂ်ၵေႃႈဢမ်ႇၶႂ်ႈသႂ်ႇၶႃႈၼေႃႈ၊ ၽႂ်ဢမ်ႇၶႂ်ႈသႂ်ႇပၼ်။ ႁဵတ်းသင်လႃႇ ပေႃးၼႆၸိုင် မၼ်းၵေႃႈဢမ်ႇၸႂ်ႈဝႃႈ မႃးယူႇငၢႆႈလူမ်ၸႂ်ၶႃႈလူးၼေႃႈ၊ မႃးမဵဝ်းမႃးႁဵတ်းၵၢၼ်မိူင်းပိူၼ်ႈ ဢၼ်ဝႃႈၼႆႉ ယၢပ်ႇၽိုတ်ႇၵူႈလွင်ႈၵူႈဢၼ် ၸဵမ်လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈမႃး ၸိူဝ်းၼႆႉ ၸိၵ်းႁူဝ်တေႃႇပၢႆတိၼ်ၶႃႈၼေႃႈ။ ဢမ်ႇဝႃႈၼမ်ႉၵိၼ်ၼမ်ႉၸႂ်ႉၾႆးဝႃႈ ၸိူဝ်းၼႆႉ တိုၼ်းလႆႈၸႂ်ႉငိုၼ်း ၵူႈၶၵ်ႉၵူႈတွၼ်ႈၶႃႈၼေႃႈ၊ မၼ်းဢမ်ႇမိူၼ်မိူင်းႁဝ်းၼႆၶႃႈ။ ၵွပ်ႈၼၼ်လႄႈ မႃးႁဵတ်းၵၢၼ်ႁႃငိုၼ်းၼႆႉ သမ်ႉပေႃးယၢပ်ႇၵိၼ်းယူႇယဝ်ႉ၊ သိုၵ်းမၢၼ်ႈသမ်ႉမႃးယွၼ်းၶွၼ်ႇၼႆ ၽႂ်ၵေႃႈဢမ်ႇၶႂ်ႈသႂ်ႇၶႃႈၼေႃႈ။ ဢမ်ႇၶႂ်ႈသႂ်ႇဝႃႈၼႆသေတႃႉၵေႃႈ ပေႃးဝႃႈဢမ်ႇသႂ်ႇၼႆသမ်ႉ မိူဝ်ႈၽွင်းယၢမ်းၵႂႃႇတေႃႇဝတ်းဝႂ်ၶၢမ်ႈမိူင်း ဢၼ်ႁွင်ႉဝႃႈ ၽၢတ်ႉသ်ပွတ်ႉၼၼ်ႉၶႃႈၼေႃႈ၊ မိူဝ်ႈၽွင်းယၢမ်းဝႂ်ၶၢမ်ႈမိူင်းၼႆႉ ဢႃႇယုမၼ်းမူတ်းသေ ႁဝ်းၶႃႈတေသိုပ်ႇၵႂႃႇတေႃႇထႅင်ႈ တေၶႂ်ႈယူႇၼွၵ်ႈမိူင်း တေၵႂႃႇတေႃႇဝႂ်ဢၼ်ၼႆႉထႅင်ႈၼႆသမ်ႉ ၵူဝ်သိုၵ်းမၢၼ်ႈဢမ်ႇႁဵတ်းပၼ်ၼႆၶႃႈၼေႃႈ၊ ၵူဝ်ၶဝ်ဢမ်ႇတေႃႇပၼ် ၵူဝ်ၶဝ်ဢမ်ႇႁဵတ်းပၼ်။ ၵွပ်ႈၼႆလႄႈ မၢင်ၸိူဝ်းၼႆႉ ဢမ်ႇၶႂ်ႈသႂ်ႇၶွၼ်ႇပၼ်တီႈသိုၵ်းမၢၼ်ႈၼႆၵေႃႈ သမ်ႉလႆႈတူၺ်းႁၼ်ထိုင်ၸိူဝ်းၼႆႉသေ ၵႃႈလႆႈသႂ်ႇပၼ် ႁဵတ်းၸိူင်ႉၼႆၵေႃႈမီးၶႃႈဢေႃႈ ပီႈၼွင်ႉၶဝ်ၶႃႈ။ လိူဝ်ၼၼ်ႉ ၼႂ်းၶၢဝ်းယၢမ်းလဵဝ်ၵၼ်ၵူၺ်းၼင်ႇၵဝ်ႇၶႃႈၼေႃႈ သိုၵ်းမၢၼ်ႈၼႆႉ သမ်ႉပၼ်ႁႅင်းဢီးထႅင်ႈ တီႈၸုမ်းဢၼ်ပဵၼ် ဢေႇၵျႅၼ်ႇသီႇ ဢၼ်ႁႃၵၢၼ်ပၼ် တီႈၼွၵ်ႈမိူင်းၶႃႈၼေႃႈ။ မၼ်းၵေႃႈတေမီးၼၼ်ႉၶႃႈၼႃႇၼေႃႈ။ ပေႃးဝႃႈ မိူၼ်ၸိူင်ႉၼင်ႇႁဝ်းၶႃႈ ၶႂ်ႈၵႂႃႇႁဵတ်းၵၢၼ်တီႈမိူင်းၵျႃႇပၢၼ်ႇ တေလႆႈႁဵတ်းႁိုဝ်ၵႂႃႇ ဢမ်ႇမီးငိုၼ်းၵႂႃႇၼႆ မၼ်းၵေႃႈတေမီးၸုမ်း ဢေႇၵျႅၼ်ႇသီႇ ဢၼ်ပိူၼ်ႈၵူႈငိုၼ်းပၼ်ၶႃႈၼေႃႈ။ ၶဝ်တေဢဝ်ငိုၼ်းၶဝ်ပၼ် ယဝ်ႉၵေႃႈ ႁႃၵၢၼ်ပၼ်ဝႃႈ မီးၵၢၼ်မဵဝ်းၼၼ်ႉမဵဝ်းၼႆႉ ပေႃးၶႂ်ႈၵႂႃႇႁဵတ်း ဢဝ်ငိုၼ်းတီႈၶဝ်ၵႂႃႇသေ ပေႃးၵႂႃႇႁဵတ်းၵၢၼ်မႃးယဝ်ႉ လႆႈငိုၼ်းလိူၼ်မႃး ၸင်ႇၵွႆႈၶိုၼ်းမႃးတႅၼ်းၶဝ်ၶႃႈၼေႃႈ။ တေမီးၸုမ်းမဵဝ်းၼၼ်ႉၶႃႈဢေႃႈ။ ၵမ်းၼႆႉ သိုၵ်းမၢၼ်ႈၼႆႉ သမ်ႉၶိုၼ်းပၼ်ႁႅင်းဢီးတီႈၸုမ်းဢၼ်ၼၼ်ႉထႅင်ႈၶႃႈၼေႃႈ။ ပၼ်ႁႅင်းဢီးဝႃႈ ႁႂ်ႈလၢတ်ႈပၼ်တီႈႁႅင်းၵၢၼ်ၶႃႈၼေႃႈ၊ ႁႂ်ႈသူင်ႇငိုၼ်းပၼ် တႃႇ 25% ၼႂ်းငိုၼ်းလိူၼ်ၼၼ်ႉ ႁႂ်ႈဢဝ်သေ ယဝ်ႉၵေႃႈ သူင်ႇပၼ် ၵူၼ်းၼႂ်းၼႃႈႁိူၼ်းၶဝ် ၸိူဝ်းဢၼ်မီးဝႆႉတီႈၼႂ်းမိူင်းမၢၼ်ႈၼႆၶႃႈဢေႃႈ။ မိူဝ်ႈၽွင်းသူင်ႇၼၼ်ႉၵေႃႈ ႁႂ်ႈသူင်ႇၽၢၼ်ႇၵၼ် ၽၢၼ်ႇမႃးတၢင်းပၢၼ်ႇ ဝႃႈၸိူင်ႉၼႆၶႃႈၼေႃႈ။ သူင်ႇတၢင်းယေးငိုၼ်းၼၼ်ႉၶႃႈၼႃႇၼေႃႈ ဝႃႈၸိူင်ႉၼၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လၢႆၵမ်းၶႃႈၼေႃႈ။ ၵမ်းဝႃႈ 25% ၶွင်ငိုၼ်းလိူၼ်၊ ၵမ်းဝႃႈ 2% ၶွင်ငိုၼ်းလိူၼ် ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၶႃႈလူး ၸွင်ႇမီးၽႂ်တၼ်းလႆႈသႂ်ႇၽွင်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၸိူဝ်းဢၼ်ႁဵတ်းၵၢၼ်ယူႇတၢင်းၼွၵ်ႈမိူင်း ဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ဢမ်ႇဝႃႈၼႂ်းမိူင်းထႆး မိူင်းၶႄႇ မိူင်းမလေးသျႃး ၸိူဝ်းၼႆႉၵေႃႈ ၵႂႃႇၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ မိူင်းၵျႃႇပၢၼ်ႇ ၸိူဝ်းၼႆႉၶႃႈဢေႃႈ။ တေလႆႈႁၼ်ဝၢႆးသိုၵ်းမၢၼ်ႈသိမ်းဢႃႇၼႃႇမႃးၼႆႉၼႆၶႃႈၼေႃႈ။ ၵူၼ်းၼုမ်ႇ ဢမ်ႇဝႃႈၼႂ်းမိူင်းမၢၼ်ႈပတ်းပိုၼ်ႉၶႃႈၼေႃႈ ၵူႈတီႈၵူႈတၢင်းၼႆႉ ပိူၼ်ႈၵေႃႈတေဢွၼ်ၵၼ်ဢွၵ်ႇၼွၵ်ႈမိူင်း ၼမ်တႄႉၼမ်ဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းထႆး တေႃႈလဵဝ်ၼႆႉၵေႃႈ ၵူၼ်းၼႆႉပၢႆႈမႃးၼမ်ၼႃႇ ၸဵမ်ပၢႆႈၽေးသိုၵ်းဝႃႈၸိူင်ႉၼႆ ယဝ်ႉၵေႃႈ ၸဵမ်ၵၢၼ်ငၢၼ်းဢမ်ႇပဵၼ် ယၢပ်ႇၽိုတ်ႇလွင်ႈငိုၼ်းတွင်းလႄႈ ပၢႆႈမႃးဝႃႈၸိူင်ႉၼႆ ၼမ်တႄႉၼမ်ဝႃႈ ထိုင်တီႈၵၢၼ်ၼႆႉၵေႃႈ ပေႃးႁႃယၢပ်ႇႁႃယဵၼ်းၵႂႃႇပႅတ်ႈ ႁဵတ်းၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႃႈ ၵဵဝ်ႇလူၺ်ႈလွင်ႈဝႃႈ သိုၵ်းမၢၼ်ႈၼႆႉ ၶတ်းၸႂ်ၶႂ်ႈဢၢၼ်းၵဵပ်းၶွၼ်ႇ တီႈႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈသမ်ႉ ဢၼ်ၼႆႉၵေႃႈ ပူၼ်ႉမႃးပႆႇႁိုင်ၶႃႈၼေႃႈ။ ယဝ်ႉၵေႃႈ ပဵၼ်မႃးလၢႆလၢႆၵမ်း တီႈၼႂ်းပီ 2023 ၼႆၶႃႈဢေႃႈ။ လွင်ႈၵပ်ႉၵိၼ်းၼမ်ႉမၼ်းၸၢၵ်ႈၶၢတ်ႇ ဢမ်ႇၼၼ် ၼမ်ႉမၼ်းၸၢၵ်ႈႁႃသိုဝ်ႉယၢပ်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ မိူဝ်ႈဝၼ်းၼၼ်ႉ ႁဝ်းၶႃႈလႆႈမႃးဢုပ်ႇၶႆႈၼႄၵၼ်ယူႇၵမ်းၼိုင်ႈၶႃႈၼေႃႈ။ မိူဝ်ႈဝၼ်းၼၼ်ႉၼႆ 1 လိတ်ႉၼႆႉ ၶိုၼ်ႈပဵၼ်ၶႃႈႁိုဝ် 7000 ၸိူင်ႉၼႆၶႃႈယူႇၼေႃႈ မၢင်တီႈၶႃႈဢေႃႈ။ ဢၼ်ၼႆႉၵေႃႈ ၼႂ်းၵႄႈၵူၼ်းမိူင်း သမ်ႉပေႃးယူႇသဝ်းၵိၼ်သၢင်ႈ ယၢပ်ႇၽိုတ်ႇၵပ်ႉၵိၼ်းဝႆႉယူႇ ၵူႈမိုဝ်ႉၵူႈဝၼ်းၼၼ်ႉ ၵူၼ်းမိူင်းသမ်ႉလႆႈမႃးထူပ်းၺႃးပၼ်ႁႃ လွင်ႈၼမ်ႉမၼ်းၸၢၵ်ႈၵႃႈၶၼ်သုင်ထႅင်ႈ လိူဝ်သေၼၼ်ႉဢမ်ႇၵႃး သမ်ႉႁႃသိုဝ်ႉယၢပ်ႇထႅင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၵူၼ်းဢၼ်ႁႃၸဝ်ႉၵိၼ်ၶမ်ႈၶဝ်ၼၼ်ႉတႄႉ ၽိူဝ်ႇလိူဝ်ဝႃႈ သမ်ႉပေႃးယၢပ်ႇၽိုတ်ႇ တႃႇတေၵိၼ်ယူႇၵႂႃႇၵူႈဝၼ်းၵူႈဝၼ်းၼၼ်ႉ ပေႃးယၢပ်ႇၽိုတ်ႇယူႇယဝ်ႉ သမ်ႉမႃးယၢပ်ႇၽိုတ်ႇထႅင်ႈ မိူၼ်ၸိူင်ႉၵႃႈၼမ်ႉမၼ်းၸၢၵ်ႈၶႃႈၼေႃႈ တေၵႂႃႇၵၢၼ် မၢင်တီႈလႆႈၸႂ်ႉလူတ်ႉၸႂ်ႉႁၢင်ႈၵႂႃႇၼႆၵေႃႈ တၢင်းငိုၼ်းဢၼ်လႆႈႁႄ တၢင်းဢၼ်ၸႂ်ႉယူႇၼၼ်ႉ သမ်ႉပေႃးဢမ်ႇၶႂ်ႈၶူပ်း ဢမ်ႇၶႂ်ႈငၢမ်ႇၵၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈမီးမႃးၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉၼႆၶႃႈၼေႃႈ တုမ်ႉတိူဝ်ႉၵူၼ်းၵူႈၸၼ်ႉထၢၼ်ႈၼႆၶႃႈဢေႃႈ မိူၼ်ၸိူင်ႉၼင်ႇ ၸၼ်ႉထၢၼ်ႈ ပၢၼ်ၵၢင် ၸၼ်ႉထၢၼ်ႈဢၼ်ၵိၼ်းႁႅင်း ဝႃႈၸိူင်ႉၼႆတႄႉ တုမ်ႉတိူဝ်ႉႁႅင်းတႄႉတႄႉဝႃႈဝႃႈၼႆၶႃႈၼေႃႈ။ လွင်ႈၸိူဝ်းၼႆႉ မၼ်းၵေႃႈပဵၼ်မႃးယွၼ်ႉသင်လႄႈပဵၼ်မႃးလႃႇ ပေႃးၼႆ ပဵၼ်မႃးယွၼ်ႉ ပဵၼ်ၽွၼ်းတုမ်ႉယွၼ်ႈ ဢၼ်သိုၵ်းမၢၼ်ႈၼႆႉ ၶတ်းၸႂ်ၵုမ်းထိင်းပႅတ်ႈငိုၼ်းတေႃႇလႃႇၶႃႈၼေႃႈ။ ပေႃးဝႃႈၶဝ်ၵုမ်းထိင်းငိုၼ်းတေႃႇလႃႇ ဢမ်ႇသိုဝ်ႉၶၢႆလႆႈလွတ်ႈလႅဝ်းယဝ်ႉ ပေႃးၼႆၵေႃႈ တီႈၼႂ်းလွၵ်းၵၢတ်ႇၼႆႉ တႃႇတေလႅၵ်ႈငိုၼ်းတေႃႇလႃႇ တႃႇတေႁႃသိုဝ်ႉၼၼ်ႉၵေႃႈ ပဵၼ်ဢၼ်ယၢပ်ႇမႃး ႁႃဢမ်ႇလႆႈ သိုဝ်ႉဢမ်ႇလႆႈၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈၼၼ်ႉ တႃႇတေသိုဝ်ႉၼမ်ႉမၼ်းၸၢၵ်ႈ ဝႃႈၸိူင်ႉၼႆၵေႃႈ ဢမ်ႇမီးငိုၼ်းတေႃႇလႃႇ ဢမ်ႇၸၢင်ႈသိုဝ်ႉၶႃႈၼေႃႈ။ ပိူၼ်ႈလႆႈဢဝ်ၼမ်ႉမၼ်းၼႆႉ ႁႅဝ်ၵေႃႈ တၢင်ႇႁိူဝ်းလူင်းမႃး ပေႃးမႃးၵိုတ်းဝႆႉယူႇတီႈတႃႈႁိူဝ်းယဝ်ႉ ႁဝ်းၶႃႈၼႆႉသမ်ႉ ဢမ်ႇမီးငိုၼ်းပၼ်ပိူၼ်ႈၼႆၶႃႈၼေႃႈ။ ဢမ်ႇမီးငိုၼ်းတႃႇတေပၼ်ပိူၼ်ႈ ၵွပ်ႈၼၼ်လႄႈ ဢမ်ႇၸၢင်ႈႁဵတ်းႁိုဝ် ႁႄၵေႃႈ မႃးၵိုတ်းၶမ်ၵၼ်ဝႆႉ ဢၼ်မီးဝႆႉႁႄၶၢႆၼၼ်ႉၵေႃႈ ပေႃးၸမ်သဵင်ႈယဝ်ႉ ဢမ်ႇပႆႇသိုဝ်ႉလႆႈ ႁဵတ်းၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽွၼ်းတုမ်ႉယွၼ်ႈ ဢၼ်သိုၵ်းမၢၼ်ႈၵုမ်းထိင်းငိုၼ်းတေႃႇလႃႇ ႁႄၵေႃႈ တုမ်ႉယွၼ်ႈမႃးထိုင်ပႃး တီႈ ႁဵတ်းႁႂ်ႈပဵၼ်မႃး ၼမ်ႉမၼ်းၸၢၵ်ႈၶၢတ်ႇ ၵႃႈၶၼ်သုင် ႁႃသိုဝ်ႉယၢပ်ႇ ၶႂ်ႈလႆႈၵေႃႈဢမ်ႇလႆႈ မၢင်ၸိူဝ်းမီးငိုၼ်းယူႇ ၶႂ်ႈသိုဝ်ႉၼမ်ၵေႃႈဢမ်ႇလႆႈၼမ် ပိူၼ်ႈၵေႃႈဢမ်ႇၶၢႆပၼ် ထိုင်တီႈပေႃးဝႃႈ ၶၢႆပၼ်ၵႃႈႁိုဝ်ၵႃႈႁိုဝ်ၵူၺ်း ၼိုင်ႈဝၼ်းၼႆႉ ထိုင်တီႈပေႃးဝႃႈ ႁဵတ်းၸိူင်ႉၼၼ်ၶႃႈၼေႃႈ။ လႄႈ ပၢမ်ႉၼမ်ႉမၼ်း မၢင်တီႈမၢင်တၢင်းၵေႃႈ ပေႃးလႆႈပိၵ်ႉဢိုတ်းပႅတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၼၼ်ႉၵေႃႈ တေလႆႈဝႃႈ ၼႂ်းပီ 2023 ၼႆႉ 2023 ပူၼ်ႉမႃးၼၼ်ႉၶႃႈၼေႃႈ ပၼ်ႁႃလွင်ႈၼမ်ႉမၼ်းၸၢၵ်ႈ ၼမ်ႉမၼ်းၸိူဝ်ႉၾႆးၶၢတ်ႇၼၼ်ႉ ပဵၼ်မႃးလၢႆပွၵ်ႈလၢႆၵမ်းယဝ်ႉၶႃႈဢေႃႈ။ ၸွင်ႇၽႂ်တၼ်းတွင်းၶႃႈၼေႃႈ ၸွင်ႇၽႂ်တၼ်းတွင်းၶႃႈ။ ထၢင်ႇတႄႉ တေဢမ်ႇယွမ်း သၢမ်သီႇပွၵ်ႈၶႃႈယဝ်ႉၼေႃႈ ၸွမ်းၼင်ႇဢၼ်တွင်းလႆႈတႄႉ ပေႃးဢမ်ႇတွင်းၽိတ်းၶႃႈၼေႃႈ။ လၢႆလၢႆၵမ်း ၵမ်းဝႃႈ ၽိူဝ်ႇလိူဝ်ဝႃႈ လူဝ်ႇထႆႁႆႈထႆၼႃးထႆသူၼ် ၵႂႃႇႁႃသိုဝ်ႉၼမ်ႉမၼ်းသမ်ႉယၢပ်ႇၼႆၶႃႈၼေႃႈ သိုဝ်ႉၵေႃႈသမ်ႉၵႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵိၼ်းတႄႉတႄႉဝႃႈဝႃႈ မၢင်တီႈမၢင်တၢင်းၼႆႉ ပေႃးဢမ်ႇဢွၼ်ၵၼ်ႁဵတ်းႁႆႈႁဵတ်းသူၼ်ႁဵတ်းၼႃး ပွႆႇႁၢမ်းပႅတ်ႈၸိူင်ႉၼၼ်ၶႃႈၼေႃႈ။ ယွၼ်ႉဝႃႈ ၵႃႈၸႂ်ႉၸၢႆႇတႃႇၽုၵ်ႇသွမ်ႈမၼ်းသုင် ၸဵမ်ဢဝ်ၽုၼ်ႇထၢတ်ႈ မႄႈဢေႃးၸႃႇ ၸဵမ်ဢဝ်ၼမ်ႉမၼ်းၸၢၵ်ႈ ၸဵမ်ဢဝ်ၵႃႈၸၢင်ႈႁႅင်းၵူၼ်း ဝႃႈၸိူင်ႉၼႆ ၶိုၼ်ႈသုင်တႄႉတႄႉဝႃႈဝႃႈၼႆၶႃႈဢေႃႈ။ မၢင်ၸိူဝ်းၵေႃႈ မၼ်းဢမ်ႇၶူပ်းၶိုၼ်းၼၼ်ႉၶႃႈၼႃႇၼေႃႈ တၢင်းဢၼ်ႁဵတ်းႁႄ တၢင်းဢၼ်လႆႈႁႄ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပၼ်ႁႃတီႈဝႃႈ လွင်ႈၼမ်ႉမၼ်းၸၢၵ်ႈႁႃသိုဝ်ႉယၢပ်ႇၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉသေ မိူဝ်ႈဢၼ်ႁူပ်ႉထူပ်းၵၼ်တင်းပႃႇတီႇၵၢၼ်မိူင်း ဢၼ်ပူၼ်ႉမႃးၼၼ်ႉၶႃႈၼေႃႈ ၵေႃႈတေမႅၼ်ႈၽွင်းၸုမ်းဢူၺ်းလီသၢမ်ၸုမ်း ၵႂႃႇဢုပ်ႇၵၼ် တင်းသိုၵ်းမၢၼ်ႈတီႈမိူင်းၶႄႇၼၼ်ႉၶႃႈယဝ်ႉၼေႃႈ။ မိူဝ်ႈၼၼ်ႉ ၼႂ်းမိူင်းၵေႃႈ သိုၵ်းမၢၼ်ႈသမ်ႉႁူပ်ႉထူပ်းပႃႇတီႇၵၢၼ်မိူင်း ၸိူဝ်းဢၼ်ၶိုၼ်းမႄးတၢင်ႇမၢႆၾၢင် ႁႄၵေႃႈ ၶိုၼ်းမႄးတၢင်ႇမၢႆၾၢင် ႁႄၵေႃႈ ဢုပ်ႇၸွမ်းသိုၵ်းမၢၼ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈၼၼ်ႉ သိုၵ်းမၢၼ်ႈၼႆႉၵေႃႈ ႁမ်ႉတေလၢတ်ႈပႃးထႅင်ႈဝႃႈ တႃႇတေၽိူမ်ႉထႅမ် တႃႇတေႁဵတ်းႁႂ်ႈၼမ်ႉမၼ်းၸၢၵ်ႈၼႂ်းမိူင်း ၵုမ်ႇထူၼ်ႈပေႃးၸႂ်ႉၼၼ်ႉ လႆႈၸႂ်ႉငိုၼ်းၼွၵ်ႈမိူင်း ၼမ်တႄႉၼမ်ဝႃႈ ဝႃႈၼႆၶႃႈဝႃႈၼေႃႈ။ ယဝ်ႉၵေႃႈ တႃႇတေၽိူမ်ႉထႅမ်ပၼ်ၼမ်ႉမၼ်းၸၢၵ်ႈ မိူၼ်ၸိူင်ႉၼင်ႇ ႁူင်းၵၢၼ် ႁူင်းၸၢၵ်ႈ ဢၼ်ႁဵတ်းၵၢၼ်ယႂ်ႇငၢၼ်းလူင်ယူႇတီႈၼႂ်းမိူင်းမၢၼ်ႈၼၼ်ႉၼႆၶႃႈၼေႃႈ။ တႃႇတေႁဵတ်းႁႂ်ႈႁူင်းၸၢၵ်ႈၸိူဝ်းၼႆႉ မီးၼမ်ႉမၼ်းၸၢၵ်ႈတႃႇၸႂ်ႉတဵမ်ထူၼ်ႈၼၼ်ႉၼႆၶႃႈၼေႃႈ။ ၵေႃႈလႆႈႁၢင်ႈႁႅၼ်းဝႃႈ တေပၼ်ႇႁွၼ်ႈၶိုၼ်းႁူင်းၸၢၵ်ႈၼမ်ႉမၼ်းမဵၼ်တီႈၼႂ်းမိူင်းၵႂႃႇၼႆၶႃႈၼေႃႈ။ ပေႃးဝႃႈၸိူင်ႉၼၼ် ၼမ်ႉမၼ်းၼႆႉ ယူႇဢမ်ႇပေႃးလႆႈသိုဝ်ႉတၢင်းၼွၵ်ႈမိူင်းၼမ်သေ ယဝ်ႉၵေႃႈ မၼ်းမီးၼႂ်းမိူင်းၽွင်ႈ ႁဵတ်းၸိူင်ႉၼၼ်ၼႃႇၶႃႈၼေႃႈ။ လၢတ်ႈၵႂႃႇၸိူင်ႉၼင်ႇၼၼ်ၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈၾၢႆႇၼိုင်ႈၵေႃႈ ၼႂ်းငိုၼ်းၶဝ်ႈတႃႇႁူဝ်ပၢၵ်ႇ 70 ဢၼ်လႆႈမႃးတီႈ မိူၼ်ၸိူင်ႉၼင်ႇ ပေႃးဝႃႈလုၵ်ႉၼႂ်းမိူင်းသေ ၶၢႆၶဝ်ႈၵၢပ်ႇ ၶၢႆၶဝ်ႈသၢၼ် ၶၢႆထူဝ်ႇ ၶၢႆၵူႈမဵဝ်းမဵဝ်းၶႃႈၼေႃႈ ၶူဝ်းဢၼ်ဢွၵ်ႇၼႂ်းႁႆႈၼႂ်းသူၼ် ၶၢႆၸိူဝ်းၼၼ်ႉသေ လႆႈမႃးငိုၼ်း ၼႂ်းငိုၼ်း 100 ၼၼ်ႉ တႃႇ 70 ၼႆႉ ပၼ်ၶႂၢင်ႉႁႂ်ႈဢဝ်ၵႂႃႇၸႂ်ႉတိုဝ်း တႃႇတေသိုဝ်ႉၼမ်ႉမၼ်းၸၢၵ်ႈယူႇ ဝႃႈၼႆၶႃႈၼေႃႈ။ သိုၵ်းမၢၼ်ႈၼႆႉ ၶၢႆႉလွၵ်းၼိုင်ႈလၢႆးၼိုင်ႈ ႁဵတ်းၸိူင်ႉၼႆသေယဝ်ႉၵေႃႈ တေၵႄႈလိတ်ႈပၼ်ႁႃလွင်ႈၼမ်ႉမၼ်းၸၢၵ်ႈၼႆႉၵႂႃႇၼႆၶႃႈဢေႃႈ။ ယွၼ်ႉဝႃႈၶဝ်ဢမ်ႇမီးငိုၼ်းၶဝ်ႈၶႃႈလူးၼေႃႈ။ ယဝ်ႉၵေႃႈ ငိုၼ်းတေႃႇလႃႇဢၼ်မီးဝႆႉယူႇၼႆႉၵေႃႈ ၸႂ်ႉသေယဝ်ႉၵေႃႈ ၸမ်မူတ်း ဢၼ်လႆႈမႃးမႂ်ႇသမ်ႉဢမ်ႇမီးၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈဢဝ်မိူၼ်ၸိူင်ႉၼင်ႇ ၶဝ်ႈၵၢပ်ႇဝႃႈ ၶဝ်ႈသၢၼ်ဝႃႈ ၶၢႆၼႆ ၶၢႆၼွၵ်ႈမိူင်းၼႆ ပိူၼ်ႈၵေႃႈတေပၼ်မႃးငိုၼ်းတေႃႇလႃႇၶႃႈၼေႃႈ။ ပေႃးလႆႈမႃးငိုၼ်းၸိူဝ်းၼၼ်ႉၼႆၵေႃႈ ၶိုၼ်းဢဝ်ငိုၼ်းဢၼ်ၼၼ်ႉႁႄ တေၵႂႃႇသိုဝ်ႉၼမ်ႉမၼ်းၸၢၵ်ႈၶိုၼ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵူၺ်းၵႃႈ ဝႃႈၼၼ်မႃးသေတႃႉၵေႃႈ တေႃႇထိုင်ယၢမ်းတေႃႈလဵဝ် ၶၼ်ၼမ်ႉမၼ်းၸၢၵ်ႈၼႆႉ ပႆႇလူတ်းယွမ်းလူင်းၼႆၶႃႈၼႃႇ ပီႈၼွင်ႉၶဝ်ၶႃႈ။ ၸွင်ႇဝႃႈၼၼ်ၶႃႈႁိုဝ်။ တင်းပီႈၼွင်ႉၶဝ်ၶႃႈယူႇလူး တေႃႈလဵဝ်လႆႈသိုဝ်ႉၸႂ်ႉၵႃႈႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပၼ်ႁႃၼမ်ႉမၼ်းၸၢၵ်ႈ ၵႃႈၶၼ်ၶိုၼ်ႈသုင်ၼႆၶႃႈ။ ၼႆႉၵေႃႈတုမ်ႉတိူဝ်ႉ လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်းပၢႆးမၢၵ်ႈမီးၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းၼႆႉ ၽိူဝ်ႇသိူဝ်ႇလိူဝ်ဝႃႈ ႁဵတ်းၵၢၼ်သင်ၵေႃႈဢမ်ႇပဵၼ် ဢၼ်ႁဵတ်းမႃးမီးမႃးၵေႃႈၶၢႆဢမ်ႇလႆႈၼႆ ပေႃးၼၼ် ငိုၼ်းၶဝ်ႈၼႆႉဢမ်ႇမီးၶႃႈၼေႃႈ ငိုၼ်းၶဝ်ႈၼႆႉဢမ်ႇမီး။ ၵူၺ်းၵႃႈ ဢၼ်ဢွၵ်ႇၼႆႉသမ်ႉမီးယူႇသီႇႁူးႁႃႈတၢင်းၶႃႈၼေႃႈ။ မိူၼ်ပိူၼ်ႈဝႃႈ ၸိူင်ႉႁိုဝ် မီးဢၼ်ဢွၵ်ႇၵူၺ်း ဢမ်ႇမီးဢၼ်ၶဝ်ႈၼၼ်ႉၶႃႈၼႃႇၼေႃႈ။ ဢၼ်ဢွၵ်ႇသမ်ႉ ဢၼ်လႂ်ၵေႃႈ မႃးတူၺ်းသမ်ႉ ပဵၼ်ဢၼ်ယႂ်ႇၵႃႈၶၼ်လူင်ၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ပေႃးဝႃႈၸႂ်ႉငိုၼ်း 1000 ၼႆၼႆႉ ၵႂႃႇသိုဝ်ႉလႆႈယူႇလၢႆမဵဝ်းၶႃႈၼေႃႈ။ တေႃႈလဵဝ် သိုဝ်ႉၼိုင်ႈမဵဝ်းၵူၺ်း ယင်းဢမ်ႇၶႂ်ႈလႆႈၶႃႈၼေႃႈ။ ယဝ်ႉၵေႃႈ 10000 ၼႆၼႆႉ ၵႂႃႇၸၢႆႇၵၢတ်ႇၼိုင်ႈၵမ်းၵူၺ်းၶႃႈၼေႃႈ။ ပေႃးဝႃႈၵူၼ်းၼႃႈႁိူၼ်းၼမ် ၵူၼ်းႁိူၼ်းၼမ်ၼႆၼႆႉ ၶႂ်ႈဝႃႈပေႃးၼိုင်ႈတႃႇ ပေႃးတႃႇ 1 ဝၼ်းၵူၺ်းၶႃႈၼေႃႈ။ သိုဝ်ႉဢၼ်ၶိူင်ႈၼမ်ႉမီႇၼမ်ႉမၼ်း သိုဝ်ႉၽၵ်းဝႃႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃလွင်ႈၼမ်ႉမၼ်းၵပ်ႉၵိၼ်း ၶၢၼ်ၸႂ်ႁႃသိုဝ်ႉယၢပ်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ သမ်ႉတေမီးထႅင်ႈဢၼ်ၼိုင်ႈၼႆၶႃႈ။ ၵိုတ်းထႅင်ႈဢၼ်ၼိုင်ႈၵူၺ်းယဝ်ႉၶႃႈၼႃႇ ပီႈၼွင်ႉၶဝ်ၶႃႈ။ လွင်ႈႁူဝ်ၼပ်ႉၵူၼ်းႁၢမ်းၵၢၼ်ၼမ်ၶိုၼ်ႈမႃး လႄႈ ၵႃႈၶၼ်ငိုၼ်းမၼ်းတူၵ်းတႅမ်ႇၼႆၶႃႈၼေႃႈ။ ဢၼ်ႁွင်ႉဝႃႈ ငွေကြေးဖောင်းပွ ၼၼ်ႉၶႃႈဢေႃႈ။ ငိုၼ်းတူၵ်းတႅမ်ႇၼႆၼႆႉ မၼ်းမီးၵႃႈၶၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ 10000 100000 ၼႆၼႆႉ ၸႂ်ႉၼိုင်ႈၵမ်းၼိုင်ႈၵမ်းၵေႃႈ ဢမ်ႇလႆႈသင်ၶႃႈၼေႃႈ။ ပေႃးဝႃႈၵႂႃႇသိုဝ်ႉၶူဝ်းသိုဝ်ႉလဵင်း ၼႂ်းၵၢတ်ႇၼႂ်းႁၢင်ႈၼႆၵေႃႈ သိူဝ်ႈၼိုင်ႈၽိုၼ်ၼႆႉ 4-5 မိုၼ်ႇဝႃႈၸိူင်ႉၼႆ။ ႁူဝ် 100000 ၼႆႉ ႁႃမႃး ငိုၼ်းလိူၼ်သမ်ႉ ပေႃးဝႃႈႁဵတ်းၵၢၼ်ၼႂ်းမိူင်းႁဝ်းၶႃႈၼႆႉ 200,000 200,000 ပၢႆၶႃႈၼႆၶႃႈၼေႃႈ၊ 300,000 ၸိူင်ႉၼႆၼႆႉ လႆႈဝႃႈၼမ်ၼႃႇယဝ်ႉၶႃႈၼေႃႈ။ ပေႃးဝႃႈၸိူင်ႉၼၼ်ၼႆ ႁဵတ်းၵၢၼ်တင်းလိူၼ်တင်းလိူၼ်သေယဝ်ႉၵေႃႈ လႆႈမႃးငိုၼ်းသမ်ႉဢေႇ ပေႃးဝႃႈၵႂႃႇၸႂ်ႉၸၢႆႇသမ်ႉ ၼိုင်ႈၵမ်းၵူၺ်း ပေႃးသဵင်ႈယဝ်ႉ ႁဵတ်းၸိူင်ႉၼႆ မၼ်းဢမ်ႇၵုမ်ႇထူၼ်ႈၶႃႈၼေႃႈ။ ဢၼ်ၼႆႉၼႆႉ ပဵၼ်ပၼ်ႁႃတီႈဝႃႈ ငိုၼ်းဢမ်ႇမီးၵႃႈၶၼ်ၼၼ်ႉၶႃႈဢေႃႈ။ ဢေႃႈၶႃႈ ၸွမ်းၼင်ႇၽိုၼ်လိၵ်ႈႁၢႆးငၢၼ်းသဵၼ်ႈမၢႆ လွင်ႈၶၢတ်ႈလၢမ်းဢဵၼ်ႁႅင်းၵူၼ်းႁဵတ်းၵၢၼ်ၼႂ်းမိူင်းၼႆၶႃႈၼေႃႈ၊ ဢၼ်ပဵၼ်ႁွင်ႈၵၢၼ်ၽွင်းလူင်ၾၢႆႇၵူၼ်းႁဵတ်းၵၢၼ် ဢၼ်ယူႇၾၢႆႇတႂ်ႈသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉသေ ၼႂ်းပီ 2020 တေႃႇပေႃးထိုင် 2023 ၶႃႈၼေႃႈ၊ 2020 21 22 23 ၼႆႉ တေလႆႈဝႃႈ ၶၢဝ်းတၢင်း 4 ပီၶႃႈၼေႃႈ။ ၼႂ်းၶၢဝ်းတၢင်း 4 ပီၼႆႉ တေလႆႈႁၼ်ဝႃႈ ႁူဝ်ၼပ်ႉၵူၼ်းႁၢမ်းၵၢၼ် ၵူၼ်းဢမ်ႇမီးၵၢၼ်မီးငၢၼ်းၼႆႉ ၼမ်ၶိုၼ်ႈမႃးယူႇၵူႈဝၼ်းၵူႈဝၼ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉ တူၺ်းၸွမ်းႁိမ်းႁွမ်း ႁဝ်းၶႃႈၵေႃႈႁူႉယဝ်ႉၶႃႈၼေႃႈ။ ဢၼ်ၸိူဝ်းဢမ်ႇမီးၵၢၼ်မီးငၢၼ်း ဝႃႈၸိူင်ႉၼႆ ႁဵတ်းယူႇ ငိုၼ်းလိူၼ်ဢမ်ႇလႆႈၼမ် ဝႃႈၸိူင်ႉၼႆ ၼမ်တႄႉၼမ်ဝႃႈၶႃႈၼေႃႈ။ ထႅင်ႈလွင်ႈၵေႃႈ ႁဵတ်းသင်လႄႈ ၵူၼ်းသမ်ႉႁၢမ်းၵၢၼ်မႃးၼမ်လႃႇ ပေႃးၼႆၸိုင် မိူၼ်ၸိူင်ႉၼင်ႇ ၵူၼ်းဢၼ်ႁဵတ်းၵၢၼ်ၼႂ်းႁွင်ႈၵၢၼ်လူင်ပွင်ၸိုင်ႈ ဢၼ်ႁဵတ်းမေႃသွၼ်မေႃယႃ လႄႈ ႁွင်ႈၵၢၼ်လူင်ပွင်ၸိုင်ႈ လၢႆလၢႆဢၼ်ၸိူဝ်းၼႆႉၶႃႈၼေႃႈ ပိူၼ်ႈၵေႃႈတေႁဵတ်း CDM ၼၼ်ႉၶႃႈၼေႃႈ။ ႁႄႉၵေႃႈ သၢၼ်ၶတ်းသိုၵ်းမၢၼ်ႈ ဢမ်ႇႁဵတ်းၵၢၼ်ႁဵတ်းငၢၼ်း လႄႈ လႅၵ်ႈလၢႆႈၼႃႈၵၢၼ်ပႅတ်ႈတၢင်ႇဢၼ် မၢင်ၸိူဝ်းၵေႃႈ ဢမ်ႇပႆႇမီးၵၢၼ်မီးငၢၼ်း ၸိူဝ်းၼၼ်ႉၵေႃႈ မီးတင်းၼမ်တင်းလၢႆၼႆၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်း 4 ပီ 2020 ထိုင် 2023 ၼႆႉ တေလႆႈႁၼ်ဝႃႈ ႁူဝ်ၼပ်ႉၵူၼ်းႁၢမ်းၵၢၼ်ၼႆႉ ၼမ်ၶိုၼ်ႈမႃး ၵူႈဝၼ်းၵူႈဝၼ်းၼႆၶႃႈဢေႃႈ။ သဵၼ်ႈမၢႆဢၼ်ၼႆႉၶႃႈၼေႃႈ ဢၼ်တီႈၾၢႆႇၸုမ်းဢဵၼ်ႁႅင်းၵူၼ်းႁဵတ်းၵၢၼ် တီႈႁွင်ႈၵၢၼ်ၽွင်းလူင်ၾၢႆႇၵူၼ်းႁဵတ်းၵၢၼ် ၵဵပ်းဝႆႉၼႆႉၶႃႈၼေႃႈ မၼ်းၵေႃႈတေဢိင်ၼိူဝ် ၶဝ်ၵေႃႈတေတူၺ်းႁူဝ်ၼပ်ႉၵူၼ်းၼႂ်းမုင်ႉႁေႃႁိူၼ်းၶႃႈၼေႃႈ ဝႃႈႁိူၼ်းၼိုင်ႈလင်ၼႆႉ မီးၵူၼ်းႁိူၼ်းလၢႆၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းႁိူၼ်းလၢႆၵေႃႉၼႆႉၼႆႉ ပေႃးဝႃႈတူၺ်းၸိူင်ႉၼၼ် မၼ်းၵေႃႈတေႁူႉၼၼ်ႉၶႃႈၼေႃႈ။ ၽႂ်ၵိူတ်ႇပီလႂ် ၽႂ်ပဵၼ်ဢႃႇယုသႅၼ်းၽွင်းႁဵတ်းၵၢၼ်ယဝ်ႉၼႆ မၼ်းတေႁူႉၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈလႆႈဢိင်ၼိူဝ်ႁူဝ်ၼပ်ႉၵူၼ်းၼႂ်းမုင်ႉႁေႃႁိူၼ်း ယဝ်ႉၵေႃႈလႆႈတူၺ်းၸွမ်းႁူဝ်ၼပ်ႉၵူၼ်းႁဵတ်းၵၢၼ် ၸွမ်းၼင်ႇသႅၼ်းၼႃႈၵၢၼ်ဢၼ်လႂ်ဢၼ်ၼၼ်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ၼႃႈၵၢၼ်ဢၼ်ႁဵတ်းမေႃသွၼ်ၼႆႉ ႁူဝ်ၼပ်ႉၵူၼ်းမီးၵႃႈႁိုဝ် မေႃယႃလူးမီးၵႃႈႁိုဝ်ၶႃႈၼေႃႈ။ ၶဝ်ၵေႃႈတေတူၺ်းၸိူဝ်းၼၼ်ႉသေ ယဝ်ႉၵေႃႈလၢမ်းၶၢတ်ႈဝႆႉၵူၺ်းၼႆၶႃႈ။ မၼ်းၵေႃႈဢမ်ႇၸႂ်ႈဢၼ်တႅတ်ႈတေႃးၼႆၶႃႈၼေႃႈ။ ၵူၺ်းၵႃႈ လၢမ်းၶၢတ်ႈဝႆႉသေတႃႉၼႆၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းပီ 2020 ၼၼ်ႉ ႁူဝ်ၼပ်ႉၵူၼ်းၸိူဝ်းဢၼ်ႁၢမ်းၵၢၼ် ၵူၼ်းၸိူဝ်းဢမ်ႇမီးၵၢၼ်မီးငၢၼ်းၼၼ်ႉၶႃႈၼေႃႈ ၼႂ်းပီ 2020 ၼၼ်ႉ တေမီးယူႇ 0.17% ၼႆၶႃႈ။ ၼႂ်း 100 ၼႆႉ မီး 0.17% ၼႆၶႃႈဢေႃႈ။ ၵူၺ်းၵႃႈ ၼႂ်းပီ 2021 ၼႆႉသမ်ႉ ၶိုၼ်ႈမႃးယဝ်ႉၶႃႈၼႃႇ တေမီးယူႇ 1.33% ၼႆၶႃႈ။ လႄႈ ပီ 2022 သမ်ႉ တေမီး 2.53% ၼႆၶႃႈ။ ယဝ်ႉၵေႃႈ ၵမ်းလိုၼ်းသုတ်း ပီ 2023 ၼႆႉ တေမီး 3.69% ၼႆၶႃႈဢေႃႈ။ တေလႆႈႁၼ်ႁူဝ်ၼပ်ႉၵူၼ်းဢၼ်မီးၵၢၼ်ၼႆႉ ၶိုၼ်ႈသုင်မႃး ၶိုၼ်ႈသုင်မႃးတိၵ်းတိၵ်းၶႃႈၼေႃႈ။ မိူဝ်ႈ 2020 ၼၼ်ႉ တမ်ႇတဵမ်ၼိုင်ႈၶႃႈၼေႃႈ။ ၵူၺ်းၵႃႈ 2023 ၼႆႉ သၢမ်ၸုတ်ႉၵမ်းလဵဝ်ၶႃႈၼႃႇ။ ဢၼ်ၼႆႉ တေလႆႈႁၼ်ဝႃႈ ၼမ်မႃးယူႇၵူႈမိူဝ်ႈၵူႈဝၼ်းၼႆၶႃႈဢေႃႈ။ ၵေႃႈမိူၼ်ၼင်ႇဝႃႈ လွင်ႈတၢင်းဢၼ်ႁဵတ်းႁႂ်ႈၵူၼ်းမိူင်းဢမ်ႇမီးၵၢၼ်မီးငၢၼ်း ႁၢမ်းၵၢၼ်ႁၢမ်းငၢၼ်း ၼမ်ၶိုၼ်ႈမႃးၼႆႉ ပဵၼ်ယွၼ်ႉသင်လႃႇ ပေႃးမႃးတူၺ်းပေႃးၼႆၸိုင် ပိူင်ၼိုင်ႈၵေႃႈ ပဵၼ်ယွၼ်ႉဢၼ်တီႈႁဝ်းၶႃႈဝႃႈ ယွၼ်ႉၶူဝ်ႇဝိတ်ႉ 19 ၽႄႈလၢမ်း လႄႈ ၼႃႈၵၢၼ်တၢင်းငၢၼ်း ၵူၼ်းၸိူဝ်းပိုတ်ႇလၢၼ်ႉ ပိုတ်ႇႁၢၼ်ႉ ပိုတ်ႇသႅင်ႇ ဝႃႈၸိူဝ်းၼႆႉ ပိူၼ်ႈလႆႈပိၵ်ႉဢိုတ်းၶႃႈၼေႃႈ။ ၵႃႉၶၢႆဢမ်ႇပဵၼ် ဝႃႈၸိူဝ်းၼႆႉ ပိၵ်ႉဢိုတ်းမႃး။ ပေႃးၼၼ် ယဝ်ႉၵေႃႈ ႁူင်းၵၢၼ် ဝႃႈၸိူဝ်းၼႆႉ ပိူၼ်ႈၵေႃႈလႆႈၵိုတ်းယင်ႉၶႃႈၼေႃႈ။ ပေႃးၼၼ်ၵေႃႈ ၵူၼ်းၼႆႉ ႁၢမ်းၵၢၼ် ဢမ်ႇမီးၵၢၼ်ယဝ်ႉ။ ထႅင်ႈလွင်ႈၵေႃႈ သိုၵ်းသမ်ႉယိုတ်းဢႃႇၼႃႇ ယိုတ်းဝၢၼ်ႈမိူင်းၼႆၵေႃႈ ၶွမ်ႇပၼီႇဢၼ်မႃးႁဵတ်းၵၢၼ်ယူႇၼႂ်းမိူင်း ဢဝ်မႃး ၶွမ်ႇပၼီႇယဵပ်ႉသိူဝ်ႈၶူဝ်းဝၢၼ်ႇ လၢႆလၢႆဢၼ် ႁူင်းၵၢၼ်ဢၼ်ယႂ်ႇဢၼ်လူင်ၸိူဝ်းၼႆႉၶႃႈၼေႃႈ ပိူၼ်ႈၵိုတ်းယင်ႉၵၢၼ်ငၢၼ်းပိူၼ်ႈသေၵေႃႈ ဢွၵ်ႇမိူင်းမၢၼ်ႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ပိူၼ်ႈမႃးလူင်းတိုၼ်းလၢင်း ဢမ်ႇမႃးႁဵတ်းၵၢၼ်သေၵေႃႈ ဢွၵ်ႇဝၢၼ်ႈမိူင်းၵႂႃႇ ႁဵတ်းၸိူင်ႉၼႆၶႃႈ။ ပေႃးၼၼ်ၼႆ ၵူၼ်းမိူင်းႁဝ်းၶႃႈ ၸိူဝ်းဢၼ်လႆႈပိုင်ႈဢိင်ၵႂႃႇႁဵတ်းၵၢၼ်ယူႇတီႈႁူင်းၵၢၼ်ၸိူဝ်းၼၼ်ႉၵေႃႈ ပေႃးပိူၼ်ႈဢွၵ်ႇမိူဝ်းၵႂႃႇၼႆ ႁဝ်းၶႃႈၵေႃႈဢမ်ႇမီးၵၢၼ်ဢေႃႈၶႃႈၼေႃႈ ဢမ်ႇၸၢင်ႈႁဵတ်းၵၢၼ် ႁဵတ်းၸိူင်ႉၼၼ်ၶႃႈဢေႃႈ။ ၼႆႉၵေႃႈပဵၼ်လွင်ႈတၢင်းၼိုင်ႈၼႆၶႃႈ။ ယဝ်ႉၵေႃႈ တေပဵၼ်ထႅင်ႈဢၼ်ၼိုင်ႈသမ်ႉ ဢဵၼ်ႁႅင်းၵူၼ်းႁဵတ်းၵၢၼ် မီးလွင်ႈလႅၵ်ႈလၢႆႈၵႂႃႇမႃး လႄႈ ၵူၼ်းၼႆႉမၼ်းၼမ်လိူဝ်သေၵၢၼ်ပႅတ်ႈၶႃႈၼေႃႈ။ ၵၢၼ်ၼႆႉဢမ်ႇမီး ၵူၼ်းၼႆႉသမ်ႉၼမ်ၼႆၶႃႈ။ ထိုင်တီႈမၢင်ၸိူဝ်းၵေႃႈ ၺႃးၵၢၼ်ၸိူင်ႉႁိုဝ်ၵေႃႈ ပေႃးႁဵတ်းၸိူင်ႉၼၼ်ၼႆၶႃႈၼေႃႈ။ လႄႈတေလႆႈႁၼ်ဝႃႈ မိူဝ်ႈပၢင်တိုၵ်း 1027 ပႆႇပဵၼ်ၼၼ်ႉ ၵူၼ်းၼုမ်ႇၵမ်ႈၼမ်ၼႆႉ လၢႆတီႈလၢႆတၢင်း ဢမ်ႇဝႃႈၼႂ်းမိူင်းမၢၼ်ႈ ၼႂ်းမိူင်းတႆးၼႆႉ တေဢွၼ်ၵၼ်ၵႂႃႇႁဵတ်းၵၢၼ်ၸွမ်းလႅၼ်လိၼ်ၶႃႈၼေႃႈ။ ၸွမ်းလႅၼ်လိၼ် တၢင်းလဝ်ႉၵၢႆႇ မိူင်းလႃး ပၢင်သၢင်း ဝႃႈၸိူဝ်းၼႆႉ တၢင်းမျႃႉဝတီႇ ဝႃႈၸိူဝ်းၼႆႉၶႃႈၼေႃႈ။ ၵမ်ႈၼမ်ၵေႃႈႁဵတ်းၵၢၼ်ၼႂ်းၵၢၼ်ဢၼ်တေႃႇလွင်း ဝႃႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁဵတ်းၵၢၼ်လႅၼ် ဝႃႈၸိူဝ်းၼႆႉ ဢၼ်ၼၼ်ႉၼမ်မႃးၶႃႈဢေႃႈ။ မၢင်ၸိူဝ်းဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်း ယွၼ်ႉဝႃႈ လွင်ႈႁႃၵိၼ်လဵင်ႉတွင်ႉ ယၢပ်ႇၵပ်းၵိၼ်းမႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႃႈ ပေႃးမႃးတႅၵ်ႈၼိူင်းၵၼ်တူၺ်း တႄႇၸဵမ်မိူဝ်ႈ 2020 ၼၼ်ႉမႃးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းၼိုင်ႈ ဢၼ်တီႈဝႃႈ ၵူၼ်းႁူၼပ်ႉ ၵူၼ်းႁၢမ်းၼႃႈၵၢၼ် ၵူၼ်းဢမ်ႇမီးၵၢၼ်ၼႆႉ ၼမ်ၶိုၼ်ႈမႃးၼႆၶႃႈဢေႃႈ။ လႄႈ မိူဝ်ႈပီ 2022 ၼၼ်ႉၵေႃႈ ယူႇတီႈၸုမ်းႁႅင်းၵၢၼ်လုမ်ႈၾႃႉ ဢၼ်မီးၸိုဝ်ႈဝႃႈ ILO ၼၼ်ႉၵေႃႈ ယၢမ်ႈပိုၼ်ၽၢဝ်ႇဝႃႈ ႁူၼပ်ႉၵူၼ်းမိူင်းၸိူဝ်းႁၢမ်းၵၢၼ်ၼႂ်းမိူင်းမၢၼ်ႈၼႆႉ မီးယူႇ 1.3 လၢၼ်ႉပၢႆၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼမ်တႄႉၼမ်ဝႃႈၶႃႈၼႃႇ။ ၵူၺ်းၵႃႈ ထိုင်မႃးမိူဝ်ႈပီ 2023 ၼႆႉတႄႉၵေႃႈ ဢမ်ႇလႆႈႁၼ်ပိုၼ်ၽၢဝ်ႇဢွၵ်ႇဝႆႉၼႆၶႃႈ။ ဝႃႈၼၼ်သေတႃႉၵေႃႈ လၢမ်းၶၢတ်ႈဝႆႉတႄႉ ႁူၼပ်ႉၵူၼ်းမိူင်းဢၼ်ႁၢမ်းၵၢၼ်ၼႆႉ တိုၼ်းတေတိူဝ်းၶိုၼ်ႈမႃးယူႇၼႆၶႃႈၼေႃႈ။ ဢၼ်ၼႆႉ ဢမ်ႇလၢတ်ႈၵေႃႈ ၽႂ်ၵေႃႈတိုၼ်းတေႁူႉယူႇၼႆၶႃႈၼေႃႈ။ ပေႃးတူၺ်းယၢမ်းတေႃႈလဵဝ်ၼႆႉ ၶႅၼ်းၼႃႇ မိူၼ်ၸိူင်ႉၼင်ႇဝႃႈ ပၢင်တိုၵ်းၼႆသေ လႆႈပၢႆႈတၢင်းႁိူၼ်းတၢင်းယေး ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ။ ယဝ်ႉၵေႃႈ မၢင်ၸိူဝ်းဢၼ်မီးၵၢၼ်မီးငၢၼ်း မီးၵၢၼ်သုၼ်ႇတူဝ်ဝႆႉယူႇၵေႃႈ ယင်းလႆႈပွႆႇၽႃႈသေ ယဝ်ႉၵေႃႈ ပၢႆႈၽေးၼၼ်ႉၶႃႈၼႃႇၼေႃႈ။ ႁဵတ်းႁိုဝ်ဝႃႈ ႁူၼပ်ႉၵူၼ်းႁၢမ်းၵၢၼ် တေဢမ်ႇတိူဝ်းၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၸိူဝ်းတူင်ႉတၵ်ႉမႃးၵေႃႈ မီးယူႇၼႆၶႃႈၼေႃႈ။ ၼႅတ်ႈလၢတ်ႈဝႆႉဢိတ်းၼိုင်ႈၶႃႈဢေႃႈ။ မိူဝ်ႈၼႆႉ လွင်ႈတၢင်းမၼ်းမီးၼမ်ပႅတ်ႈဢိတ်းၼိုင်ႈၶႃႈၼေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ ၸမ်သဵင်ႈယဝ်ႉၼႆၶႃႈ။ ပေႃးၼႆ တေလၢတ်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵိုတ်းယူႇထႅင်ႈဢိတ်းၼိုင်ႈၵူၺ်းယဝ်ႉၶႃႈၼႃႇ။ တေသဵင်ႈယဝ်ႉၼင်ႇၵႂႃႇၼႆၶႃႈဢေႃႈ။ ပေႃးဝႃႈဢမ်ႇလၢတ်ႈၵေႃႈ သမ်ႉၶႂ်ႈလၢတ်ႈၶႃႈၼေႃႈ။ ပေႃးလၢတ်ႈၵေႃႈ သမ်ႉၶႂ်ႈလၢတ်ႈၼမ်ပႅတ်ႈၼႆၶႃႈ။ ဢေႃႈၶႃႈ လႄႈ မိူဝ်ႈၽွင်းယၢမ်းၵူၼ်းမိူင်း လႆႈဢွၼ်ၵၼ်ထူပ်းလွင်ႈယၢပ်ႇၽိုတ်ႇ ႁႃၵၢၼ်ယၢပ်ႇယူႇၼႆႉၶႃႈၼေႃႈ။ ဢမ်ႇဝႃႈၼႂ်းဝဵင်းလႃႈသဵဝ်ႈ ဝဵင်းတူၼ်ႈတီး တႃႈၵုင်ႈ ယၢၼ်ႇၵုင်ႇ မၼ်းတလေး ဝႃႈၸိူင်ႉၼႆ ၵႂႃႇႁႃၵၢၼ်ၵေႃႈ ယၢပ်ႇတႄႉယၢပ်ႇဝႃႈၶႃႈၼေႃႈ။ ယဝ်ႉၵေႃႈ ၼႂ်းမိူင်းႁဝ်းၶႃႈၼႆႉ ပေႃးတေၵႂႃႇႁႃၵၢၼ်ၼိုင်ႈဢၼ်ၼႆႉ ပိူၼ်ႈၵေႃႈတေယွၼ်း လူဝ်ႇလႆႈမီးၼမ်ႉၵတ်ႉၸိူင်ႉၼၼ်ၸိူင်ႉၼႆ တူဝ်ထူပ်းၸိူင်ႉၼၼ်ၸိူင်ႉၼႆ ဝႃႈၸိူင်ႉၼႆၶႃႈၼေႃႈ။ လွင်ႈတၢင်းၸိူင်ႉၼႆၵေႃႈ ႁဵတ်းႁႂ်ႈၵူၼ်းမိူင်းၼႆႉ ႁႃၵၢၼ်ယၢပ်ႇမႃးၼႆၶႃႈဢေႃႈ။ ၽိူဝ်ႇလိူဝ်ဝႃႈ ႁႃၵၢၼ်ယၢပ်ႇ ဢမ်ႇမီးၵၢၼ် ဢမ်ႇမီးငိုၼ်းၶဝ်ႈယူႇၼႆႉ သမ်ႉလႆႈမႃးႁူပ်ႉလွင်ႈယၢပ်ႇထႅင်ႈ ငိုၼ်းဢမ်ႇမီးၵႃႈၶၼ် ၵႃႈၶၼ်ၵုၼ်ႇ ၶူဝ်းၵုၼ်ႇၶွင်ၵိၼ်ယႅမ်ႉၶိုၼ်ႈၼႆၶႃႈဢေႃႈ။ မိူၼ်ၼင်ႇ ဢၼ်လမ်ႇလွင်ႈမၼ်း ၶူဝ်းၵုၼ်ႇၶွင်ၵိၼ်ယႅမ်ႉ ဢၼ်လမ်ႇလွင်ႈမၼ်း မိူၼ်ၸိူင်ႉၼင်ႇ ၶဝ်ႈ ၸိူဝ်းၼႆႉၶႃႈၼေႃႈ ၶဝ်ႈလႄႈ ၽၵ်း ၼမ်ႉမၼ်း ဝႃႈၸိူဝ်းၼႆႉၶႃႈၼေႃႈ ထူဝ်ႇ ဝႃႈၸိူဝ်းၼႆႉ ဢၼ်ပဵၼ် ဢၼ်လမ်ႇလွင်ႈမၼ်းၸိူဝ်းၼႆႉၶႃႈၼေႃႈ ၶိုၼ်ႈသုင်မႃးၼႆၶႃႈဢေႃႈ။ မိူၼ်ၼင်ႇၶဝ်ႈၵေႃႈ ၶိုၼ်ႈမႃးတႄႉတႄႉဝႃႈဝႃႈၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉႁဝ်းၶဝ်ၶႃႈ ၸိူဝ်းမီးႁႆႈမီးၼႃးၼၼ်ႉတႄႉၵေႃႈ တေဢမ်ႇပေႃးႁၼ်မၼ်းပိူင်ႈၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းၸိူဝ်းဢၼ်လႆႈသိုဝ်ႉၵိၼ်ၶဝ်ႈ ဝၼ်းလႂ်ဝၼ်းၼၼ်ႉလႄႈသင် ဢမ်ႇၼၼ်ၵေႃႈ သိုဝ်ႉၵိၼ်ဢဝ်ၸိူဝ်းၼၼ်ႉတႄႉ တိုၼ်းႁူႉလွင်ႈယၢပ်ႇၽိုတ်ႇဢၼ်ၼႆႉၶႃႈၼေႃႈ ဝႃႈပေႃးဝႃႈ ၶၼ်ၶဝ်ႈၶိုၼ်ႈၼႆႉ မၼ်းယၢပ်ႇၶႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ လႄႈ လႆႈႁူပ်ႉလွင်ႈယၢပ်ႇၸိူင်ႉၼႆထႅင်ႈၼႆၶႃႈဢေႃႈ။ ၵွပ်ႈၼၼ်လႄႈ ယူႇတီႈယေးငိုၼ်းလုမ်ႈၾႃႉတႄႉ လၢတ်ႈဝႃႈ လွင်ႈဢၼ် တီႈဢၼ်ၶူဝ်းၵုၼ်ႇၶွင်ၵိၼ်ယႅမ်ႉၶိုၼ်ႈမႃးၼႆႉၶႃႈၼေႃႈ မၼ်းပဵၼ်လွင်ႈလွၵ်ႇငိုတ်ႈတေႃႇလွင်ႈႁူမ်ႇလူမ်ႈၶဝ်ႈၼမ်ႉတၢင်းၵိၼ်ၸိုင်ႈမိူင်းၼႆၶႃႈဢေႃႈ။ ပေႃးဝႃႈပဵၼ်ၸိူင်ႉၼႆမႃးၼႆ ၵူၼ်းမိူင်းၼႆႉ တေဢမ်ႇၸၢင်ႈသိုဝ်ႉၵိၼ်ႁႂ်ႈပေႃးၵုမ်ႇထူၼ်ႈလႆႈၶႃႈၼေႃႈ။ ပိူၼ်ႈၵေႃႈတေယွမ်းၼၼ်ႉၶႃႈၼႃႇၼေႃႈ။ တၢၼ်ႇၵိၼ်ၵေႃႈဢမ်ႇၵိၼ်ႁႄႉ တေသိုဝ်ႉဢၼ်လွင်ႈယႂ်ႇမၼ်းၵူၺ်း ဢမ်ႇတၢၼ်ႇသိုဝ်ႉၵေႃႈဢမ်ႇသိုဝ်ႉႁႄႉ ပိူၼ်ႈတေႁဵတ်းၸိူင်ႉၼၼ်ၶႃႈၼေႃႈ။ ပေႃးဝႃႈၸိူင်ႉၼၼ်ၼႆ ႁဵတ်းႁႂ်ႈၵူၼ်းမိူင်းၼႆႉ ဢမ်ႇၸၢင်ႈသိုဝ်ႉၵိၼ်ၵုမ်ႇထူၼ်ႈလႆႈၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈယၢပ်ႇၼႂ်းၵၢၼ်ၵိၼ်ၵၢၼ်ယႅမ်ႉဢၼ်ၼိုင်ႈ လႆႈမႅတ်ႇပႅင်းမႃး ႁဵတ်းၸိူင်ႉၼၼ်ၶႃႈဢေႃႈ။ ပေႃးဝႃႈမႃးတူၺ်းၶိုၼ်းတီႈ ၽိုၼ်လိၵ်ႈႁၢႆးငၢၼ်း ၸုမ်းသဵၼ်ႈမၢႆၾၢႆႇယိပ်းၸရၢင်းငိုၼ်း ဢၼ်ယူႇတႂ်ႈသိုၵ်းမၢၼ်ႈၼၼ်ႉၵေႃႈ ၼႂ်းပီၵၢၼ်ငိုၼ်း 2023 2024 ၼႂ်းၶၢဝ်းတၢင်း 3 လိူၼ်ၼၼ်ႉၶႃႈၼေႃႈ 3 လိူၼ်ၼၼ်ႉ တေလႆႈႁၼ်ဝႃႈ ၶၼ်ငိုၼ်းမၢၼ်ႈၼႆႉ တူၵ်းၵႂႃႇ 28.59% ၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးမႃးတႅၵ်ႈၼိူင်းၵၼ်တူၺ်း မိူဝ်ႈပီၵၢၼ်ငိုၼ်း 2022 2023 ၼၼ်ႉၼႆ ငိုၼ်းမၢၼ်ႈၼႆႉ ၶၼ်မၼ်းတေတူၵ်း 18.45 ၼႆၶႃႈ။ လႄႈ ပီၵၢၼ်ငိုၼ်း 2021 2022 ၼၼ်ႉသမ်ႉ ငိုၼ်းမၢၼ်ႈၼႆႉ ၶၼ်မၼ်းတေတူၵ်းၵႂႃႇ 11.39 ၼႆၶႃႈၼေႃႈ။ ပေႃးဝႃႈမႃးတူၺ်းၶိုၼ်းၼပ်ႉဢဝ်တႄႇမိူဝ်ႈသိုၵ်းသိမ်းဢႃႇၼႃႇမႃးၼႆၵေႃႈ 2021 2022 ၼၼ်ႉ ငိုၼ်းမၢၼ်ႈၼႆႉတူၵ်းၵႂႃႇ 11.39၊ 2022 2023 သမ်ႉ 18.45 ၼႆၶႃႈၼေႃႈ။ လႄႈ 2023 2024 သမ်ႉ 28.59 ၼႆ တေလႆႈႁၼ်မႃးၼႆၵေႃႈ မၼ်းၶႂ်ႈငၢႆႈၵၼ်တင်းႁူဝ်ၼပ်ႉၵူၼ်းၸိူဝ်းဢၼ်ႁၢမ်းၵၢၼ်ၼၼ်ႉၵူၺ်းၶႃႈၼေႃႈ။ ပီၼိုင်ႈလႄႈပီၼိုင်ႈၼႆႉ ယႃႇဝႃႈတေယွမ်းၵႂႃႇ သမ်ႉပႆႇၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃး ႁဵတ်းၸိူင်ႉၼႆတႄႉတႄႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉပဵၼ်လွင်ႈယၢပ်ႇၵပ်ႉၵိၼ်း တွၼ်ႈတႃႇၵူၼ်းမိူင်းၼႆၶႃႈဢေႃႈ။ ဢေႃႈၶႃႈ ၵေႃႈတေလႆႈႁၼ်ဝႃႈ ယွၼ်ႉသင်လႄႈ ပၢႆးမၢၵ်ႈမီးမိူင်းမၢၼ်ႈတူၵ်းတႅမ်ႇလႃႇ ပေႃးၼႆၸိုင် ၼႂ်းပီ 2023 ၼႆႉၵေႃႈ တေမီးယွၼ်ႉလွင်ႈတၢင်းၸိူဝ်းၼႆႉၼႆၶႃႈၼေႃႈ။ ယွၼ်ႉလွင်ႈတၢင်းၸိူဝ်းၼႆႉသေယဝ်ႉၵေႃႈ မၼ်းၵေႃႈတုမ်ႉယွၼ်ႈထိုင်ၵၼ်ၵူႈၾၢႆႇၵူႈတၢင်းၶႃႈၼေႃႈ။ ပေႃးႁဝ်းၶႃႈမႃးႁုပ်ႈတူၺ်းၼႆၵေႃႈ တေမီးယူႇ မိူၼ်ၸိူင်ႉၼင်ႇမိူဝ်ႈၵႆႈဝႃႈ လွင်ႈပိၵ်ႉႁၢမ်ႈၼွၵ်ႈမိူင်း ၼွၵ်ႈမိူင်းႁႄႉႁၢမ်ႈၵၢၼ်ပၢႆးမၢၵ်ႈမီးၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ဝႃႈ ဢွၼ်ႇလၢႆးထရဵတ်ႉတိင်း ယေးငိုၼ်းငဝ်ႈငုၼ်းၼႆၶႃႈၼေႃႈ။ ဢၼ်ၼႆႉ သိုဝ်ႉၶၢႆငိုၼ်းတေႃႇလႃႇ ဢမ်ႇလႆႈလွတ်ႈလႅဝ်းၼႆၶႃႈ။ ယဝ်ႉၵေႃႈ လွင်ႈငိုၼ်းၸႄႈမၢင် 20,000 ၶၢဝ်ႇဢၼ်ၼႆႉ ယွၼ်ႉဝႃႈမၼ်းတေဢွၵ်ႇမႃးၼႆၵေႃႈ ႁဵတ်းႁႂ်ႈတုမ်ႉယွၼ်ႈထိုင်လၢႆတီႈလၢႆတၢင်း ထႅင်ႈလွင်ႈၵေႃႈ သဵၼ်ႈတၢင်း ၵပ်းသိုပ်ႇၵႃႉၶၢႆၸွမ်းလႅၼ်လိၼ် ဢၼ်ၼႆႉလွင်ႈယႂ်ႇသေပိူၼ်ႈၶႃႈၼေႃႈ။ ဢၼ်ၸိူဝ်းၼႆႉပိၵ်ႉဢိုတ်း ယဝ်ႉၵေႃႈ သိုၵ်းမၢၼ်ႈၵဵပ်းၶွၼ်ႇတီႈႁႅင်းၵၢၼ် ယဝ်ႉၵေႃႈ လွင်ႈၵပ်းၵိၼ်းၼမ်ႉမၼ်းၸၢၵ်ႈ ၵႃႈယႂ်ႇၶၼ်လူင် ႁႃသိုဝ်ႉယၢပ်ႇ ၸိူဝ်းၼႆႉၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉ ႁူဝ်ၼပ်ႉၵူၼ်းမိူင်းႁၢမ်းၵၢၼ်ၼမ်ၶိုၼ်ႈမႃးၼႆၶႃႈ။ လွင်ႈတၢင်းၸိူဝ်းၼႆႉ လၢႆဢၼ်လၢႆပႃႈလၢႆၽၢႆႇၶႃႈၼေႃႈ မၼ်းတုမ်ႉယွၼ်ႈထိုင် ၼႂ်းၵၢၼ်ယူႇသဝ်းၵိၼ်သၢင်ႈၵူၼ်းမိူင်းႁဝ်းၶႃႈ ယူႇၵူႈမိူဝ်ႈၵူႈဝၼ်း ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈဝႃႈ ပၢႆးမၢၵ်ႈမီးၼႂ်းမိူင်းမၢၼ်ႈ ၼႂ်းပီ 2023 တူၵ်းတႅမ်ႇယၢမ်ႈၶုၺ်ႇၼႆၶႃႈဢေႃႈ။ မိူင်းပိူၼ်ႈတႄႉ မိူၼ်ၼင်ႇမိူင်းထႆး မိူင်းႁိမ်းႁွမ်း မိူင်းမၢၼ်ႈၸိူဝ်းၼႆႉတႄႉ ၶူဝ်ႇဝိတ်ႉ 19 ယဝ်ႉၵႂႃႇယဝ်ႉၼႆသေ ပၢႆးမၢၵ်ႈမီးပိူၼ်ႈ ပေႃးၶိုၼ်းၶိုၼ်ႈမႃးဢိတ်းဢိတ်းယဝ်ႉ။ ၵူၺ်းၵႃႈ မိူင်းမၢၼ်ႈတႄႉ ယူႇဝႆႉယူႇတီႈၵဝ်ႇတီႈလဵဝ် ယႃႇဝႃႈတေၶိုၼ်ႈသုင်မႃးၵေႃႈ ယိင်ႈၶႅၼ်းတူၵ်းတႅမ်ႇၵႂႃႇတိၵ်းတိၵ်းၼႆၶႃႈၼေႃႈ။ ပေႃးၼၼ် ၵမ်းလိုၼ်းသုတ်းယဝ်ႉၶႃႈၼေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ တေသုတ်းယဝ်ႉၼႆၶႃႈၼႃႇ။ ၵမ်းလိုၼ်းသုတ်း မႃးတူၺ်းၶိုၼ်းလွင်ႈလၢမ်းၶၢတ်ႈ ဢမ်ႇၼၼ်ၵေႃႈ ၼႂ်းပီ 2024 ၼႆႉ တေပဵၼ်မႃးၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉသမ်ႉ မၢင်ၸိူဝ်းၵေႃႈလၢမ်းဝႃႈ ၼႂ်းပီ 2024 ၼႆႉ ပၢင်တိုၵ်း ဢၼ်ပဵၼ်ပၢင်တိုၵ်းၶဝ်ႈယိုတ်းသိမ်းဝဵင်း ဢၼ်ၸုမ်းယိပ်းၵွင်ႈၵၢင်ႇၶဝ်ၸိူဝ်းၼႆႉ ၶဝ်ႈသိမ်းဝဵင်းၸိူဝ်းၼႆႉ တေၸၢင်ႈႁၢဝ်ႈႁႅင်းမႃးၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈလၢမ်းၶၢတ်ႈၶႃႈၼႃႇ။ ၵူၺ်းၵႃႈ ပေႃးဝႃႈမႃးတူၺ်း ယၢမ်းတေႃႈလဵဝ်တႄႉၵေႃႈ ၶဝ်ၵေႃႈဝႃႈ ဢုပ်ႇဢူဝ်းၵၼ်သေၵေႃႈ ၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းၼႆၼၼ်ႉၶႃႈၼႃႇၼေႃႈ။ ၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းၼႆသေတႃႉၵေႃႈ ပၢင်တိုၵ်းပဵၼ်ယူႇ ၵူၺ်းၵႃႈ တေလႆႈဝႃႈ ဢမ်ႇပေႃးႁၢဝ်ႈႁႅင်းႁႅင်း မိူၼ်ၸိူင်ႉၼင်ႇမိူဝ်ႈၶဝ်ပႆႇၵိုတ်းတိုၵ်းၼႆၶႃႈယူႇၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ မၢင်ၸိူဝ်းၵေႃႈဝႃႈ ၼႂ်းပီ 2024 ၼႆႉ ပၢင်တိုၵ်းၶဝ်ႈယိုတ်းသိမ်းဝဵင်းၸိူဝ်းၼႆႉၵေႃႈ တေၸၢင်ႈႁၢဝ်ႈႁႅင်းမႃးထႅင်ႈၼႆၶႃႈဢေႃႈ။ ယွၼ်ႉၼၼ်လႄႈ မိူၼ်ၸိူင်ႉၼင်ႇ သဵၼ်ႈတၢင်းၵၢၼ်ၵပ်းသိုပ်ႇၵႃႉၶၢႆၸွမ်းလႅၼ်လိၼ်ၸိူဝ်းၼႆႉၵေႃႈ တိုၵ်ႉတေပိၵ်ႉဢိုတ်းထႅင်ႈယူႇ။ ယဝ်ႉၵေႃႈ ၵႃႈၶၼ်ၶူဝ်းၵုၼ်ႇၵိၼ်ယႅမ်ႉၸိူဝ်းၼႆႉၵေႃႈ တေသိုပ်ႇပုင်ႈၶိုၼ်ႈသုင်ထႅင်ႈ။ ၶူဝ်းၵုၼ်ႇဢၼ်ဢွၵ်ႇၼႂ်းသူၼ်ၼႂ်းႁႆႈၼႂ်းၼႃး ဢၼ်တေၶၢႆဢွၵ်ႇၼွၵ်ႈမိူင်းၸိူဝ်းၼၼ်ႉၵေႃႈ တိုၵ်ႉတေလူတ်းယွမ်းယူႇ။ ၵွပ်ႈၼၼ်လႄႈ တႃႇတေသိုပ်ႇႁဵတ်းၵၢၼ်ပၢႆးမၢၵ်ႈမီးၵႂႃႇတီႈၼႂ်းမိူင်းမၢၼ်ႈၼၼ်ႉ တေမီးလွင်ႈယၢပ်ႇၽိုတ်ႇလိူဝ်ႁႅင်းမႃးထႅင်ႈၼႆၶႃႈဝႃႈၼေႃႈ။ မၢင်ၸိူဝ်းၵမ်ႈၽွင်ႈ ဢၼ်တီႈၽူႈႁူႉႁၼ်ၶဝ်တႄႉၵေႃႈ တေလၢမ်းၶၢတ်ႈဝႆႉၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ယူႇတီႈယေးငိုၼ်းလုမ်ႈၾႃႉၵေႃႈ ယင်းလၢမ်းၶၢတ်ႈဝႆႉဝႃႈ ပႅၵ်ႉသမ်ႉဝႃႈ ငဝ်းလၢႆးပၢင်တိုၵ်းသိုၵ်းသိူဝ်ၶႃႈၼေႃႈ ပတိၶၢတ်ႈဢၼ်ပဵၼ်ယူႇတီႈၼႂ်းမိူင်းမၢၼ်ႈၼႆႉ ဢမ်ႇႁၢဝ်ႈႁႅင်းၶိုၼ်ႈမႃးၼႆသေတႃႉၵေႃႈ ၼႂ်းပီ 2024 ၼႆႉ လွင်ႈၶိုၼ်ႈယႂ်ႇၵၢၼ်ပၢႆးမၢၵ်ႈမီးမိူင်းမၢၼ်ႈ တိုၵ်ႉတေမီးလွင်ႈၸိူင်ႉထိူင်းဝႆႉယူႇၼႆၶႃႈဢေႃႈ။ ပႅၵ်ႉသမ်ႉဢမ်ႇမီးပၢင်တိုၵ်းၼႆသေတႃႉၵေႃႈ တႃႇတေၶိုၼ်ႈယႂ်ႇၼႆႉ ၶႂ်ႈဝႃႈပႆႇငၢႆႈငၢႆႈၶႃႈၼေႃႈ။ ယဝ်ႉၵေႃႈ ၼႂ်းပီ 2025 ဢၼ်တေထိုင်မႃးထႅင်ႈတၢင်းၼႃႈၼၼ်ႉၵေႃႈ မိူၼ်ၼင်ႇၵၢၼ်ၽုၵ်ႇသွမ်ႈ ၵၢၼ်ႁဵတ်းဢွၵ်ႇၶူဝ်းၵုၼ်ႇ ၶၵ်ႉတွၼ်ႈၵၢၼ်ၵပ်းသိုပ်ႇၵႃႉၶၢႆၵုၼ်ႇ ၸိူဝ်းၼႆႉၵေႃႈ တိုၵ်ႉတေမီးလွင်ႈၸိူင်ႉထိူင်းထႅင်ႈယူႇတင်းၼမ်ၼႆၶႃႈဢေႃႈ။ ၼႆႉၵေႃႈ ယူႇတီႈယေးငိုၼ်းလုမ်ႈၾႃႉသေ ယဝ်ႉၵေႃႈ လၢမ်းၶၢတ်ႈဝႆႉၶႃႈၼေႃႈ။ ပိူၼ်ႈၵေႃႈတေတူၺ်းၸွမ်းၼၼ်ႉၶႃႈၼႃႇၼေႃႈ ငဝ်းလၢႆးပၢႆးမၢၵ်ႈမီး ၸိုင်ႈမိူင်းလႂ်ၶိုၼ်ႈယႂ်ႇတူၵ်းတႅမ်ႇ ဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈမႃးႁုပ်ႈတူၺ်း ၵမ်းလိုၼ်းသုတ်း ပေႃးၼႆၸိုင် ၵၢၼ်ပၢႆးမၢၵ်ႈမီးၼႂ်းမိူင်းမၢၼ်ႈၼႆႉ ပေႃးတႅၵ်ႈၼိူင်းၵၼ်တူၺ်း မိူဝ်ႈပီ 2019 2019 ၼႆႉ မိူဝ်ႈတၢင်းပဵၼ်ၶူဝ်ႇဝိတ်ႉပႆႇၽႄႈႁႅင်းၶႃႈၼေႃႈ၊ တၢင်းပဵၼ်မႃးၼႆႉၵေႃႈ တေပဵၼ်ႁၢင်ပီ 2019 ၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈမႃးတႅၵ်ႈၼိူင်းၵၼ်တူၺ်း မိူဝ်ႈပီ 2019 ပူၼ်ႉမႃးၼၼ်ႉၸိုင် တေလႆႈႁၼ်ဝႃႈ ပၢႆးမၢၵ်ႈမီးမိူင်းမၢၼ်ႈၼႆႉ တူၵ်းတႅမ်ႇၵႂႃႇ ႁူဝ်ပၢၵ်ႇလႂ် 10% ၼႆၶႃႈဢေႃႈ။ ယဝ်ႉၵေႃႈ တႃႇတေလုၵ်ႉတီႈငဝ်းလၢႆးဢၼ်ထိုင်ဝႆႉ ဢၼ်ပဵၼ်မီးဝႆႉယူႇယၢမ်းတေႃႈလဵဝ်ၼႆႉသေ ႁႂ်ႈပေႃးဝႃႈ ႁႂ်ႈပေႃးဝႃႈ တႃႇတေႁဵတ်းသၢင်ႈႁႂ်ႈ ပၢႆးမၢၵ်ႈမီးၶိုၼ်ႈယႂ်ႇႁုၼ်ႈမုၼ်းၵႂႃႇလႆႈတၢင်းၼႃႈ ဢၼ်ဝႃႈၼၼ်ႉၵေႃႈ တိုၵ်ႉတေမီးလွင်ႈယၢပ်ႇၽိုတ်ႇဝႆႉယူႇတင်းၼမ် ဝႃႈၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလမ်းၶၢတ်ႈ တွၼ်ႈတႃႇတီႈၼႂ်းပီ 2024 ၶႃႈၼေႃႈ။ ၵေႃႈႁဝ်းၶႃႈတေႁူႉလႆႈ မိူၼ်ၼင်ႇႁဝ်းၶႃႈႁူႉၼၼ်ႉၶႃႈၼႃႇၼေႃႈ၊ ပေႃးဝႃႈမီးပၢင်တိုၵ်းဝႃႈၸိူင်ႉၼႆတႄႉ ယိင်ႈၶႅၼ်းတေႁဵတ်းႁႂ်ႈ တူၵ်းတႅမ်ႇယဝ်ႉ တူၵ်းတႅမ်ႇထႅင်ႈၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇမီးပၢင်တိုၵ်းယဝ်ႉသေတႃႉၵေႃႈ တႃႇတေၶိုၼ်ႈယႂ်ႇၼႆႉ သမ်ႉတေလႆႈဢဝ်ၶၢဝ်းယၢမ်း တႄႉတႄႉဝႃႈဝႃႈၼႆၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈတေၼႄၽႂ် တေဝႃႈႁင်းၽႂ်ၼႆၵေႃႈ သမ်ႉပေႃးဢမ်ႇႁူႉယဝ်ႉၶႃႈၼေႃႈ။ ဢၼ်လႆႈၶၢမ်ႇတႄႉ မိူၼ်ၼင်ႇဝႃႈၵေႃႈ ပဵၼ်ၵူၼ်းမိူင်းၼၼ်ႉၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ တေမီးၼင်ႇၼႆၼႆၶႃႈၼေႃႈ။ လၢတ်ႈမႃး ၶၢဝ်းယၢမ်းႁဝ်းၶႃႈမိူဝ်ႈၼႆႉ ပူၼ်ႉၵႂႃႇ 4 မိၼိတ်ႉယဝ်ႉၶႃႈၼႃႇ။ ၶၢဝ်းယၢမ်းႁဝ်းၶႃႈ ၵၢင်ၼႂ်ၼႆႉၵေႃႈ တေပဵၼ် 10 မူင်း ထိုင် 11 မူင်း ၶၢဝ်းယၢမ်းတၢင်းမိူင်းထႆးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းၶႃႈဢေႃႈ ဢၼ်ၶဝ်ႈမႃးႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းၶႃႈ။ ႁဝ်းၶႃႈတေၵႂႃႇတူၺ်းတၢင်းႁၼ်ထိုင် ပီႈၼွင်ႉႁဝ်းၶဝ်ၶႃႈ တၢင်းယူႇတုပ်ႉဢိတ်းၼိုင်ႈၼႆၶႃႈၼေႃႈ။ ႁၼ်တႅမ်ႈမႃးဝႆႉ တၢင်းလိၵ်ႈမၢၼ်ႈၼႆၶႃႈဢေႃႈ။ ၵေႃႈတေဢၢၼ်ႇပဵၼ်တၢင်းၵႂၢမ်းတႆးၼႆၶႃႈၼေႃႈ။ ယွၼ်ႉပၢင်တိုၵ်းဢၼ်ပဵၼ်ယူႇတီႈၼႂ်းမိူင်းမၢၼ်ႈ ယၢမ်းတေႃႈလဵဝ်သေ ငိုၼ်းဢမေႇရိၵၢၼ်ႇတေႃႇလႃႇ ငိုၼ်းတေႃႇလႃႇ လႄႈ ငိုၼ်းၶႄႇ ငိုၼ်းယွၼ်ႇ ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈဝူၼ်ႉမႅၼ်ႈဝႃႈ မၼ်းပဵၼ်တီႈဢၼ် ပဵၼ်ပၢင်ႁိမ်ပၢႆးမၢၵ်ႈမီးၵၼ် တီႈၼႂ်းမိူင်းၵူၺ်းၼႆၶႃႈၼေႃႈ။ ၵေႃႈၸႂ်ႈၶႃႈဢေႃႈ မိူၼ်ၸိူင်ႉၼင်ႇ ငိုၼ်းၶႄႇ ငိုၼ်းဢမေႇရိၵၢၼ်ႇတေႃႇလႃႇ ၸိူဝ်းၼႆႉ မၼ်းမီးၵႃႈၶၼ်ၶႃႈၼေႃႈ၊ မီးၵႃႈၶၼ်သေယဝ်ႉၵေႃႈ ပေႃးဝႃႈငိၼ်းၶၢဝ်ႇဝႃႈ ငိုၼ်းဢမ်ႇမီးၵႃႈၶၼ်ဝႃႈ ၸိူင်ႉၼၼ်ၸိူင်ႉၼႆၵႃႈဝႃႈ ၸိူင်ႉၼႆ ၵူၼ်းမိူင်းၸိူဝ်းဢၼ်ပိူၼ်ႈမီးလူၼ်ႉမီးလိူဝ်လႄႈသင် ဢၼ်ပိူၼ်ႈမွင်းၵိၼ်မွင်းၸၢႆႇ ဢၼ်ပိူၼ်ႈမီးငိုၼ်းဝႆႉၼမ် ၸိူဝ်းၼၼ်ႉ ပိူၼ်ႈၵေႃႈတေၼႅတ်ႈႁႃသိုဝ်ႉၶမ်း မိူၼ်ၸိူင်ႉၼင်ႇႁဝ်းၶႃႈဝႃႈ ၶမ်းတႅင်ၶႃႈၼေႃႈ၊ ၶမ်းတႅင် ယဝ်ႉၵေႃႈ ႁႃလႅၵ်ႈငိုၼ်းၼွၵ်ႈမိူင်းဝႆႉ ၸိူင်ႉၼၼ်ၶႃႈဢေႃႈ။ ထႅင်ႈၵေႃႈသမ်ႉ မၢင်ၸိူဝ်းသမ်ႉ ၵူၼ်းဢၼ်ႁဵတ်းၵၢၼ်လႅၵ်ႈငိုၼ်းဝႃႈ ၸိူဝ်းၼႆႉၵေႃႈ ပိူၼ်ႈၵေႃႈတေႁဵတ်းၵိၼ်ႁႅင်းၼႃႇဢလႃးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၼိုင်ႈၼႆၶႃႈ။ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈဢေႃႈ။ ပီႈၼွင်ႉၶဝ်ၶႃႈ ဢၼ်တႅမ်ႈမႃးလိၵ်ႈထႆးတႄႉ ယိင်းငိုၼ်းႁွမ်ဢၢၼ်ႇဢမ်ႇလႆႈၼႆၶႃႈၼႃႇ ယွမ်းၼွမ်းၶႃႈဢေႃႈ။ ဢေႃႈၶႃႈ တၢင်းယူႇတုပ်ႉႁဝ်းၶႃႈၵေႃႈ တူင်ႉတၵ်ႉမႃးယူႇသွင်ၵေႃႉၼႆၶႃႈ။ မိူဝ်ႈၵႆႈၵေႃႈ ႁၼ်ၶဝ်ထွမ်ႇငိၼ်းၼမ်ယူႇၼႆၶႃႈ။ ပေႃးၼၼ် ႁဝ်းၶႃႈမႃးတူၺ်းတၢင်း ၾဵတ်ႉသ်ပုၵ်ႉလၢႆႉႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ ပီႈၼွင်ႉၶဝ်ၶႃႈ ဢမ်ႇပေႃးတူင်ႉတၵ်ႉမႃးၶႃႈၼႃႇ။ ဢမ်ႇတၼ်းႁၼ်ၶႃႈ ငိုၼ်းၸေႈမၢင် 20,000 ၶႃႈယူႇၼေႃႈ။ ယိင်းငိုၼ်းႁွမ်ၵေႃႈ ဢမ်ႇတၼ်းႁၼ်ၶႃႈၼႃႇ။ ၵူၺ်းၵႃႈ ႁၼ်ၼႂ်းၶႅပ်းႁၢင်ႈမၼ်းၶႃႈဢေႃႈ။ မၼ်းတေပႃးႁၢင်ႈၸၢင်ႉ ယဝ်ႉၵေႃႈ ၶႂ်ႈမီးသီၶဵဝ် တေၶႂ်ႈငၢႆးမၢင် ပေႃးမေႃလၢတ်ႈၶႃႈၼေႃႈ မၢင်သင်ႁူႉၶႃႈ။ ဢေႃႈၶႃႈ မႂ်ႇသုင် ယူႇၵုင်းထဵပ်ႈသေ ထွမ်ႇယူႇ ယိၼ်းၸူမ်းၶႃႈဢေႃႈ။ ၶၢဝ်ႇၸိူင်ႉၼႆတႄႉ ၶႂ်ႈထွမ်ႇဢေႃႈ၊ ပေႃးပဵၼ်ၶၢဝ်ႇပၢင်တိုၵ်းတႄႉ ဢမ်ႇၶႂ်ႈထွမ်ႇသေဢိတ်းယဝ်ႉၶႃႈ။ တႃႇတႆးႁဝ်းၼႆႉ ဢမ်ႇမီးသင်ထွမ်ႇယဝ်ႉ ၸႂ်လဵၵ်ႉ သိုၵ်းတႆးသွင်ၸုမ်း။ ၸႂ်ႈၶႃႈဢေႃႈ။ မၢင်ၸိူဝ်းသမ်ႉ တေဝႃႈႁိုဝ် ၶႂ်ႈထွမ်ႇၶၢဝ်ႇထွမ်ႇငၢဝ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်လွင်ႈၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉ လႆႈႁၼ်ပီႈၼွင်ႉတႆးႁဝ်းၶႃႈၵေႃႈ သူၼ်ၸႂ်ယူႇၵမ်ႈၼမ်ၶႃႈၼေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ လွင်ႈပၢႆးယူႇလီ ၵၢၼ်ၽုၵ်ႇသွမ်ႈ သၽႃႇဝ သိင်ႇဝႅတ်ႉလွမ်ႉ ဝႃႈၸိူဝ်းၼႆႉ ယဝ်ႉၵေႃႈ ၵၢၼ်ပၢႆးမၢၵ်ႈမီး ပၢႆးပိင်ႇၺႃႇ ဝႃႈၸိူဝ်းၼႆႉ ၵမ်ႈၼမ်တေဢမ်ႇပေႃးထွမ်ႇၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ဝႃႈႁင်းၵၼ်ၶႃႈၼႃႇ၊ ၸွမ်းၼင်ႇဢၼ်ႁဝ်းၶႃႈလႆႈႁၼ်ၶႃႈၵႂႃႇၼေႃႈ၊ ဢမ်ႇပေႃးထွမ်ႇၶႃႈဢေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ထွမ်ႇၼမ်ထွမ်ႇဢေႇၵေႃႈယဝ်ႉ ႁဝ်းၶႃႈတႄႉၵေႃႈ ဢဝ်ႁႃၶေႃႈမုၼ်းသေ မႃးလၢတ်ႈပၼ်ၸေးၸေး ႁႂ်ႈပီႈၼွင်ႉၶဝ်ၶႃႈ ပေႃးတေလႆႈႁူႉၸွမ်းၶႃႈၼေႃႈ။ ယွၼ်ႉသင်ၼႆ မၢင်ၸိူဝ်းၵေႃႈ တေဢမ်ႇမီးၶၢဝ်းယၢမ်း တႃႇတေဢၢၼ်ႇလိၵ်ႈဢၢၼ်ႇလၢႆး၊ ဢမ်ႇၼၼ် မၢင်ၸိူဝ်းၶႂ်ႈႁူႉယူႇၼႆၵေႃႈ ဢမ်ႇႁူႉဝႃႈတေၵႂႃႇႁႃတီႈလႂ်သေ လဵပ်ႈႁဵၼ်း၊ မၢင်ၸိူဝ်းၵေႃႈ ၶႄႉတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈလႆႈဢဝ်မႃးလၢတ်ႈပၼ်ၸေးၸေး ႁႂ်ႈမၼ်းပေႃးၸေးၼႆၶႃႈဢေႃႈ။ ယိၼ်းၸူမ်းၶႃႈ။ မိူၼ်ၸိူင်ႉၼင်ႇ ၶၢဝ်ႇပၢင်တိုၵ်းဝႃႈၸိူဝ်းၼႆႉၵေႃႈ မၢင်ၸိူဝ်းတေဝႃႈၶႃႈၼေႃႈ ဢမ်ႇၶႂ်ႈထွမ်ႇၶၢဝ်ႇထွမ်ႇငၢဝ်းယဝ်ႉ ထွမ်ႇမိူဝ်ႈလႂ်ၵေႃႈ ၸႂ်ဢမ်ႇလီ ၸႂ်သုၵ်ႉသၵ်ႉဝႃႈၸိူဝ်းၼႆႉၶႃႈၼေႃႈ။ ပဵၼ်တႄႉၶႃႈဢေႃႈ။ ပေႃးဝႃႈမႃးတူၺ်းၶၢဝ်ႇၼႆ ပၢင်တိုၵ်းတၢင်းၼၼ်ႉတၢင်းၼႆႉ မၢၵ်ႇလူင်တူၵ်း ၵမ်ႈဝႃႈၵူၼ်းတၢႆ ၶႅၼ်ပုတ်းၶႃႁၵ်း ယဝ်ႉၵေႃႈ ႁိူၼ်းယေးၵွႆဝႃႈၸိူဝ်းၼႆႉ ပဵၼ်ၶၢဝ်ႇၸိူင်ႉၼႆလၢႆလၢႆၶႃႈၼေႃႈ။ ၸႂ်ပေႃးဢိုၵ်းၼိုၵ်းလူင်ဝႆႉၶႃႈဢေႃႈ။ ၵူၺ်းၵႃႈ ဢမ်ႇလၢတ်ႈၵေႃႈဢမ်ႇယဝ်ႉ ႁဝ်းၶႃႈတိုၼ်းတေလႆႈလၢတ်ႈယူႇၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၵေႃႈမိူၼ်ၼင်ႇဝႃႈ ႁဝ်းၶႃႈတေလၢတ်ႈပၼ်ၸေးၸေးယူႇၼႆၶႃႈၼႃႇ။ ယိၼ်းၸူမ်းၶႃႈဢေႃႈ။ ယူႇၵဵင်းမႆႇသေ ထွမ်ႇယူႇၼႆၶႃႈ ယိၼ်းၸူမ်းၶႃႈ။ တေႃႈလဵဝ် တီႈမူႇၸေႊ ၽူႈလၵ်ႉၵူၼ်းၸူၼ်ၼမ်ၼႃႇ ယွၼ်ႉႁႃၵိၼ်လဵင်ႉတွင်ႉယၢပ်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၼိုင်ႈတႄႉၶႃႈဢေႃႈၼႆ မိူၼ်ၸိူင်ႉၼင်ႇ ၶႂ်ႈဝႃႈ ၵူႈဝဵင်းယဝ်ႉၶႃႈဢေႃႈ။ ဢမ်ႇဝႃႈတၢင်းပွတ်းႁွင်ႇပွတ်းၸၢၼ်း မိူၼ်ၸိူင်ႉၼင်ႇ ၸွမ်းလႃႈသဵဝ်ႈၼႆႉၵေႃႈ ၽူႈလၵ်ႉၸၵ်းၶုတ်းၼႆႉ ၼမ်ၼႃႇ။ ထိုင်တီႈၵၢင်ဝၼ်းဝႃႈၸိူဝ်းၼႆႉၵေႃႈ ယင်းႁတ်းၵႂႃႇၶႃႈၼေႃႈ။ ပေႃးဝႃႈပဵၼ်ၼၢင်းယိင်းၵေႃႉလဵဝ် ၶီႇလူတ်ႉၵႂႃႇႁင်းၵူၺ်း ၼႂ်းသဵၼ်ႈတၢင်းဢၼ်ၼႂ်းၵိဝ်ႇၼႂ်းႁၢင်ႈဢိတ်းၼႆႉ ႁမ်ႉပေႃးၵူဝ်ဢဝ်ၶႃႈၼေႃႈ။ မၢင်ၸိူဝ်းၼႆႉ မီးၵူၼ်း ပဵၼ်ၸုမ်းပဵၼ်ၸုမ်း ဢမ်ႇၼၼ်ၵေႃႈ ၶီႇလူတ်ႉၶိူင်ႈသေၵေႃႈ ၸွမ်းၸၼ်သၢႆထူင်ပိူၼ်ႈၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈၵႂႃႇၸွမ်းတႃႈၸွမ်းတၢင်းၼႂ်းဝဵင်း ၵႂႃႇၸွမ်းတၢင်းၵိဝ်ႇဝႃႈၸိူဝ်းၼႆႉ တေပႃးထူင်တၢင်း ပႃးထူင်ၺၢပ်ႈၵိင်ႇႁႄႉတၢင်းၶၢင်ႈၼၼ်ႉၶႃႈၼေႃႈ ယင်းလူဝ်ႇလႆႈၾၢင်ႉၶႃႈဢေႃႈ။ ပေႃးဢမ်ႇႁၢင်ႈၼႆ တေၺႃးၸၼ် ၺႃးလၵ်ႉ ၺႃးၸူၼ်ဝႃႈၸိူဝ်းၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ဢမ်ႇတိူဝ်ႉဢသၢၵ်ႈသၢႆၸႂ်ၼႆ ယင်းတေလႆႈဝႃႈ ၵၢမ်ႇလီတႄႉတႄႉဝႃႈဝႃႈယဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၢင်ၸိူဝ်းၼႆႉသမ်ႉ ၸူၼ်ၵေႃႈၸူၼ် ယဝ်ႉၵေႃႈ ႁႅမ်ပိူၼ်ႈတၢႆထႅင်ႈၵွၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၸူၼ်ၼႂ်းသႅင်ႇၶမ်း ၼႂ်းသႅင်ႇၶၢႆၾူၼ်း ၼႂ်းႁၢၼ်ႉၶၢႆၾူၼ်း ၶိူင်ႈၾႆးၾႃႉဝႃႈ ၸိူဝ်းၼႆႉၶႃႈၼေႃႈ။ ၸူၼ်ၾၢႆႇၼႃႈၾၢႆႇတႃၼႆႉၵေႃႈ ဢမ်ႇၸၢင်ႈၵႂႃႇတိူင်ႇလၢတ်ႈတီႈလႂ် ၽႂ်ၵေႃႈဢမ်ႇမႃးဢဝ်လိူင်ႈဢဝ်လၢင်း သုမ်းယဝ်ႉသုမ်းလၢႆ ယဝ်ႉၵေႃႈ သုမ်းပႃးဢသၢၵ်ႈသၢႆၸႂ်ၸိူဝ်းၼႆႉထႅင်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ႁႂ်ႈၾၢင်ႉၵၼ် ၵူႈၵေႃႉၵူႈၵူၼ်း လွင်ႈႁူမ်ႇလူမ်ႈ တီႈၼႂ်းႁိူၼ်းၼႂ်းယေး ၸဵမ်လွင်ႈၶူဝ်းၶွင်ငိုၼ်းၶမ်းႁဝ်းၶႃႈ ဝႃႈၸဵမ်ၸိူဝ်းၼႆႉၶႃႈၼေႃႈ။ ၽႂ်ႁူႉၼမ်မၼ်းယၢပ်ႇ ၽႂ်ႁၢပ်ႇၼမ်မၼ်းၼၵ်း ၸႂ်ႈတႄႉၸႂ်ႈယူႇ ၵူၺ်းၵႃႈပႆႇၸႂ်ႈၼႆၶႃႈဝႃႈၼေႃႈ။ ဢေႃႈၶႃႈ ၵေႃႈၸႂ်ႈယူႇၶႃႈၼေႃႈ။ ပေႃးႁူမ်ႈၵၼ်ႁၢပ်ႇတႄႉၵေႃႈ ယူႇၶႄႈတေမဝ်ၼႆၶႃႈၼေႃႈ။ တၢင်းတီႈဝၢၼ်ႈႁဝ်းၶႃႈၼႆႉ 1 လီႇတႃႇၼႆႉ လႆႈပၼ် 8000 ၼႆၶႃႈ။ တေႃႈလဵဝ်ၶႃႈႁႃႉ မိူဝ်ႈဝၼ်းၼၼ်ႉ ႁူႉၶႃႈၼေႃႈ တၢင်းဝၢၼ်ႈပွတ်းလႂ်ပုၼ်ႉၽွင်ႈၶႃႈၼေႃႈ ပွတ်းႁွင်ႇပွတ်းၸၢၼ်း ဝဵင်းလႂ်ၽွင်ႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈမိူၼ်ၼင်ႇဝႃႈၶႃႈၼေႃႈ ၶဝ်ၶတ်းၸႂ်ၵႄႈလိတ်ႈမႃးယူႇသေတႃႉၵေႃႈ ၶၼ်ၼမ်ႉမၼ်းၸၢၵ်ႈၼႆႉ ဢမ်ႇလူင်းၶႃႈၼေႃႈ တိုၼ်းဢမ်ႇလူင်းၶႃႈ။ ဢမ်ႇဝႃႈၼမ်ႉမၼ်းၸၢၵ်ႈၵူၺ်း မိူၼ်ၸိူင်ႉၶူဝ်းၵုၼ်ႇၵိၼ်ၵုၼ်ႇယႅမ်ႉ ၼမ်ႉမီႇၼမ်ႉမၼ်းဝႃႈၸိူဝ်းၼႆႉ ဢမ်ႇလူင်းသေမဵဝ်းၶႃႈၼေႃႈ။ ၸဵမ်မိူဝ်ႈမၼ်းၶိုၼ်ႈၼေႃႈ မၼ်းတိုၼ်းဢမ်ႇလူင်းၶႃႈ။ လူဝ်ႇလႆႈၶတ်းၸႂ်ႁႃငိုၼ်းၼမ်ၼမ်ၵူၺ်းၶႃႈၼႃႈ။ ဢေႃႈၶႃႈ ၶိုၼ်းတူၵ်းတီႈမိူင်းၵွတ်ႇၽၢၼ်ထႅင်ႈယဝ်ႉ ၸႂ်ႈၶႃႈဢေႃႈ။ ပေႃးမႃးတူၺ်းတႄႉ လၢၵ်ႈလင်ပိူၼ်ႈယဝ်ႉၶႃႈၼေႃႈ။ ပေႃးၶႃႈမႃးတူၺ်းၼႂ်းပိုၼ်းၼႆႉ ၼႂ်းမိူဝ်ႈဝၼ်းၼၼ်ႉ ႁဝ်းၶႃႈတေလႆႈႁၼ်ဝႃႈ ဢူဝ်း မိူင်းမၢၼ်ႈၼႆႉ ၵတ်းယဵၼ်လီ ထိုင်တီႈပၢႆး မိူၼ်ၸိူင်ႉၼင်ႇပၢႆးပိင်ႇၺႃႇၼႆၵေႃႈ မိူင်းပိူၼ်ႈ ၼွၵ်ႈမိူင်းၸိူဝ်းၼႆႉ ယင်းလႆႈမႃးၶိုၼ်ႈၸၼ်ႉၸွမ်တီႈမိူင်းမၢၼ်ႈၼႆ ႁဝ်းၶႃႈလႆႈႁၼ်ၶႃႈဢေႃႈၼေႃႈ။ မိူဝ်ႈဝၼ်းၼၼ်ႉၼႆ တႃႇလီၶႂ်ႈၵႂႃႇၽႅဝ်တူၺ်း မိူဝ်ႈပၢၼ်ၼၼ်ႉတူၺ်းၶႃႈလႃႈၼေႃႈ။ ဝၢၼ်ႈမိူင်းႁဝ်းၶႃႈၼႆႉ တေမီးၼႃႈမီးတႃမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ယၢမ်းတေႃႈလဵဝ်တႄႉ ၸဵမ်ၵူႈပၢႆးပၢႆးၼႆႉ တူၵ်းတႅမ်ႇ တူၵ်းလႃႈတူၵ်းလိုၼ်းဝႆႉတႄႉၶႃႈဢေႃႈ။ ၵူၼ်းၼုမ်ႇၵေႃႈဢွၼ်ၵၼ် ၸိူဝ်းၶဝ်ႈၼႂ်းၸုမ်းလုၵ်ႉၽိုၼ်ႉၵေႃႈၶဝ်ႈႁႄ ၸိူဝ်းဢွၵ်ႇဝၢၼ်ႈဢွၵ်ႇမိူင်းၼႆၵေႃႈဢွၵ်ႇ တႄႉတႄႉဝႃႈဝႃႈၼႆၶႃႈဢေႃႈ။ ဢေႃႈၶႃႈ ၵေႃႈတေမီးသတိၵႃႇၸိူဝ်းၼႆႉၶႃႈၼေႃႈ ယူႇတၢင်းပၢင်လူင်ၼႆၶႃႈ လၢင်လူင်ၼႆၶႃႈ။ သင်ဝႃႈဢၢၼ်ႇၽိတ်းၵေႃႈ ၼွမ်းၽိတ်းၶႃႈၼေႃႈ။ ဢၼ်လႂ်ၵေႃႈ လီႁူႉဝႆႉယူႇၼႆၶႃႈ။ ယိၼ်းၸူမ်းၶႃႈဢေႃႈ။ ဢေႃႈၶႃႈ ပေႃးၼႆ ႁဝ်းၶႃႈတေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေၵွၼ်ႇၼႆၶႃႈဢေႃႈ။ မိူဝ်ႈၼႆႉ ယိင်းငိုၼ်းႁွမ်ၵေႃႈ လၢတ်ႈၼမ်တႄႉ လၢတ်ႈၼမ်ဝႃႈၼႆၶႃႈၼေႃႈ။ သဵင်ၵေႃႈ သမ်ႉပေႃးဢမ်ႇၶႂ်ႈဢွၵ်ႇယဝ်ႉၶႃႈဢေႃႈၼႆ။ ၵႃႈၼႆႉ လၢတ်ႈဝႆးဝႆးၼႆၶႃႈၼေႃႈ။ ၵေႃႈၶတ်းၸႂ်ႁႂ်ႈမႅၼ်ႈၸွမ်းၼင်ႇၵၢင်ၸႂ်ပီႈၼွင်ႉႁဝ်းၶဝ်ၶႃႈယူႇၼႆၶႃႈဢေႃႈ။ ယွၼ်ႉဝႃႈ မၢင်ၸိူဝ်းပၼ်တၢင်းႁၼ်ထိုင်မႃးဝႃႈ ယႃႇပေလၢတ်ႈၼမ်လေႃႇ ဢမ်ႇၼၼ်ၵေႃႈ လူဝ်ႇလၢတ်ႈသင်ၵေႃႈလၢတ်ႈလႃႈ ယႃႇပေဢၢၼ်ႇၶွမ်းမႅၼ်ႉ ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶတ်းၸႂ်ယူႇၸွမ်း ႁႂ်ႈမၼ်းမႅၼ်ႈၸွမ်းယူႇၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈႁဝ်းၶႃႈဢမ်ႇတူင်ႉတၵ်ႉၵၼ်ၼႆၵေႃႈ သမ်ႉလွင်ႈၵပ်းသိုပ်ႇၼႂ်းၵႄႈၵၢင်ႁဝ်းၶႃႈၵေႃႈ တေၶၢတ်ႇသေ ပီႈၼွင်ႉၶဝ်ၶႃႈ မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေဢမ်ႇႁူႉၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်ဢုပ်ႇၵၼ်ၵေႃႈဢုပ်ႇ ဢၼ်လၢတ်ႈတေႃႇၵၼ်ၵေႃႈလၢတ်ႈသေ ဢၼ်ၶေႃႈမုၼ်းဢၼ်ႁဝ်းၶႃႈၶႂ်ႈမႃးႁႂ်ႈပီႈၼွင်ႉၶဝ်ၶႃႈႁူႉၼႆၵေႃႈ ႁႂ်ႈလႆႈႁူႉၵႂႃႇၸွမ်းၵၼ်ၼႆၶႃႈဢေႃႈ။ ပေႃးၼၼ် ယၢမ်းမႃးၵေႃႈ လိူင်ႇၼႃႇယဝ်ႉၶႃႈ မိူဝ်ႈလဵဝ်ၼႆၶႃႈဝႃႈ။ ၸႂ်ႈၶႃႈဢေႃႈ ဢၼ်ၼႆႉၵေႃႈ ဢမ်ႇလႆႈလၢတ်ႈပႃးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝႃႈ ၵၢၼ်ယွၼ်ႉၼႃႈၵၢၼ်ၼၼ်ႉၶႃႈၼႃႇၼေႃႈ၊ ယွၼ်ႉၼႃႈၵၢၼ်ဢမ်ႇပဵၼ်သေယဝ်ႉၵေႃႈ ၵမ်ႈၼမ်ၼမ်ၼႆႉၵေႃႈ တေၸႂ်ႉတိုဝ်းသဵၼ်ႈတၢင်းလတ်းၶႃႈၼေႃႈ၊ ၸႂ်ႉတိုဝ်းသဵၼ်ႈတၢင်းလတ်း ဢၼ်ဢမ်ႇပေႃးလႆႈႁိူဝ်ႉမွႆႈ ၵူၺ်းၵႃႈသမ်ႉလႆႈငိုၼ်းၵွၼ်ႈယႂ်ႇၵွၼ်ႈလူင် ၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ဢၼ်ၼႆႉတႄႉ မၼ်းပဵၼ်ၵၢၼ်ဢမ်ႇလီၶႃႈၼေႃႈ။ ပေႃးဝႃႈၽိတ်းမၢႆမီႈၼႆၼႆႉ ပေႃးပိူၼ်ႈတီႉၺွပ်းလႆႈ ႁဝ်းၶႃႈၵေႃႈတေလႆႈႁပ်ႉတၢင်းၽိတ်း ယဝ်ႉၵေႃႈ လႆႈသုၼ်ႉသေ ႁဵတ်းတႄႉႁဵတ်းဝႃႈၶႃႈၼေႃႈ။ ပေႃးသုမ်းၵေႃႈသုမ်းတႄႉသုမ်းဝႃႈ ပေႃးလႆႈၵေႃႈလႆႈတႄႉၼၼ်ႉၶႃႈဢေႃႈ။ ဢၼ်ၼႆႉတႄႉၵေႃႈ ဢမ်ႇပေႃးပၼ်ႁႅင်းၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈလီၶႃႈဢေႃႈ။ သင်ဝႃႈႁဝ်းၶႃႈငိူင်ႉဝႄႈလႆႈတႄႉလီၶႃႈၼေႃႈ။ ၸဵမ်ၵူၼ်းၼုမ်ႇႁဝ်းၶႃႈ လွင်ႈၸႂ်ႉတိုဝ်းၵိၼ်သူသမ်ႉ ဢမ်ႇၼၼ်ၵေႃႈ ၵႃႉၶၢႆ ဝႃႈၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵမ်းၼႆႉတႄႉ ယွၼ်းၵိုတ်းလိုဝ်ႈတႄႉယဝ်ႉၶႃႈၼႃႇ။ လၢတ်ႈၵႂႃႇလၢတ်ႈမႃးၵေႃႈ ဢမ်ႇၶႂ်ႈၵိုတ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၸိူဝ်းဢၼ်တူင်ႉတၵ်ႉမႃးၵေႃႈ မီးယူႇၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈတေၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ၵမ်းဝၢႆးဝၼ်း 3 မူင်းၶႃႈၼေႃႈ၊ 3 မူင်းတၢင်းမိူင်းထႆး ႁဝ်းၶႃႈၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုၵ်ႉတွၼ်းႁဝ်းၶႃႈၼႆၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၵူႈဝဵင်း ဢၼ်မႃးႁပ်ႉထွမ်ႇငိၼ်းပၼ် တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈဢေႃႈ။ လႄႈမႃးႁပ်ႉထွမ်ႇငိၼ်းပၼ်ၶၢဝ်းလႂ်ၵေႃႈယဝ်ႉ ၸွႆႈသျႄးပၼ်ပႃး ၼိုင်ႈၵေႃႉၼိုင်ႈဢၼ် ၼိုင်ႈၶႅၼ်းၸူမ်းၼႆၶႃႈ။ ဢမ်ႇသျႄးၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၶႃႈၼေႃႈ၊ ၵူၺ်းၵႃႈ ပေႃးသျႄးတႄႉ ယိင်ႈၶႅၼ်းၸူမ်းၼႆၶႃႈဢေႃႈ။ လႄႈၸိူဝ်းဢၼ်တူင်ႉတၵ်ႉမႃးၵေႃႈလီ ဢမ်ႇတၵ်ႉမႃးသေ ထွမ်ႇငိၼ်းယူႇလၢႆလၢႆၵေႃႈလီၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်ၵေႃႈ ပဵၼ်ႁႅင်းၸႂ်တႄႉတႄႉဝႃႈဝႃႈ ဢၼ်ပီႈၼွင်ႉၶဝ်ၶႃႈ မႃးပၼ်ဢဵၼ်ပၼ်ႁႅင်းၼႆၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းသူးပၼ်ပီႈၼွင်ႉၶဝ်ၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယဵင်ႈသေၵမ်းၶႃႈဢေႃႈ။ လုမ်းလႃးပၢႆးယူႇလီၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။